မီးၵူၼ်းတူၺ်းသၢမ်ၵေႃႉၶႃႈၼႃႇၼေႃႈ။ ၸႅတ်ႈပၼ်ၶိုၼ်းသဵင်ၶႃႈဢိတ်းၶႃႈ။ မိူဝ်ႈၼႆႉ ၶၢဝ်းၵၢင်ၼႂ်ဝၼ်းၵေႃႈ ၶႃႈလၢတ်ႈလွင်ႈၵၢၼ်ငိုၼ်းတၼ်းယဝ်ႉဢေႃႈ။ ဢဝ်ၶၢဝ်းယၢမ်းပူၼ်ႉၵႂႃႇၼၼ်ႉထႅင်ႈၶႃႈၼႃႇၼေႃႈ။ ၶႅၵ်ႇမႃးၵေႃႈ မိူဝ်ႈလဵဝ်တႄႉ ဢူတ်းႁၢမ်ႈယဝ်ႉၼၼ်ႉ ၸူးၶႃႈၼေႃႈ၊ ဢဝ်ႁိုင်ယဝ်ႉၶႃႈ။ ႁူဝ်ၶေႃႈမၼ်းတႄႉ ပဵၼ်ဢၼ်ၵၢင်ၼႂ်ဝၼ်းၶိုၼ်းၼိုင်ႈၶႃႈၼေႃႈ။ ထၢႆႇတူင်ႉလိပ်းတွၼ်ႈ 13 ၶႃႈ ပွၵ်ႈၼႆႉၼႃႇ။ ပေႃးမီးၵၢၼ်ၼႆ ၶႃႈတေလုၵ်ႉၵႂႃႇႁဵတ်းၵမ်ႉၶႃႈ။ ၵူၺ်းၵႃႈ ပေႃးယဝ်ႉ ၶႃႈတေမႃးလၢႆႉသိုပ်ႇၵႂႃႇထႅင်ႈၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေယဝ်ႉၶႃႈၼေႃႈ။ ပေႃးၼႆ ၸႅတ်ႈပၼ်ဢိတ်းၶႃႈ၊ သဵင်လီယူႇၶႃႈၼႆ သဵင်ယိၼ်းလီယူႇၶႃႈ၊ သဵင်လီယူႇၸႃႉ ၵမ်းၼႆႉမႃးပွင်ႇဝႃႈ ၶႃႈထၢမ်ဝႃႈ သဵင်ၶႃႈလီယူႇ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၶႃႈဝႃႈ သဵင်ယိၼ်းလီယူႇၶႃႈၼႆၶႃႈ၊ ယိၼ်းၸႅင်ႈလႅင်းလီယူႇၶႃႈၼႆၶႃႈ။ ပေႃးသဵင်ယိၼ်းၸႅင်ႈလႅင်းလီၼႆတႄႉ ႁၢၼ်ႉၸႂ်ဢဝ်ၶႃႈၼေႃႈ။ ပေႃးတဵမ် 30 လၢတ်ႈယဝ်ႉၶႃႈ၊ မိူဝ်ႈလဵဝ် 13 ၵေႃႉၶႃႈ၊ ၸွႆႈသျႄးပၼ်ၵၼ်ဢိတ်းၶႃႈၼေႃႈ။ ၶႅၼ်းတေႃႈ ၸွႆႈထႅမ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ၸွႆႈသျႄးပၼ်ဢိတ်းၶႃႈ၊ ၸွႆႈသျႄးပၼ်ဢိတ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ 16 ၵေႃႉၶႃႈ၊ 16 ၵေႃႉၶႃႈ၊ သဵင်ယိၼ်းလီယူႇၶႃႈ ၼႆဝႃႈၼေႃႈ။ ဢူဝ်ႇၶေႇ ၸိူဝ်းတွပ်ႇမႃးၵေႃႈ တွပ်ႇယဝ်ႉၶႃႈၼေႃႈ။ ၸွမ်းၼင်ႇၽိင်ႈယၢမ်ႈႁဝ်းၶႃႈၼေႃႈ ဢၼ်ယၢမ်ႈႁဵတ်းမႃး ပေႃးမႃးထွမ်ႇ ၵၢၼ်ထၢႆႇတူင်ႉလိပ်းၶႃႈၼႆၼၼ်ႉၵေႃႈ တေလႆႈတႅမ်ႈမႃးဝႃႈ ႁဝ်းယူႇမိူင်းလႂ်ၼႆ။ ဝၼ်းမိူဝ်ႈၼႆႉတႄႉ ႁဝ်းတေထႅမ်ၼႃႈၵၢၼ်ၶႃႈၼႃႇၼေႃႈ။ ထႅမ်ဝႃႈ ၸႃႇတေဝႃႈ ႁဝ်းပဵၼ်ၶူးသွၼ်ၼႆၼေႃႈ၊ ယူႇသႅၼ်ဝီၼႆႉ တႅမ်ႈဝႃႈ သႅၼ်ဝီ ပဵၼ်ၶူးသွၼ်။ ပေႃးႁိုဝ်လီတႄႉ ၶူးသွၼ်ဢင်းၵိတ်ႉ ၶူးသွၼ်ဢင်းၵိတ်ႉ၊ ၶူးသွၼ်လိၵ်ႈတႆးၵေႃႈ လိၵ်ႈတႆး ႁဵတ်းၼၼ် ၸွမ်းၼႆႉ ၶႅၼ်းတေၸႂ်ႈၶႃႈၼေႃႈ။ သျၢၼ်းသတႃးလိင်းလိင်းဢႃႈ မႃးႁူဝ် မႃးႁူဝ်ႁၢင်ႈလီတႄႉၶႃႈၼေႃႈ။ မၼ်းမီးတၢင်ႇဢၼ်ၶႃႈ၊ ၶႃႈဝႃႈ တိုဝ်းႁူၺ်ႇၼႆႉတူၺ်းၼႆၶႃႈ။ ပေႃးၼႆ ဝၼ်းမိူဝ်ႈၼႆႉတႄႉ 18 ၵေႃႉၶႃႈ ပႆႇလၢတ်ႈၶႃႈၼေႃႈ၊ ဢေႃႈ ပႆႇတဵမ် 30 ၼႆႉ တႅမ်ႈမႃးလႆႈၶႃႈလူး၊ ၽႂ်ယူႇမိူင်းလႂ်ၼႆၶႃႈၼေႃႈ။ ယိၼ်းလီၶႃႈဝႃႈၼေႃႈ၊ ၸဝ်ႈၶူးဢွၼ်ႇ ပုၼ်ႇၶမ်းၵေႃႈ ဝႃႈမႃးတႄႉ ဢမ်ႇႁူႉၶႃႈ၊ ၶႃႈတေလႆႈပိၼ်ႇသေႃႇၵျီႇတူၺ်းၶႃႈၼေႃႈ၊ မၢင်ဢၼ် မၢင်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ 26 ၵေႃႉၶႃႈ၊ ထႅင်ႈဢိတ်းဝႆႉလၢတ်ႈၶႃႈၼႃႇ၊ ပေႃးထႅင်ႈဢိတ်းၼႆႉ ထိုင်ယဝ်ႉၶႃႈ၊ ထႅင်ႈဢိတ်းၵေႃႈ ထိုင်ယဝ်ႉၶႃႈၼေႃႈ။ မိူဝ်ႈၸဝ်ႉလႆႈလၢတ်ႈဝႆႉဝႃႈ တေမႃးၶိုၼ်းလၢတ်ႈပၼ်ၶိုၼ်းဝၢႆးဝၼ်းၼႆၶႃႈၼေႃႈ၊ ၼႆႉတေၸမ်ႁူဝ်ၶမ်ႈဢဝ်ၶႃႈ၊ လႆႈလၢတ်ႈမွၵ်ႈ 30 မိၼိတ်ႉ 40 မိၼိတ်ႉလႄႈၶႃႈ၊ ပေႃးလၢတ်ႈၼမ်ၼႆႉ ဢမ်ႇလႆႈၶႃႈ။ မိူဝ်ႈၼႆႉ ပွင်ႇဝႃႈ ယူႇၼႂ်းၵၢၼ်ၼႆႉၵေႃႈ ထၢႆႇတူင်ႉလိပ်းၼၼ်ႉၶႃႈၼေႃႈ။ ၸွႆႈသျႄးပၼ်ၵၼ်ၼႆၶႃႈ၊ မီး 19 ဝႆႉၶႃႈၼေႃႈ၊ ပေႃးဢမ်ႇပႆႇတဵမ် 30 ၼႆႉ ဢမ်ႇလႆႈလၢတ်ႈႁူဝ်ၶေႃႈ ႁဝ်းယိူင်းဢၢၼ်းၶႃႈ။ 20 ၶႃႈ၊ 19 ဢူဝ်ႈ လူင်းဢႃႈ ၶိုၼ်ႈၼႆႉၶႃႈၼေႃႈ၊ တေဢမ်ႇထိုင်လႆႈၶႃႈ ဢဝ်ဝႆႉပႂ်ႉဢၼ်ၼၼ်ႉၼႆႉ တေထိုင်လႆႈၶႃႈၼႆႉ။ ၵၢၼ်ငိုၼ်းလႄႈ တၢင်းႁၵ်ႉၽၢၼ် ၽၢၼ်ႇပၼ်လႆႈၵူႈလွင်ႈဢေႃႈ ႁႃႉ ၽၢၼ်ႇပၼ်လႆႈၵူႈလွင်ႈ ၵၢၼ်ငိုၼ်းလႄႈ တၢင်းႁၵ်ႉၽၢၼ်ပၼ်လႆႈၵူႈလွင်ႈ ယၢင်ႇၸိူင်ႉၼၼ်ၶႃႈ။ တႅမ်ႈၸႅင်ႈၸႅင်ႈၼႆႉ ပေႃးတေတႅမ်ႈလိၵ်ႈတႆးၵေႃႈ တႅမ်ႈၸႅင်ႈၸႅင်ႈၼႆႉၶႃႈ။ မႂ်ႇသုင်ၶႃႈ ပီႈၸၢႆးၸၢႆး ယူႇၵုင်းထဵပ်ႈသေ ပၼ်ႁႅင်းၸႂ်ယူႇၶႃႈ။ ဢေႃႈ ႁဵတ်းၵၢၼ်သင်ၶႃႈ တႅမ်ႈႁႅင်းဢၼ်သူၸဝ်ႈႁဵတ်းၵၢၼ်သင်ၼၼ်ႉၶႃႈၼႃႇၼေႃႈ၊ လၢတ်ႈၼႃႈၵၢၼ်သူၸဝ်ႈမႃးၶႃႈ။ ပေႃးယူႇလၢႆၵေႃႈ တႅမ်ႈဝႆႉယူႇလၢႆၶႃႈ။ လၢတ်ႈလႆႈၶႃႈယဝ်ႉ ၼၢင်းၼူၼ်းလႅင်းၶႃႈၼႃႇၼေႃႈ။ တိုၵ်ႉမီး 22 23 ၼႆၶႃႈ၊ ၸွႆႈသျႄးပၼ်ၶႃႈလႄႈ ပေႃးၶႂ်ႈလၢတ်ႈၶႃႈၼႃႇၼေႃႈ။ 24 25 ၶႃႈ၊ ၸမ်တေလၢတ်ႈဢဝ်ၶႃႈ၊ ယႃႇပေၸႂ်ၼႅတ်ႈၸႂ်ဝႆးၶႃႈ၊ ယႃႇပေၸႂ်ၼႅတ်ႈၸႂ်ဝႆးၶႃႈၼေႃႈ။ ဢဝ်လႃႈ 26 ၶႃႈ၊ ၸမ်ၼႃႇၶႃႈၼႃႇၼေႃႈ၊ တင်းသီႇၵေႃႉ ပေႃးၸွႆႈသျႄးပၼ်ဢိတ်းၼႆႉ ဢူဝ်ႇၶေႇၶႃႈၼႆႉၼႃႇ။ ၸွႆႈသျႄးၶႃႈ။ ဢၼ်ၸိူဝ်းၶဝ်ႈမႃးမႂ်ႇၼႆႉၵေႃႈ ယႃႇပေလိုမ်းတဵၵ်းလၢႆႉ တဵၵ်းသပ်ႉသၶရၢႆႉ တဵၵ်းတိတ်းတၢမ်း တဵၵ်းသင်သင်ဝႆႉ သဵင်ႈသဵင်ႈၼႃႇၼေႃႈ။ ၸၢႆးၸွမ်သႅင် သီႇပေႃႉ ၶဝ်ႈမႃးၶႃႈၼၼ်ႉၼႃႇ။ မႂ်ႇသုင်ၶႃႈ။ သွၼ်လိၵ်ႈၸဝ်ႈသၢင်ႇယူႇၶႃႈၼေႃႈ။ ၼႆႉၵေႃႈ ဢူဝ်ႇၶေႇၶႃႈ ပေႃးၼႆၼေႃႈ။ ၶႂ်ႈပဵၼ်တႃႇၼပႃႇရမီႇသေၵမ်းၶႃႈၼေႃႈ။ 22 ႁဵတ်းၵၢၼ်ၼႂ်းလၢၼ်ႉၶႃႈၼေႃႈ။ မႂ်ႇသုင်ၶႃႈ ၵူႈပၼ်ႁႅင်းႁပ်ႉထွမ်ႇယူႇၶႃႈၼႆႉ။ ဢူဝ်ႇၶေႇ ၼႆႉပဵၼ်ၸဝ်ႈသႅင်မိူင်းၶႃႈၼေႃႈ။ ဢဝ် ၸၢႆးၸွမ်သႅင်ၶဝ်ဝႃႈ ႁိုဝ်ဝႃႈ ႁႃမႃးၼႆ ႁဝ်းၸၢမ်းပိၼ်ႇတူၺ်းလိၵ်ႈၼႆလူး။ တွၼ်ႈၵၼ်ၽွင်ႈ ဢေႈ မၢၵ်ႇႁူဝ်ၼၼ်ႉၼႆၼႆႉ ထၢႆႇႁၢင်ႈဢႃႈ ႁၼ်ႁၢင်ႈဢႃႈ ဢဝ်ႁၢင်ႈၼႆၶႃႈလႄႈ။ တွၼ်ႈႁူဝ်လိူဝ်ႁႅင်းၼႆႉ ႁဝ်းဝႃႈၼႃႇ ၸၢႆးၸွမ်သႅင်။ ဢူဝ်ႇၶေႇ ပေႃးၼႆ 26 ၼႆႉ ႁဝ်းလၢတ်ႈဢဝ်ၶႃႈၼႃႇၼေႃႈ။ ၸႂ်လဵၵ်ႉတႄႉၵေႃႈ ဢမ်ႇပေႃးလီၶႃႈ။ ၵမ်းပႂ်ႉတိၵ်းတိၵ်းၵေႃႈ သမ်ႉတေမႃးထႅဝ် 28 ဢဝ်ၶႃႈ ၸမ်ထိုင်ဢဝ်ၼႃႇ။ ပေႃးၼႆၼႆႉ ယွၼ်းလၢတ်ႈတူၺ်းၶႃႈၼႃႇၼေႃႈ လွင်ႈၵၢၼ်ငိုၼ်းၼႆႉဢိတ်းၶႃႈၼႃႇ။ လွင်ႈၵၢၼ်ငိုၼ်း မိူဝ်ႈၸဝ်ႉၽႅဝ်ၵႂႃႇယဝ်ႉၶႃႈ ႁဝ်းမႃးတႄႇၶေႃႈၼိုင်ႈၶိုၼ်းလဵဝ် တႄႇၶေႃႈၼိုင်ႈၶိုၼ်းၶႃႈၼႃႇၼေႃႈ။ တႄႇၶေႃႈၼိုင်ႈဝႃႈ ၵူၼ်းႁဝ်းၼႆႉ ပေႃးဝႃႈပဵၼ်ၼီႈၼႆ ႁဝ်းၶႃႈဢမ်ႇတေလႆႈၵႄႈၶႆၼီႈၼၼ်ႉၸိူင်ႉႁိုဝ်ၼႆၼႃႇ ဢၼ်ၼၼ်ႉမၼ်းမီး ၵွၼ်ႇတၢင်းႁဝ်းတေၵႂႃႇလၢတ်ႈလွင်ႈၵႄႈၶႆၼီႈၼၼ်ႉၼႆ ၶႃႈယွၼ်းလၢတ်ႈဝႃႈ ၼီႈၼႆႉမီးသွင်မဵဝ်း ၼီႈၽၢၼ်လႄႈၼီႈမီးၶႃႈ။ ၼီႈၽၢၼ်လႄႈၼီႈမီး ၼီႈၽၢၼ်ဝႃႈၼႆ ႁဝ်းယိမ်ငိုၼ်းပိူၼ်ႈမႃး မႃးယူႇမႃးၵိၼ် မႃးၸႂ်ႉမႃးၸၢႆႇသေလႄႈ ဢဝ်ႁဝ်းၶႃႈၽၢၼ်လူင်း ၽၢၼ်လူင်း ၽၢၼ်လူင်း ၵူႈဝၼ်းၼႆႉ ၼႆႉႁွင်ႉဝႃႈၼီႈၽၢၼ်။ ၼီႈမီး ၼီႈသထေးၼႆႉဝႃႈၼႆ ႁဝ်းယိမ်ငိုၼ်းပိူၼ်ႈမႃး ႁႂ်ႈမႃးသၢင်ႈၵၢၼ်သၢင်ႈငၢၼ်း မႃးသိုဝ်ႉၶူဝ်းၶွင် ဢၼ်တေႁဵတ်းႁႂ်ႈငိုၼ်းႁဝ်းလႆၶဝ်ႈမႃးပၼ်ႁဝ်းၼၼ်ႉ ပေႃးယဝ်ႉမႃး ႁဝ်းၵေႃႈမီးငိုၼ်း ၼီႈၼၼ်ႉၵေႃႈ ႁဝ်းၵေႃႈၸၢႆႇပေႇၵႂႃႇၸိူင်ႉၼၼ်။ ဢၼ်ၸိူင်ႉၼၼ်ၼႆႉ ဢၼ်ၼႆႉႁဝ်းႁွင်ႉဝႃႈၼီႈမီးၶႃႈ။ တီႈၼႆႈၼႆႉ ၶႃႈလၢတ်ႈဝႃႈ ၼီႈ ပေႃးဝႃႈႁဝ်းပဵၼ်ၼီႈမႃးတႄႉတႄႉၼႆ ၼီႈၽၢၼ်ၵေႃႈယဝ်ႉ ၼီႈမီးၵေႃႈယဝ်ႉၼႆ ဢၼ်လႂ်ၵႄႈၶႆၼီႈလီတီႈသုတ်းၼၼ်ႉ ပိူင်မၼ်း လၢႆးၵႄႈၶႆၼီႈၼၼ်ႉၼႆႉ ၽႂ်ၵေႃႈႁူႉၶႃႈၼေႃႈ။ ဢဝ်ငိုၼ်းႁဝ်းၶိုၼ်းၵႂႃႇသၢႆႈပၼ်ၶဝ်ၶိုၼ်းၼႆ ၼၼ်ႉပိူင်လၢႆးၵႄႈၶႆၼီႈၶႃႈၼႃႇၼေႃႈ။ ၼႆႉၽႂ်ၵေႃႈႁူႉ ၵူၺ်းၵႃႈ ၵွၼ်ႇတေ ဢလူင်းတူဝ်ၵူၺ်းႁဝ်းလႃႇ ဢလူင်းတူဝ်ၵူၺ်း ႁဝ်းလႃႇ ႁဝ်းတေဢလူင်းတူဝ်ၵူၺ်းႁဝ်းလႃႇ ဢေႃႈ တူဝ်ၸေႃႇ ႁဝ်းတေတူဝ်ၸေႃႇ မစားတော့ဘူးနော် အကုန်ပါမှာထားတယ် တူဝ်ၸေႃႇတပွဲမဟုတ်လား တူဝ်ၸေႃႇတပွဲမှာတယ် ကျွန်တော်တွေ့တယ် အဲ့ဒါပဲစားတာလေ ခေါင်းပုတ်နဲ့လေ မဟုတ်လား ကဲဗျာ 1000 1000 မၼ်းပဵၼ်တီႈလႂ်ၶႃႈ။ ဢေႃႈ မၼ်းတေဢဝ်ဢႃႈ ပေႃးမၼ်းဢဝ်ဝႆႉပၼ်ၵၼ်ၼႃႇ ပေႃးမၼ်းတေဢဝ်ၼႆ ၵွႆးဝႃႈ ပဵၼ်သင်တၢင်းသင်ၶႃႈၼႃႇ။ ယဝ်ႉ ထမင်းယဝ်ႉ ယဝ်ႉ သၼ်ႇၼႃႇ ယဝ်ႉဝႆႉဢႃႈ။ ဢေႃႈ ဟုတ်ကဲ့ ဟုတ်ကဲ့ ဒီမှာလာလို့တော့ ဒီပုံစံပဲလေ ဟုတ်ကဲ့။ ဢူဝ်ႇၶေႇ ပေႃးၼႆ ႁဝ်းၶႃႈမႃးတႄႇၶိုၼ်းဝႃႈ ၼီႈမီးသွင်မဵဝ်းၼၼ်ႉၼႆ ပေႃးဝႃႈ ၼီႈမီး ၼီႈၽၢၼ် ၼီႈမီးတႄႉၵေႃႈ မၼ်းၵေႃႈလူဝ်ႇလႆႈသႂ်ႇဝႆႉၶႃႈၼႃႇ။ ၼီႈၽၢၼ်ၵေႃႈယဝ်ႉဢႃႈ တေလႆႈသႂ်ႇဝႆႉၶႃႈ။ လွၵ်းလၢႆးဢၼ်သႂ်ႇၼီႈဢၼ်လီတီႈသုတ်းၼၼ်ႉၵေႃႈ ႁႂ်ႈႁဝ်းမီးငိုၼ်းၶဝ်ႈလီလီၼၼ်ႉၼႃႇ ႁဝ်းၸင်ႇလႆႈသႂ်ႇလႆႈၼီႈၶဝ်လီတီႈသုတ်း။ တႃႇတေမီးငိုၼ်းၶဝ်ႈလႆႈလီလီၼၼ်ႉၼႆ ဢၼ်ၼၼ်ႉ ၶဝ်လၢတ်ႈဝႃႈ ၶိုဝ်းသၢင်ႈၶူဝ်းငိုၼ်းၼႆၶႃႈ။ ၶိုဝ်းသၢင်ႈၶူဝ်းငိုၼ်းၶႃႈ။ သၢင်ႈၶူဝ်းငိုၼ်းၼႆႉ သၢင်ႈသိုဝ်ႉၼႆႉ ၵေႃႈ ၵႂႃႇသိုဝ်ႉၶူဝ်းၶွင်ဢၼ်တေပဵၼ်ငိုၼ်းပဵၼ်တွင်းလႄႈ ႁႃႁဵတ်းၵၢၼ်ဢၼ်တေၸၢင်ႈလႆႈငိုၼ်းလႆႈတွင်းမႃးၼမ်လိူဝ်သေၵဝ်ႇ။ ယႃႇပေၵႂႃႇယႃႉၶူဝ်းငိုၼ်းၶူဝ်းတွင်းႁဝ်းၶႃႈ ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းမီးငိုၼ်းလႆၶဝ်ႈမႃးၼမ်ယဝ်ႉၼႆ ႁဝ်းၸင်ႇလႆႈၸၢင်ႈဢဝ်ငိုၼ်းၼၼ်ႉၵႂႃႇပၼ်ၼီႈ။ ပေႃးႁဝ်းပၼ်ၼီႈ ပၼ်ၼီႈ ပၼ်ၼီႈတိၵ်းတိၵ်းယဝ်ႉၼႆ မိူဝ်ႈႁဝ်းလႆႈသၢင်ႈငိုၼ်းယူႇတႃႇသေႇ ႁဝ်းၵႂႃႇၸၢႆႇၼီႈယူႇတႃႇသေႇၼၼ်ႉ မိူဝ်ႈလႂ်လႄႈ မိူဝ်ႈၼီႈၼၼ်ႉႁၢႆသဵင်ႈၵႂႃႇၼႆ ငိုၼ်းဢၼ်ႁဝ်းယၢမ်ႈသၢင်ႈၶိုၼ်ႈမႃး ဢၼ်ႁဝ်းယၢမ်ႈမီးယူႇသေႇသေႇၼၼ်ႉ ႁဝ်းဢမ်ႇလူဝ်ႇၵႂႃႇၸၢႆႇၶဝ်ၼႆ ဢၼ်ၼၼ်ႉပွင်ႇဝႃႈ ငိုၼ်းႁဝ်းမီးၼမ်ၼမ်ၶႃႈ။ ငိုၼ်းႁဝ်းယိုင်ႈၼမ်လိူဝ်မႃးၶႃႈ။ ပေႃးဝႃႈငိုၼ်းဢၼ်ႁဝ်းယၢမ်ႈသၢင်ႈၼႆႉ မၼ်းယိုင်ႈယႂ်ႇၼမ်မႃးၸိူင်ႉၼၼ်ၼႆ ဢၼ်ၼႆႉႁဝ်းသမ်ႉၶိုၼ်းပွၵ်ႈၵႂႃႇသိုဝ်ႉ ႁဝ်းၶိုၼ်းမႃးတူၺ်းတူၺ်း လၢႆလႆႈလၢႆၸၢႆႇႁဝ်းၼႆႉ ၵွပ်ႈပိူဝ်ႈဝႃႈ ငိုၼ်းလၢႆၸၢႆႇႁဝ်းၼႆႉ မၼ်းဢေႇလိူဝ်သေလၢႆလႆႈယဝ်ႉလႄႈ ၵမ်းၼႆႉၼႆႉ ပွင်ႇဝႃႈ ႁဝ်းဢမ်ႇၵႂႃႇသိုဝ်ႉၶူဝ်းၶွင် ဢၼ်တေႁဵတ်းပၼ်ငိုၼ်းႁဝ်းၶဝ်ႈမႃးလႆႈၼၼ်ႉၼႆၵေႃႈ လိုၼ်းသုတ်းမႃး ႁဝ်းႁဵတ်းလႆႈ passive income။ Passive income လႄႈ active income လၢတ်ႈထႅင်ႈၵမ်း။ Active income ပွင်ႇဝႃႈ တူဝ်ႁဝ်းလူဝ်ႇလႆႈတူင်ႉ ႁႅင်းႁဝ်းလူဝ်ႇလႆႈဢွၵ်ႇ ၶၢဝ်းယၢမ်းႁဝ်းလူဝ်ႇလႆႈပၼ် ၸင်ႇၵွႆႈလႆႈငိုၼ်း။ ပေႃးပဵၼ် passive income ၼႆႉ ႁႅင်းၵေႃႈ ဢမ်ႇပေႃးလူဝ်ႇတူင်ႉတႄႉတႄႉ၊ ၶၢဝ်းယၢမ်းႁဝ်းၵေႃႈ ဢမ်ႇပေႃးလူဝ်ႇၵႂႃႇပၼ်၊ ႁဝ်းၶႂ်ႈႁဵတ်းၵေႃႈႁဵတ်းလႆႈ ဢမ်ႇၶႂ်ႈႁဵတ်းၵေႃႈႁဵတ်းလႆႈ၊ ၵူၺ်းၵႃႈ ငိုၼ်းၼၼ်ႉ တေလႆမႃးပၼ်ႁဝ်းတႃႇသေႇ။ ဢၼ်ၼႆႉပဵၼ်ၵၢၼ်ပွင်ႇဝႃႈ ႁဝ်းဢမ်ႇပေႃးလူဝ်ႇႁိုဝ်ႉၸွမ်း တဵမ်တဵမ်ထူၼ်ႈထူၼ်ႈဝႃႈ ႁိုဝ်ႉၸွမ်းတၼ်းတၼ်းဝႃႈ ႁဝ်းတေလႆငိုၼ်းၼႆႉ ၼႆႉပဵၼ် passive income ၵၼ်ၼၼ်ႉၼေႃႈ။ ၵွပ်ႈၼႆ တီႈၼႆႈ ၶႂ်ႈဝႃႈ မႃးၵေႃႈ လွၵ်းလၢႆးထွၼ်ၼီႈ ဢၼ်ၶႅမ်ႉတီႈသုတ်းၼၼ်ႉ ပဵၼ် ႁႂ်ႈႁဝ်းမေႃသၢင်ႈငိုၼ်း မေႃသၢင်ႈငိုၼ်း။ ပေႃးဝႃႈႁဝ်းမီးငိုၼ်းၶဝ်ႈတႄႉတႄႉ ႁဝ်းၸၢႆႇတႅၼ်းၼီႈပၼ်မၼ်းလႆႈၼၼ်ႉၼႆၸိုင် ဝၼ်းၼိုင်ႈမႃး ၼီႈၼၼ်ႉ ႁဝ်းၸၢႆႇမူတ်းၵႂႃႇၼႆၸိုင် လၢႆးဢွၵ်ႇ လၢႆးၸၢႆႇသမ်ႉ ဢေႇလိူဝ်သေလၢႆးလႆႈ ပေႃးဝႃႈၼႆၸိုင် လၢႆးလႆႈႁဝ်းၸိူဝ်းၼၼ်ႉ ႁဝ်းသမ်ႉၵႂႃႇသိုဝ်ႉၶိူင်ႈၶူဝ်းၶွင် ဢၼ်တေႁဵတ်းပၼ်ငိုၼ်းလႆၶဝ်ႈမႃးၸူးႁဝ်းတႃႇသေႇၼၼ်ႉ ငိုၼ်းသိူဝ်ၼွၼ်းၵိၼ် ဢၼ်ၶႂ်ႈဢမ်ႇလၢတ်ႈမိူၼ်တၢင်းၼၼ်ႉၼႃႇ။ ပေႃးၼၼ်ၸိုင် ဢၼ်ၼႆႉပွင်ႇဝႃႈ ပၢႆးဝူၼ်ႉဢၼ်ၵူႈၵေႃႉဢမ်ႇဝူၼ်ႉ သမ်ႉၵႂႃႇမႆႈၸႂ်ၸွမ်းမႃး ပေႃးမီးၼီႈၵေႃႈ မီးၼီႈၼႆလႄႈ ၵႂႃႇမႆႈၸႂ်ၸွမ်းမူႇၼၼ်ႉၵူၺ်းၼႆ ၶႂ်ႈလၢတ်ႈၼႄၸိူင်ႉၼႆၶႃႈၼေႃႈ။ ၼႆႉပဵၼ်ၶေႃႈထူၼ်ႈၼိုင်ႈၶႃႈ။ လွၵ်းလၢႆးၵႄႈၼီႈ ဢၼ်လီတီႈသုတ်းၼၼ်ႉၵေႃႈ တၵ်းတေလႆႈဢဝ်ငိုၼ်းၼႆႉ ၵႂႃႇသၢင်ႈႁႂ်ႈပဵၼ်ၶူဝ်းငိုၼ်း ဢၼ်တေႁဵတ်းႁႂ်ႈငိုၼ်းလႆၶဝ်ႈမႃးတႃႇသေႇ။ ပေႃးဝႃႈႁဝ်းဢဝ်ငိုၼ်းၼၼ်ႉၶိုၼ်း သႂ်ႇၵႂႃႇ ပေႃးဝႃႈမၼ်းပေႇၵႂႃႇယဝ်ႉၼႆ ငိုၼ်းၸိူဝ်းၼႆႉၵေႃႈ ႁဝ်းယင်းတေႁႃလႆႈမိူၼ်ၵဝ်ႇႁေ ဢမ်ႇၵႃး ယဝ်ႉၵေႃႈ လိုၼ်းသုတ်းမႃး ႁဝ်းၵႂႃႇသိုဝ်ႉၶူဝ်းၶွင် ဢၼ်တေႁဵတ်းငိုၼ်းၶဝ်ႈလႆႈတႃႇသေႇၼၼ်ႉသေ ႁဝ်းပွင်ႇဝႃႈ ႁဝ်းမီး passive income ဝႆႉလီလီၶႃႈ။ ၼိုင်ႈ သွင် တွၼ်ႈသွင် ၶေႃႈသွင် ဢၼ်ႁဝ်းဝႃႈ ငိုၼ်းဢၼ်လႆၶဝ်ႈတႃႇသေႇၼၼ်ႉ ပေႃးႁဝ်းၵႂႃႇတင်ႈၵၢၼ်တင်ႈငၢၼ်းၼႆ ငိုၼ်းၼႂ်းၵၢၼ်ၼႂ်းငၢၼ်းႁဝ်းၼၼ်ႉ တေလႆလႆၶဝ်ႈတႃႇသေႇၶႃႈ။ ၸၢတ်ႈပၢၼ်ႁဝ်းၼႆႉ မၼ်းတိုၼ်းတေလႆႈမီးၼမ်ႉမျၢတ်ႈၶႃႈ။ ပေႃးႁဝ်းဢမ်ႇမီးၼမ်ႉမျၢတ်ႈၼႆ ႁဝ်းၵႂႃႇတင်ႈၵၢၼ်တင်ႈငၢၼ်းႁဝ်းၵေႃႈယဝ်ႉ ၵႂႃႇႁဵတ်းသင်ၵေႃႈယဝ်ႉၶႃႈ ႁဝ်းတိုၼ်းတေလႆႈမီးငိုၼ်းဢၼ်လႆၶဝ်ႈတႃႇသေႇ ငိုၼ်းဢၼ်လႆၶဝ်ႈတႃႇသေႇၶႃႈ။ ပေႃးဝႃႈမီးငိုၼ်းလႆၶဝ်ႈတႃႇသေႇၵွၼ်ႇ ႁဝ်းၶႃႈၸင်ႇတေမီးၼမ်ႉမျၢတ်ႈၶႃႈ။ ၸင်ႇပႆႇမီးၼမ်ႉမျၢတ်ႈၶႃႈ။ ပေႃးဝႃႈႁဝ်းဢမ်ႇမီးၼမ်ႉမျၢတ်ႈၼႆၸိုင် ႁဝ်းႁဵတ်းၵၢၼ်ႁဵတ်းငၢၼ်းယူႇ ႁဝ်းဢမ်ႇမီးၼမ်ႉမျၢတ်ႈၼႆ ဢၼ်ၼၼ်ႉမၼ်းတေမီးပၼ်ႁႃၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တႃႇတေႁဵတ်းႁႂ်ႈငိုၼ်းလႆၶဝ်ႈမႃး ငိုၼ်းတူင်ႉ တူဝ်ငိုၼ်းတႄႉတႄႉ တူဝ်ငိုၼ်းလႆၶဝ်ႈမႃး ႁဝ်းတေလႆႈငိုၼ်းဢဝ်တႃႇသေႇလႄႈ ဢၼ်ၼၼ်ႉ လမ်ႇလွင်ႈဢႃႈ။ ပေႃးဝႃႈႁဝ်းဢမ်ႇလႆႈၸိူင်ႉၼၼ်ၼႆ ၵၢၼ်ငၢၼ်းႁဝ်းမၼ်းပၼ်ႇလႆႈၶႃႈ။ ပေႃးပဵၼ်ၵၢၼ်ငၢၼ်းၼႂ်းသုၼ်ႇတူဝ်ႁဝ်းယဝ်ႉၶႃႈ ၵၢၼ်သုၼ်ႇတူဝ်ၵေႃႉလဵဝ် ပေႃးဝႃႈႁဝ်းဢမ်ႇမီးငိုၼ်းလႆၶဝ်ႈမႃးတႃႇသေႇ ဢၼ်လႆငိုၼ်းလႆၶဝ်ႈၼႆႉ ဢၼ်ၼႆႉၶဝ်ဝႃႈ ၵရသႄငိုၼ်းသူတ်း ၶဝ်ဝႃႈၼေႃႈ ငိုၼ်းလႆၶဝ်ႈမႃးဢဝ်တႃႇသေႇ ငိုၼ်းတူင်ႉတူင်ႉလႆလႆၶဝ်ႈမႃး ႁဝ်းလႆႈၸႂ်ႉလႆႈၸၢႆႇဢွၵ်ႇၵႂႃႇၶဝ်ႈမႃး ဢၼ်ၸိူဝ်းၼၼ်ႉ ဢၼ်ၼၼ်ႉႁဝ်းဝႃႈ ၵရသႄငိုၼ်းသူတ်း။ ၵႂၢမ်းဢင်းၵိတ်ႉၶဝ်ဝႃႈ cash flow ၼေႃႈ cash flow ၼႆႉ ပေႃးဝႃႈႁဝ်းဢမ်ႇမီး cash flow ၼႆႉ ႁဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်းၼၼ်ႉၵေႃႈ မၼ်းတေယၢပ်ႇၶႃႈ။ မၼ်းတေယၢပ်ႇၶႃႈ။ ပေႃးဝႃႈႁဝ်းဢမ်ႇႁဵတ်းၵၢၼ်ႁဵတ်း ပေႃးဝႃႈႁဝ်းဢမ်ႇမီးငိုၼ်းၸိူင်ႉၼၼ်ၶႃႈၼေႃႈ မၼ်းတေယၢပ်ႇၶႃႈ။ ၵွပ်ႈၼႆ တီႈၼႆႈ ၶႂ်ႈဝႃႈမႃးတႄႉ ၶႂ်ႈဝႃႈမႃးတႄႉ ပေႃးဝႃႈႁဝ်းဢမ်ႇၸတ်းၵၢၼ်ငိုၼ်းႁဝ်းလႆႈ ပေႃးဝႃႈႁဝ်းဢမ်ႇၵတ်ႉၶႅၼ်ႇ လႄႈ ႁဝ်းဢမ်ႇၸႅၵ်ႇၽေငိုၼ်းသုၼ်ႇတူဝ်ႁဝ်းလႆႈ ငိုၼ်းၼႂ်းၵၢၼ်ၼႂ်းငၢၼ်းႁဝ်းၼၼ်ႉလႆႈၼႆၼၼ်ႉၵေႃႈ ပွင်ႇဝႃႈ cash flow ဢၼ်ဝႃႈ ငိုၼ်းလႆၶဝ်ႈလႆဢွၵ်ႇ ငိုၼ်းပၼ်ႇမုၼ်ဝဵၼ်းႁဝ်းၼႆႉ ဢမ်ႇမီးၼႆၵေႃႈ ပေႃးငိုၼ်းပၼ်ႇမုၼ်ဝဵၼ်းႁဝ်းၼႆႉ ဢမ်ႇမီးၵေႃႈ တေမီးပၼ်ႁႃၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉ မၢႆသွင်ၶႃႈ။ မၢႆသွင်ၼႆႉ ၵႂၢမ်းဢင်းၵိတ်ႉၶဝ်လၢတ်ႈပွတ်းပွတ်းဝႆႉဝႃႈ cash flow is God။ ငိုၼ်းပၼ်ႇမုၼ်ဝဵၼ်း ငိုၼ်းဢၼ်လႆၶဝ်ႈတႃႇသေႇၼႆႉ ဢၼ်ၼႆႉမၼ်းမိူၼ်ၼင်ႇၽြႃးၸဝ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းမီးဢမ်းၼၢတ်ႈၼႃႇ ၼႂ်းၼႃႈၵၢၼ်တႃငၢၼ်းၼႆႉၶႃႈၼႃႇၼေႃႈ။ ၵွပ်ႈၼႆ ၼႆႉဝႃႈဢၼ်ၼိုင်ႈၶႃႈ။ ၼႆႉပဵၼ်ၶေႃႈထူၼ်ႈသွင်။ ၶေႃႈထူၼ်ႈသၢမ်ၼႆႉ မၼ်းဝႃႈ ပိူၼ်ႈတေၶဝ်ႈၸႂ်ၽိတ်းဝႃႈ high risk high return ပွင်ႇဝႃႈ ႁတ်းလူင်းၼမ် ႁတ်းၶဵင်ႇတႃႉၼမ် ႁတ်းၶၢမ်ႇသုမ်းၼမ်ၵေႃႈ တေၸၢင်ႈလႆႈၼမ်ႉမျၢတ်ႈၼမ် ဢိူဝ်ႈၼႆ ဢၼ်ၼႆႉမၼ်းၽိတ်းဝႆႉၶႃႈၼေႃႈ။ ပေႃးဝႃႈႁဝ်းမီးငိုၼ်းၼမ်လႄႈ တေႁဝ်းၵႂႃႇလူင်းတိုၼ်းၼမ်လႄႈ တေလႆႈငိုၼ်းၼမ်ၼႆ ၵူၼ်းမၢၵ်ႈမီးၶဝ်ၼၼ်ႉ ၶဝ်ၵႂႃႇလူင်း လႆႈငိုၼ်းၼမ်ၶႃႈ။ ၼႆႉ ၵူၼ်းမၢၵ်ႈမီးၶဝ်တႄႉတႄႉၼႆႉ ၶဝ်ဢမ်ႇလူင်းၶႃႈ။ ပေႃးဝႃႈၶဝ်ဢမ်ႇႁူႉၸၵ်း ၶဝ်ဢမ်ႇလူင်းလႅၼ်ႇ ၶဝ်ဢမ်ႇၵတ်ႉၶႅၼ်ႇ ၶဝ်ဢမ်ႇမီးၵူႈလွင်ႈၵူႈပိူင်တဵမ်ထူၼ်ႈၼႂ်းလွင်ႈၼၼ်ႉ ၼႆႉၶဝ်ဢမ်ႇလူင်းၶႃႈ။ ပေႃးၼႆ လွင်ႈႁဝ်းဝႃႈ ယိင်ႈႁဝ်းမီးလွင်ႈပွင်ႇၸႂ်ၼႂ်းၵၢၼ်ၼႂ်းငၢၼ်းလႄႈ ႁဝ်းၶဝ်ႈၸႂ်ၼႂ်းၵၢၼ်ၼႂ်းငၢၼ်းဢၼ်ၼၼ်ႉ ၼမ်ၵႃႈႁိုဝ်ၵေႃႈ ႁဝ်းၸင်ႇတေၸၢင်ႈလႆႈ ၼမ်ႉတွၼ်းၽွၼ်းလီ တၢမ်တီႈငိုၼ်းတွပ်ႇတႅၼ်းမၼ်းၶိုၼ်းၶႃႈ။ ပေႃးဝႃႈႁဝ်းဢမ်ႇမီးလွင်ႈပွင်ႇၸႂ်ၼႂ်းၵၢၼ်ၼႂ်းငၢၼ်းၼၼ်ႉၼႆ ၼမ်ႉတွၼ်းၽွၼ်းလီမၼ်းၵေႃႈ ႁဝ်းၵေႃႈဢမ်ႇၸၢင်ႈလႆႈၶႃႈ။ ဢမ်ႇၸႂ်ႈဝႃႈႁဝ်းၵႂႃႇႁတ်းလူင်းၼမ်ၼမ်ၼႆ ႁဝ်းတေမျၢတ်ႈၼမ်ၼမ် ဢၼ်ၼႆႉမၼ်းမီးပိူင်မၼ်းၶႃႈၼႃႇၼေႃႈ။ ပိူင်မၼ်းဝႃႈ ႁဝ်းပွင်ႇၸႂ် ႁဝ်းႁူႉ ႁဝ်းၵတ်ႉၶႅၼ်ႇလူင်ႉလႅၼ်ႇၵၢၼ်ငၢၼ်းၼၼ်ႉၵႃႈႁိုဝ် ၼၼ်ႉၵူၺ်းၶႃႈ ဢၼ်ႁဝ်းတေလႆႈၼမ်။ ၶဝ်ႁွင်ႉဝႃႈ high understanding high return ၼၼ်ႉၶႃႈၼႃႇၼေႃႈ။ ၵမ်းမၼ်းမီးႁေ မၼ်းႁတ်းႁေ မၼ်းၵႂႃႇလူင်းတိၵ်းတိၵ်းၼႆ မၼ်းတေမီး ဢၼ်ၼၼ်ႉမၼ်းပဵၼ်လႆႈၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈၼႆႉ ပွင်ႇဝႃႈ တေလႆႈၶဝ်ႈၸႂ် တေလႆႈပွင်ႇၸႂ်ၵၢၼ်ငၢၼ်းဢၼ်ၼၼ်ႉႁေၵႂႃႇ ႁဝ်းၶႃႈၸင်ႇတေၸၢင်ႈၵႂႃႇႁဵတ်းလႆႈၼမ်ႉမျၢတ်ႈၼမ်ႉတွၼ်းၶႃႈၼေႃႈ။ ဢၼ်ၼႆႉပဵၼ်မၢႆသၢမ်ၶႃႈ။ မၢႆသီႇၼႆႉ ၵူၼ်းႁဝ်းၼႆႉ ပေႃးဝႃႈႁဵတ်းယူႇမႃး ႁွမ်ငိုၼ်းမႃးၼႆႉ မီးတိုၼ်းလၢင်းမႃးၼႆႉ ႁဝ်းလူဝ်ႇၵႂႃႇလူင်းတိုၼ်းၼႆႉ။ ၵၢၼ်လူင်းတိုၼ်း ၵၢၼ်ၽင်တိုၼ်းလၢင်းဢၼ်ဝႃႈၼၼ်ႉတႄႉ မၼ်းၶဝ်ႈပႃးလူၺ်ႈ လွင်ႈပွင်ႇၸႂ် လွင်ႈငိုၼ်းတွင်း ယဝ်ႉၵေႃႈ ၶၢဝ်းယၢမ်းၶႃႈ။ ပေႃးႁဝ်းဢမ်ႇပွင်ႇၸႂ်ၵေႃႈ ဢမ်ႇပဵၼ်လႆႈၶႃႈ။ ပေႃးႁဝ်းဢမ်ႇမီးငိုၼ်းတွင်းၼႃႇလူင်ၵေႃႈ ဢမ်ႇပဵၼ်လႆႈၶႃႈ။ ယဝ်ႉၵေႃႈ ၶၢဝ်းယၢမ်းႁဝ်းၵေႃႈ တေလႆႈပၼ်ၸွမ်းၼင်ႇဢၼ်မၼ်းၵိုင်ႇပၼ်ၼၼ်ႉၶႃႈ။ ဢၼ်ၼႆႉ ၵွပ်ႈပိူဝ်ႈၼႆ တီႈၼႆႈဝႃႈ ဢၼ်လိုၼ်းသုတ်းမႃးၵေႃႈ လူဝ်ႇလႆႈမီးၽႅၼ်ၵၢၼ်ၼၼ်ႉၶႃႈ။ ၸၢမ်းဝႃႈႁဝ်းၵႂႃႇႁဵတ်းလႄႈ မီးပၼ်ႁႃထပ်းထပ်းၵၼ် ဢမ်ႇၵႄႈၶႆပၼ်ႁႃၼၼ်ႉလႆႈ။ ပေႃးဝႃႈၸိူင်ႉၼႆၸိုင် ဢၼ်ၼႆႉပွင်ႇဝႃႈ ႁဝ်းၶႃႈႁဵတ်းၵႂႃႇလူၺ်ႈဢမ်ႇမီးပၼ် ႁဝ်းႁဵတ်းၵႂႃႇလူၺ်ႈဢမ်ႇမီးၽႅၼ်ၵၢၼ်ၶႃႈ။ ၵၢၼ်ငၢၼ်းဢၼ်ႁဝ်းႁဵတ်းၵႂႃႇလူၺ်ႈဢမ်ႇမီးၽႅၼ်ၵၢၼ်ၼၼ်ႉ ဢၼ်ၼၼ်ႉမၼ်းတေမီးပၼ်ႁႃၼမ်ၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈ သီႇၶေႃႈပႃး ၶေႃႈဢၼ်ဝႃႈ ပေႃးဝႃႈလူင်းတိုၼ်းလႄႈမီးပၼ်ႁႃၼၼ်ႉ ပွင်ႇဝႃႈမၼ်းဢမ်ႇမီးၽႅၼ်ၵၢၼ် မၼ်းဢမ်ႇမီးၽႅၼ်ၵၢၼ်။ ၵွပ်ႈၼႆ ၶႃႈၶႂ်ႈလၢတ်ႈလွင်ႈဢၼ်ဝႃႈ ၽႅၼ်ၵၢၼ်ၼႆႉ ႁႂ်ႈပဵၼ်ၽႅၼ်ၸိူင်ႉႁိုဝ်ၼၼ်ႉၵေႃႈ ၽႅၼ်ၵၢၼ်ဢၼ်ပဵၼ်ၽႅၼ်ၵၢၼ်လူင်ဢႃႉ ၽႅၼ်ၵၢၼ်ဝႄႈယၢမ်းဢႃႉ မၼ်းမီးထႅင်ႈၵွၼ်ႇၶႃႈၼႃႇၼေႃႈ။ ၵွပ်ႈၼၼ် ယႃႇပေလိုမ်းဝူၼ်ႉ ႁဝ်းတေလူင်းတိုၼ်းဢၼ်လႂ် ႁဝ်းတေႁဵတ်းဢၼ်လႂ်ၼၼ်ႉၼႆၵေႃႈ ယႃႇပေထၢင်ႇလဵၵ်ႉႁေလႄႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ယွၼ်းၽၢၵ်ႇဝႆႉၶႃႈ။ ၽႂ်လုၵ်ႉမိူင်းလႂ်မႃးၵေႃႈ ၶႅၼ်းတေႃႈတႅမ်ႈၶႃႈၼႃႇၼေႃႈ။ ယူႇတီႈမိူင်းထႆး ထွမ်ႇမႃးၼႆၵေႃႈ ယူႇမိူင်းထႆး ႁဵတ်းၵၢၼ်ႁႂ်ႈႁဵတ်းၵၢၼ်ၼၼ်ႉၼၼ်ႉၼေႃႈ။ ပေႃးဝႃႈႁဝ်းပဵၼ်ၵူၼ်းႁဵတ်းၼႃးၼႆၵေႃႈ ၸႂ်ႈဝႃႈ ၶႂ်ႈယူႇၵဵင်းတုင်ႁဵတ်းၼႃးၼႆၵေႃႈ တႅမ်ႈမႃး ၶႂ်ႈယူႇၵဵင်းတုင်ႁဵတ်းၼႃးၶႃႈ လႆႈၶႃႈၼႃႇၼေႃႈ။ ဢၼ်တူင်ႉတၵ်ႉၵၼ်ၸိူင်ႉၶဝ်ႈမႃးတၢင်းၶႃႈ တေလႆႈတူၺ်းဝႃႈ ပရိသတ်ႈထွမ်ႇတီႈမိူင်းလႂ်ၵူၺ်းၶႃႈၼႃႇၼေႃႈ။ ၸိူဝ်းပဵၼ်လုၵ်ႈႁဵၼ်းၵေႃႈ ပဵၼ်လုၵ်ႈႁဵၼ်းၼေႃႈ၊ ၼၼ်ႉၵေႃႈ ႁဵၼ်းဝႆႉပၢႆးလႂ် ယိင်ႈၶႅၼ်းလီၶႃႈၼေႃႈ။ ပဵၼ်လုၵ်ႈႁဵၼ်းၸၼ်ႉ 9 ၸၼ်ႉ 10 ၸၼ်ႉၸွမ်ၼႆႉ ၶႃႈတေလႆႈႁူႉၶေႃႈမုၼ်းလႄႈ ၶႃႈတေလႆႈၸၢင်ႈပၼ်ၶႃႈဝႃႈ ဢၼ်ၵူၼ်းမႃးထွမ်ႇၶႃႈၸိူဝ်းၼႆႉ ပဵၼ်ဢၼ်ၸၼ်ႉၸိူဝ်းလႂ်ၼေႃႈ ၼၼ်ႉၶႃႈ။ ၵမ်းၼႆႉႁဝ်းၶႃႈ ၼိုင်ႈ သွင် သၢမ် ဢေႃႈ သီႇ ဢေႃႈၶႃႈ။ ႁဝ်းၶႃႈမႃးတူၺ်းႁႃႈ ႁႃႈၼႆႉ ငိုၼ်းၼႆႉ မၼ်းမီးလၵ်ႉၶၼႃႇမဵဝ်းၼိုင်ႈၶႃႈ။ မၼ်းမီးလၵ်ႉၶၼႃႇလၢၵ်ႇလၢႆးမဵဝ်းၼိုင်ႈဝႃႈ မၼ်းလႅၼ်ႈၸွမ်းၼမ်ႉၵတ်ႉတၢင်းၶႅၼ်ႇၶႃႈ။ ၸၢမ်းဝႃႈႁဝ်းဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသေ ႁဝ်းၵႂႃႇယွၼ်းႁဵတ်းၵၢၼ် ၵႂႃႇယွၼ်းငိုၼ်းလိူၼ်ၼမ်ၼမ် ယွၼ်းသၢင်ႈသုင်သုင်ၼႆ ႁဝ်းဢမ်ႇတွၼ်းဝူၼ်ႉသွၼ်ႇတူဝ်ႁဝ်းဝႃႈ ႁဝ်းမီးၼမ်ႉၵတ်ႉဢီႈသင် ႁဝ်းႁဵတ်းၵၢၼ်ပၼ်ဢီႈသင်လႆႈၼႆ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ် ၸူဝ်ႈၶၢဝ်းဢၼ်ႁဝ်းမီးၶၢဝ်းယၢမ်းၼႆႉ ပေႃးဝႃႈၶႂ်ႈလႆႈငိုၼ်းၼမ်တႄႉတႄႉၼႆၸိုင် ႁဝ်းၶႃႈလူဝ်ႇဢဝ်ၶၢဝ်းယၢမ်းႁေလႄႈ ယုၵ်ႉႁုၼ်ႈမုၼ်းတူဝ်ၸဝ်ႈၵဝ်ႇ ႁႂ်ႈႁဝ်းမီးၼမ်ႉၵတ်ႉတၢင်းၶႅၼ်ႇတႄႉတႄႉဝႃႈၶႃႈ။ ပေႃးဝႃႈႁဝ်းမီးၼမ်ႉၵတ်ႉတၢင်းၶႅၼ်ႇၼႆ ပိူင်လၵ်ႉၶၼႃႇဢၼ်လၢၵ်ႇလၢႆးတီႈသုတ်းၵေႃႈ ငိုၼ်းၼၼ်ႉ မၼ်းလႅၼ်ႈၸွမ်းတၢင်းလင်ၵူၼ်းၵတ်ႉၵူၼ်းၶႅၼ်ႇၶဝ်ၶႃႈၼေႃႈ။ ၵွပ်ႈၼႆ ႁႂ်ႈၽိုၵ်းတူဝ်ၸဝ်ႈၵဝ်ႇ ႁႂ်ႈမီးၼမ်ႉၵတ်ႉတၢင်းၶႅၼ်ႇတၢင်းလႄႈ မၢႆႁႃႈၼႆႉ မၼ်းဝႃႈ ငိုၼ်းတေလိုပ်ႈမႃးတၢင်းလင်ဝႆႉဝႃႈၼေႃႈ။ ပေႃးဝႃႈႁဝ်းဢမ်ႇၽိုၵ်းတူဝ်ၸဝ်ႈၵဝ်ႇ ႁႂ်ႈၵတ်ႉၶႅၼ်ႇ ဢၼ်လႂ်ၵေႃႈငိုၼ်း ဢၼ်လႂ်ၵေႃႈငိုၼ်းၼႆ ၼၼ်ႉမၼ်းပဵၼ်ၵၢၼ်ၶႃႈၼေႃႈ။ ယဝ်ႉၵမ်းၼႆႉ မၢႆႁူၵ်းၼႆႉ ႁဝ်းမႃးတူၺ်းထႅင်ႈၶႃႈ။ မၼ်းပွင်ႇဝႃႈ ႁဝ်းတေၶႂ်ႈသင်ၵေႃႈႁဵတ်းလႆႈၶႃႈ ၼႂ်းလူၵ်ႈၼႆႉၼေႃႈ။ ၵူၼ်းၽၢၼ်ၼႆႉသမ်ႉ ဢဝ်ငိုၼ်းၼႆႉပဵၼ်တီႈတင်ႈၼႃႇ။ ႁဝ်းဢမ်ႇမီးငိုၼ်းႁဵတ်းဢမ်ႇလႆႈ ၵႂႃႇဢမ်ႇလႆႈ ၸိူင်ႉၼႆၶႃႈၼေႃႈ။ ၵူၼ်းတူၵ်းသုမ်းၶဝ်ၼႆႉ ဝူၼ်ႉၸိူင်ႉၼႆ၊ ၵူၼ်းဢွင်ႇမၢၼ်ၶဝ်ၼႆႉ ၶဝ်သမ်ႉဝူၼ်ႉဝႃႈ ၶဝ်ဢမ်ႇဢဝ်ငိုၼ်းပဵၼ်တီႈတင်ႈ ၶဝ်ဢမ်ႇဢဝ်ငိုၼ်းပဵၼ်ပိူင်လူင် ၶဝ်တေဝူၼ်ႉဝႃႈ ႁဝ်းတေႁဵတ်းလႆႈ ႁဝ်းတေၸႂ်ႉလွၵ်းလၢႆးဢၼ်လႂ် ႁဝ်းတေၸႂ်ႉပိူင်ဢၼ်လႂ် တေလႆႈသေႃႉသွၵ်ႈၸိူင်ႉႁိုဝ် တေဝႃႈၸိူင်ႉၼႆၶႃႈ ၶဝ်သမ်ႉဝူၼ်ႉႁႃလွၵ်းလၢႆး ၼင်ႇႁိုဝ်တေႁဵတ်းလႆႈၼႆႉ သမ်ႉတေလႆႈၶတ်းၸႂ်ၸိူင်ႉႁိုဝ် တေလႆႈပၼ်ၶၢဝ်းယၢမ်းၸိူင်ႉႁိုဝ် တေလႆႈၵႂႃႇထၢမ်ၽႂ်ၼႆ ဢၼ်ၼၼ်ႉပဵၼ်ၽူႈဢွင်ႇမၢၼ်ၶဝ်ဝူၼ်ႉၸိူင်ႉၼၼ်ၶႃႈၼေႃႈ။ ၵူၼ်းဢၼ်ၽၢၼ်ဢၼ်တူၵ်းသုမ်းမူတ်းၸိူင်ႉၼႆသမ်ႉ ႁဝ်းသမ်ႉၵႂႃႇဝူၼ်ႉဝႃႈ ဢမ်ႇပဵၼ်လႆႈ ဢၼ်ႁဝ်းဢမ်ႇမီးငိုၼ်းၼႆႉ မၼ်းႁဵတ်းဢမ်ႇလႆႈ ႁဝ်းဢမ်ႇမီးဢမ်းၼၢတ်ႈၼႆႉ ႁဵတ်းသင်ဢမ်ႇလႆႈ တေဝႃႈၸိူင်ႉၼႆ ဢၼ်ၼႆႉ ၵူၼ်းထမ်ႇမတႃႇဝူၼ်ႉၸိူင်ႉၼႆၶႃႈၼေႃႈ။ ၵူၼ်းဢၼ်မၢၵ်ႈမီးၶဝ် ၵူၼ်းဢွင်ႇမၢၼ်ၶဝ် ၶဝ်သမ်ႉဝူၼ်ႉဝႃႈ တေလႆႈႁဵတ်းႁိုဝ်ၵေႃႈလႆႈ ႁဵတ်းၼၼ်ၶႃႈၼေႃႈ။ ၸၢမ်းဝႃႈႁဵတ်းၵႂႃႇယဝ်ႉလူး ပေႃးဝႃႈမၼ်းလူမ်ႉၸူမ်တူၵ်းသုမ်းမႃးတႄႉတႄႉလူး ႁဝ်းတေပဵၼ်သင် ၸွင်ႇယွမ်းႁပ်ႉလႆႈ။ ပေႃးယွမ်းႁပ်ႉၵေႃႈႁဵတ်းဢႃႈ ၵူၼ်းဢၼ်လူင်ႉလႅၼ်ႇၶဝ်တႄႉ ၶဝ်တေဝူၼ်ႉၸိူင်ႉၼၼ်ၶႃႈၼေႃႈ။ ပေႃးယွမ်းႁပ်ႉလႆႈ ၸၢမ်းဝႃႈႁဝ်းလူင်းတိုၼ်းဢၼ်ၼႆႉၵေႃႈ ပေႃးႁဝ်းသုမ်းၵႂႃႇၼႆ ႁဝ်းသုမ်းၵႃႈၼႆႉ ပဵၼ်ၸိူင်ႉၼႆ တေပဵၼ်ၸိူင်ႉၼႆ တေၵိူတ်ႇလွင်ႈၸိူင်ႉၼႆၶိုၼ်ႈမႃးၼႆ ပေႃးၼႆလႆႈယွမ်းႁပ်ႉဢႃႈ။ ပေႃးယွမ်းႁပ်ႉလႆႈၵေႃႈႁဵတ်းၵႂႃႇ ၶဝ်ႁဵတ်းၼၼ်ၶႃႈၼေႃႈ။ ၵူၼ်းဢၼ်ၵေႃႉဢွင်ႇမၢၼ်ၶဝ်ၼၼ်ႉၼႆႉ ၵမ်းၼႆႉ ႁဝ်းဝႃႈ ႁဝ်းလူး ၸွင်ႇသမ်ႉယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈၼႆၶႃႈၼေႃႈ။ ပေႃးၸိူင်ႉၼႆ ၶႂ်ႈဝႃႈမႃးၵေႃႈ ၼႂ်းၵမ်ႇၽႃႇလူင်ၼႆႉ မၼ်းပဵၼ်တွၼ်ႈတႃႇၵူၼ်းႁဝ်းယဝ်ႉ။ ၵူၺ်းၵႃႈ ႁဝ်းယႃႇပေပိၵ်ႉပႅတ်ႈတၢင်းဝူၼ်ႉႁဝ်း ဢၼ်မၼ်းတေၸၢင်ႈၽိတ်းပိူင်ႈၶႃႈၼေႃႈ။ ပေႃးၵူၼ်းလူင်ႉလႅၼ်ႇၶဝ်ၼၼ်ႉၵေႃႈ ၶဝ်တေဝူၼ်ႉၸိူင်ႉၶႃႈလၢတ်ႈၼၼ်ႉၼႃႇ၊ ၵူၼ်းၵေႃႉဢၼ်တူၵ်းသုမ်းၼၼ်ႉၵေႃႈ ၶဝ်တေဝူၼ်ႉၸိူင်ႉဢၼ်လၢတ်ႈၼၼ်ႉၵေႃႈၶႃႈၼေႃႈ။ ပေႃးၸိူင်ႉၼႆ လွၵ်းဝူၼ်ႉၽႂ်လွၵ်းဝူၼ်ႉမၼ်းၼႆႉ ဢၼ်ၼႆႉ ၼႂ်းသွင်ဢၼ်ၼႆႉ ႁဝ်းတေၸွမ်းဢၼ်လႂ်ၶႃႈ ဢၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉ ဢၼ်ၼိုင်ႈ ၼၼ်ႉပဵၼ်မၢႆ 6 ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းမၢႆ 7 ၶႃႈ။ မၢႆ 7 ၼႆႉ ပၵ်းပိူင်ဢၼ်ၶိုၵ်ႉတွၼ်းၼႆႉၵေႃႈ မၼ်းၵေႃႈတေယူႇပၼ်တီႈၵူၼ်းၶိုၵ်ႉတွၼ်းၼႆႉၶႃႈ။ လွင်ႈၶိုၵ်ႉတွၼ်းၼႆႉ မၼ်းၵေႃႈတေယူႇတီႈလွင်ႈၶိုၵ်ႉတွၼ်းၼႆႉၶႃႈၼေႃႈ။ မၼ်းပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇႁဝ်းတင်းသဵင်ႈဢေႃႈ ၼႂ်းၵမ်ႇၽႃႇလူင်ၼႆႉၼေႃႈ။ လွင်ႈၶိုၵ်ႉတွၼ်းၼႆႉ မၼ်းတေပဵၼ်တွၼ်ႈတႃႇၵူၼ်းၶိုၵ်ႉတွၼ်းဝႆႉ။ ဢၼ်လႂ်မၼ်းၵိုင်ႇဢၼ်ၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉ ပေႃးဝႃႈႁဝ်းဢဝ်ဢၼ်လွင်ႈလီလီၼႆႉ ႁဝ်းမႃးပၼ်ပိူၼ်ႈၼႆၵေႃႈ ႁဝ်းၵေႃႈတေလႆႈလွင်ႈလီလီၶႃႈၼေႃႈ။ ပေႃးဝႃႈႁဝ်းဢဝ်လွင်ႈလီလီႁဝ်းၼႆႉပၼ်ပိူၼ်ႈၼႆၵေႃႈ ႁဝ်းၵေႃႈတေလႆႈႁပ်ႉဢဝ်လွင်ႈလီလီၶႃႈၼေႃႈ။ မၼ်းဝႃႈၸိူင်ႉၼၼ်ၶႃႈၼေႃႈ။ ပေႃးဝႃႈႁဝ်းပၼ်ဢၼ်ပိူၼ်ႈၶႂ်ႈလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁပ်ႉဢဝ်လွင်ႈလီလီ တၢမ်တီႈပိူၼ်ႈၶႃႈၼၼ်ႉၼေႃႈ။ ၵွပ်ႈၼၼ်ၼႃႇ ႁဝ်းၶႂ်ႈလႆႈသင်ၼႆၵေႃႈ ႁဝ်းၵေႃႈတွင်ႈထၢမ် တွင်ႈႁဵၼ်းႁူႉ တွင်ႈႁတ်းၶေႃ တွင်ႈဢွၵ်ႇပၢၵ်ႇမႃးလၢတ်ႈၼေႃႈ။ ပေႃးဝႃႈႁဝ်းဢမ်ႇဢွၵ်ႇပၢၵ်ႇမႃးလၢတ်ႈၼႆ ႁဝ်းၶႂ်ႈလႆႈသင် ၶႂ်ႈပဵၼ်သင်ၼႆ ၽႂ်ၵေႃႈဢမ်ႇႁူႉၵၼ်ၼၼ်ႉၼေႃႈ။ ပိူင်ပဵၼ်ၵူၼ်းၸိူဝ်းၽွင်ႈ ၵူၼ်းမၼ်းၼႄၵၢင်ၸႂ်ၼႆႉၼေႃႈ။ ဢဝ်လၢႆးလီယွၼ်းလႆႈ ပေႃးလႆႈယွၼ်းပဵၼ်လၢႆးၸိူင်ႉႁိုဝ်ၸိူင်ႉႁိုဝ် လႆႈႁဵတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼႆ တီႈၼႆႈမၼ်းဝႃႈ ႁဝ်းလူဝ်ႇသင် ႁဝ်းၶႂ်ႈသင် ႁဝ်းၶႂ်ႈပဵၼ်သင်ၼႆ တွင်ႈဢွၵ်ႇပၢၵ်ႇ တွင်ႈလၢတ်ႈ တွင်ႈထၢမ် တွင်ႈပၼ်ပိူၼ်ႈဢၼ်လီလီမၼ်း။ ပေႃးၸိူင်ႉၼႆၼႆႉ ဢၼ်ၼႆႉမၼ်းဝႃႈ မၢႆ 7 ၼႆႉၶႃႈၼေႃႈ မၼ်းဝႃႈ လွင်ႈၶိုၵ်ႉတွၼ်းၼႆႉ မၼ်းၵေႃႈမီးတွၼ်ႈတႃႇၵူၼ်းၶိုၵ်ႉတွၼ်းၼႆ။ ပေႃးဝႃႈႁဝ်းၶႂ်ႈၶိုၵ်ႉတွၼ်းတႄႉၼႆႉ ႁဝ်းၵေႃႈလူဝ်ႇလႆႈပဵၼ်ၵူၼ်းၶိုၵ်ႉတွၼ်းႁႂ်ႈလႆႈ ယိုၼ်ႈမႅင်ႇပၼ်လွင်ႈၶိုၵ်ႉတွၼ်းၼၼ်ႉ ယဝ်ႉၵေႃႈ ဢဝ်ႁႂ်ႈလႆႈလွင်ႈၶိုၵ်ႉတွၼ်းၼၼ်ႉ တုၵ်းယွၼ်းႁႂ်ႈလႆႈလွင်ႈၶိုၵ်ႉတွၼ်းၼၼ်ႉ ဢွၵ်ႇမႃးလၢတ်ႈႁႂ်ႈလႆႈလွင်ႈၶိုၵ်ႉတွၼ်းၼၼ်ႉ ဢွၵ်ႇမႃးႁဵတ်းႁႂ်ႈပဵၼ်လွင်ႈၶိုၵ်ႉတွၼ်းၼၼ်ႉ ႁဵတ်းၼၼ်ၶႃႈၼေႃႈ။ ၼႆႉပဵၼ်မၢႆ 7 ၶႃႈ။ မၢႆ 8 ၼႆႉမၼ်းဝႃႈ ယိင်ႈပၼ်ယိင်ႈမီးဝႃႈ။ ၶေႃႈၵႂၢမ်းမၼ်းဝႃႈ the more you get, the more you give, the more you get ၼႆၶႃႈၼေႃႈ။ ၵႂၢမ်းဢင်းၵိတ်ႉၶဝ်ဝႃႈ ယိင်ႈမႂ်းပၼ်ၼမ်ၼမ်ၵေႃႈ ယိင်ႈမႂ်းတေလႆႈၼမ်ၼမ်ၶႃႈ။ မၼ်းပွင်ႇၼၼ်ႉ ၼႂ်းၵမ်ႇၽႃႇလူင်ၼႆႉ ယိင်ႈႁဝ်းပၼ်ၼႆႉ ႁဝ်းတေသဵင်ႈၵႂႃႇၼႆႉ မၼ်းမီးၶႃႈ။ ယိင်ႈႁဝ်းပၼ်ၼမ် ယိင်ႈႁဝ်းလႆႈၼမ်ၶႃႈ။ ပိူင်တႅၵ်ႈမၼ်း ၵၢၼ်ငၢၼ်းလူင်ၼႂ်းၵမ်ႇၽႃႇလူင်ၼႆႉ ႁဝ်းမႃးယိပ်း ႁဝ်းမီးၵၢၼ်ၼႆႉ ႁဝ်းယိပ်း ႁဝ်းႁဵတ်းၶႅင်ႈၵူၺ်း ဢၼ်ၼႆႉၵေႃႈၶႂ်ႈႁဵတ်း ၼၼ်ႉၵေႃႈၶႂ်ႈႁဵတ်းၼႆ ဢမ်ႇၶႂ်ႈၸႅၵ်ႇ ဢမ်ႇၶႂ်ႈမႅင်ႇၽႂ် ဢမ်ႇမီးၵူႈတိၼ်ၵူႈမိုဝ်းၵူႈဝူၼ်ႉ ဢမ်ႇမီးၽူႈတွႆႇႁဵတ်းၵၢၼ်ၸွမ်းႁဝ်းၼႆ ႁဝ်းၵေႃႈဢမ်ႇဢွင်ႇမၢၼ်လႆႈလူး။ ပေႃးပိူၼ်ႈတွႆႇၵၼ်မႃးတႄႉတႄႉ ပိူၼ်ႈႁုပ်ႈတုမ်ၵၼ်မႃးၼႆ ႁဝ်းသုမ်းၵၢၼ်ႉၼႃႇ။ ယၢမ်ႈမီးၵုမ်ႇပၼီႇဢၼ်ၼိုင်ႈ မၼ်းၶၢႆထႅၵ်ႉၼူဝ်ႇလူဝ်ႇၸီႇ မၼ်းၶၢႆလွင်ႈၶိူင်ႈၸၢၵ်ႈၶိူင်ႈသင်ၸိူဝ်းၼႆႉ ၵဵဝ်ႇၶွင်ႈၵပ်းထႅၵ်ႉၼူဝ်ႇလူဝ်ႇၸီႇၸိူဝ်းၼႆႉၼႆ မၼ်းဢမ်ႇၶႂ်ႈတွႆႇၽႂ် မၼ်းၶႂ်ႈႁုပ်ႈပႅတ်ႈမူတ်းမူတ်းဢႃႈ မၼ်းၶႂ်ႈႁဵတ်းၸိူင်ႉၼၼ်ၼႃႇၼေႃႈ။ လႄႈမီးလၢၼ်ႉဢွၼ်ႇဢွၼ်ႇၸိူဝ်းၼႆႉ သႅင်ႇဢွၼ်ႇဢွၼ်ႇ ဢၼ်ပဵၼ်ၶဝ်ၵေႃႈၶၢႆၶိူင်ႈၸၢၵ်ႈမိူၼ်ၵၼ်ၼၼ်ႉ ၶဝ်တင်းသဵင်ႈဢွၼ်ၵၼ်ႁူမ်ႈၵၼ်ၼႆလႄႈ တေႃႇသူႈမၼ်းၼႃႇ တေႃႇထိုင်ပေႃးလႆႈတူၵ်းလူမ်ႉၸူမ်ဢႃႈ ၵေႃႈမီးတင်းၼမ်ၶႃႈ။ ၼႂ်းၵမ်ႇၽႃႇလူင်ၼႆႉ ပၢႆးမၢၵ်ႈမီး ဢၼ်ၺႃးတိတ်ႉသရပ်ႉ ဢၼ်ၺႃးလေႃႇဢီးၵွႆၵႂႃႇ ဢၼ်ၺႃးသီမဵဝ်းမဵဝ်း မႃးပုတ်ႈမႃးတႅၼ်းမႃးႁဵတ်းၵႂႃႇ ၸိူဝ်းၼၼ်ႉတႄႉ မီးၼမ်ၼမ်ၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈၶႃႈဝႃႈ ပေႃးဝႃႈႁဝ်းမီးၵၢၼ်မီးငၢၼ်းၼၼ်ႉၼႆၵေႃႈ လူဝ်ႇလႆႈမေႃယိုၼ်ႈမေႃမႅင်ႇပၼ်ပိူၼ်ႈ ႁႂ်ႈပိူၼ်ႈလႆႈမႃးႁဵတ်းႁူမ်ႈႁဝ်းၸွမ်းႁဝ်း လႄႈ ႁႂ်ႈပိူၼ်ႈလႆႈၶၢမ်ႇၸႃးၼမ်ႉတွၼ်းၽွၼ်းလီမၼ်း ႁဝ်းၵေႃႈၸၢင်ႈပိူၼ်ႈ ႁႂ်ႈပိူၼ်ႈလႆႈႁဵတ်းၵႂႃႇ ပိူၼ်ႈၵေႃႈမီးယူႇမီးၵိၼ်ၵႂႃႇ။ ႁဝ်းၵေႃႈဢဝ်ၶၢဝ်းယၢမ်းၶွင်ႁဝ်းၼႆႉ ၵႂႃႇဝူၼ်ႉႁဵတ်းၵၢၼ်တၢင်ႇလွင်ႈတၢင်ႇမဵဝ်းထႅင်ႈ။ မၢင်ၽဝ်ႇ ၶၢဝ်းယၢမ်း 10 ၸူဝ်ႈမူင်း ဢၼ်ႁဝ်းၸၢင်ႈပိူၼ်ႈၼႆႉ တေလႆႈပၼ်ၵၼ်ၼႆၵူၺ်းၼႆ ႁဝ်းၸႂ်ႉၶၢဝ်းယၢမ်း 10 ၸူဝ်ႈမူင်းၼႆႉ ၵႂႃႇဝူၼ်ႉၼႆ ႁဝ်းတေလႆႈၼမ်ႉတွၼ်းၽွၼ်းလီမၼ်း ၵႃႈၶၼ်မၼ်းၼမ်လိူဝ်သေ ဢၼ်ႁဝ်းၸၢင်ႈၶဝ်ၼၼ်ႉ တႄႉတႄႉဝႃႈဝႃႈလူးၵွၼ်ႇ။ ၵွပ်ႈၼႆ ဢၼ်ၼႆႉမၼ်းလၢတ်ႈဝႃႈ ယိင်ႈပၼ်ယိင်ႈမီး ဢၼ်ဝႃႈၼႆႉ ၸိုဝ်ႈဝႃႈပၼ်ဢဝ်လႄႈ ႁဝ်းတေသုမ်းႁၢႆဢွၵ်ႇဝႆႉၼေႃႈ။ ႁဝ်းသၢင်ႈဝႆႉ ဢူၺ်းၵေႃႉႁူမ်ႈၵၢၼ်ႁူမ်ႈငၢၼ်း ႁဝ်းသၢင်ႈဝႆႉ ၵူႈႁူမ်ႈသၢင်ႈႁဝ်းၶႃႈ တင်းသဵင်ႈတင်းမူတ်း ၸိူင်ႉၼႆၶႃႈၼေႃႈ။ လွင်ႈလၢတ်ႈထိုင်လွင်ႈၼမ်ႉၵတ်ႉတၢင်းၶႅၼ်ႇၼႆႉ မိူဝ်ႈၸဝ်ႉၶႃႈ ယၢမ်ႈလႆႈၶၢမ်ႈမႃးၵေႃႈ ၸၢင်ႈပဵၼ်လႆႈ။ ၼမ်ႉၵတ်ႉတၢင်းၶႅၼ်ႇ မၼ်းမီးသွင်မဵဝ်းဝႃႈ hard skill လႄႈတင်းဝႃႈ soft skill ၶႃႈ။ Hard skill ၼႆႉ ပွင်ႇဝႃႈ ၼမ်ႉၵတ်ႉတၢင်းၶႅၼ်ႇ ဢၼ်လႆႈၸႂ်ႉဢဵၼ်ဢွၵ်ႇႁႅင်း ပိူင်တႅၵ်ႈ ပတ်းၸူးၽဵဝ်ႈ ႁဵတ်းၵၢၼ်ၶုတ်းလိၼ် ၶုတ်းႁဵတ်းႁႆႈႁဵတ်းၼႃး ဢၼ်ၸိူဝ်းၼႆႉ မၼ်းတွင်ႈဝႃႈ လႆႈၸႂ်ႉလႆႈဢွၵ်ႇဢဵၼ်ဢွၵ်ႇႁႅင်း ၼႆႉပဵၼ် hard skill ၶႃႈ။ ၵမ်းၼႆႉ soft skill ၼႆႉ တၢင်းႁူႉတၢင်းႁၼ် ၼမ်ႉၵတ်ႉတၢင်းၶႅၼ်ႇ ဢၼ်ဢူၼ်ႈၼူၼ်းၼႆႉၵေႃႈ ပွင်ႇဝႃႈ လွၵ်းလၢႆးၵပ်းသိုပ်ႇၼႆႉ လွၵ်းလၢႆးႁဵတ်း လွၵ်းလၢႆးဝူၼ်ႉ လွၵ်းလၢႆးသၢင်ႈ ဢၼ်ပိူၼ်ႈႁၼ်ႁဝ်းႁၼ် ဢၼ်ပိူၼ်ႈႁူႉႁဝ်းႁူႉ ဢၼ်ပိူၼ်ႈႁူႉႁဝ်းႁူႉ လႄႈ ၵူႈလွင်ႈၵူႈဢၼ် ၸိူဝ်းၼၼ်ႉၼႆႉ မၼ်းမီးၶႃႈၼႃႇၼေႃႈ။ လႄႈ ၼႂ်း hard skill လႄႈ soft skill ၼႆႉၼႆႉ hard skill ၼၼ်ႉ မၼ်းတေမီး AI ၶဝ်မႃးတႅၼ်းတီးၵႂႃႇၼေႃႈ။ AI ၶဝ် ၵူၼ်းႁုၼ်ႇၸၢၵ်ႈၼႆႉ တေမႃးတႅၼ်းတီးမၼ်းၵႂႃႇ။ ၵူၺ်းၵႃႈ soft skill ၼၼ်ႉတႄႉ ဢၼ်တၢင်ႇမဵဝ်း တေမႃးတႅၼ်းမၼ်းယၢပ်ႇၶႃႈ။ ၵွပ်ႈၼႆ ႁဝ်းၶႃႈလူဝ်ႇလႆႈၽိုၵ်းႁတ်း soft skill ႁွႆးၼမ်ၼမ်ၶႃႈၼေႃႈ။ မိူဝ်ႈၸဝ်ႉ ဢၼ်ၶႃႈလၢတ်ႈၵေႃႈ ပၢၼ်ၼႆၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ မိူဝ်ႈၸဝ်ႉလၢတ်ႈလွင်ႈ မိူဝ်ႈယုၵ်ႉၶုၼ်မုၼ်းတူဝ်ၸဝ်ႈၵဝ်ႇၼၼ်ႉ ပူၼ်ႉပႅတ်ႈၶႃႈၼေႃႈ။ မိူဝ်ႈၼႆႉ ၵူၼ်းႁဝ်းၶႃႈ ပႆႇမႃးဢေႇၶႃႈ မီး 26 ၵေႃႉဝႆႉ ၸွႆႈသျႄးပၼ်ၵၼ်ဢိတ်းၶႃႈလူး။ ပေႃးၼႆ ႁဝ်းၶႃႈဝႃႈ မၢႆ 7 ၼႆႉ မၼ်းဝႃႈ မၢႆ 7 မၢႆ 8 ၼႆႉ မၼ်းဝႃႈ ယိင်ႈပၼ်ၼႆႉ ယိင်ႈမီးၶႃႈၼႃႇၼေႃႈ၊ ယိင်ႈပၼ်ယိင်ႈမီးၼႆႉ ႁဝ်းၶႃႈမႃးလၢတ်ႈတူၺ်းလွင်ႈမၢႆ 9။ ၶေႃႈၵႂၢမ်းဝႃႈ လွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်း financial freedom ၼႃႇ ၵႂၢမ်းဢင်းၵိတ်းၵေႃႈၼေႃႈ။ ၶေႃႈၵႂၢမ်းမၼ်းဝႃႈ financial freedom မၼ်းဝႃႈၼႆႉ မၼ်းပဵၼ်ၸိူင်ႉႁိုဝ် ပေႃးတေဝႃႈသိုဝ်ႈသိုဝ်ႈမႃးၼႆၸိုင် ႁဝ်းဢမ်ႇလူဝ်ႇႁဵတ်းၶီႈၶႃႈငိုၼ်းၼၼ်ႉၵႂႃႇ ပေႃးတေဝႃႈၼႆတႄႉ ႁဝ်းဢမ်ႇလူဝ်ႇႁဵတ်းၶီႈၶႃႈငိုၼ်း။ ၵၢၼ်ၼႆႉ ႁဝ်းၶႂ်ႈႁဵတ်းၵေႃႈ ယူႇလႆႈယူႇ၊ ဢမ်ႇႁဵတ်းၵေႃႈ ယူႇလႆႈယူႇ၊ မီးတီႈၸႂ်ႁဝ်းၵူၺ်း။ ဢၼ်ၼႆႉ မၼ်းပွင်ႇဝႃႈ financial freedom။ မိူၼ်ၼင်ႇသူၵေႃႈ ႁဝ်းႁႃး မိူၼ်မိူဝ်ႈလဵဝ်ၼႆႉ မၼ်းပႆႇလႆႈၼၼ်ႉၼႃႇ။ ပေႃးဢမ်ႇႁဵတ်းၵေႃႈ ဢမ်ႇမီးသင်လဵင်ႉတွင်ႉ ဢမ်ႇမီးသင်လဵင်ႉပေႃႈလဵင်ႉမႄႈဢႃႈ။ မၼ်းပဵၼ်ၸိူင်ႉဢၼ်ၼႆႉ ႁဝ်းပႆႇလႆႈလွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်း။ ပေႃးဝႃႈႁဝ်းမီးငိုၼ်းလႆၶဝ်ႈမႃးဢဝ်တႃႇသေႇယဝ်ႉ ၶႂ်ႈႁဵတ်းၵေႃႈမီးတီႈႁဝ်း ဢမ်ႇၶႂ်ႈႁဵတ်းၵေႃႈမီးတီႈႁဝ်း ဢမ်ႇလူဝ်ႇဢဝ်ငိုၼ်းမႃးပဵၼ်တီႈတင်ႈၼႃႇ။ ဢၼ်ၼၼ်ႉပွင်ႇဝႃႈ လွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်းႁဝ်းလႆႈယဝ်ႉၶႃႈ။ ၸဝ်ႈၶဝ်လူး ၶႂ်ႈလႆႈလွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်းၼႆ မိူဝ်ႈလႂ်ၼႆၸိုင် ၼၼ်ႉၵေႃႈၶတ်းၸႂ်ၶႃႈ။ လူဝ်ႇလႆႈႁူႉလွၵ်းလၢႆးၸတ်းၵၢၼ်ငိုၼ်းၶႃႈ။ ပေႃးဢမ်ႇႁူႉၼႆ ၼၼ်ႉပဵၼ် ပေႃးၼႆ ၼႆႉပဵၼ်ၶေႃႈထူၼ်ႈ 9 ၶႃႈၼႃႇၼေႃႈ။ လွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်း။ ၶေႃႈထူၼ်ႈ 10 ၶႃႈ ၼႆႉလႄႈ တေပဵၼ်ၶေႃႈလိုၼ်းသုတ်းၵေႃႈ တေၸၢင်ႈပဵၼ်လႆႈၶႃႈ။ တၢင်းႁူႉၽၢႆႇၵၢၼ်ငိုၼ်း တၢင်းႁူႉၽၢႆႇၵၢၼ်ငိုၼ်း ဢၼ်ၵမ်းၵမ်းလၢတ်ႈၵၼ်ၼႆႉ ဢၼ်လႂ်လွင်ႈယႂ်ႇတီႈသုတ်းၼႆႉ ပေႃးမႃးတူၺ်းၶိုၼ်းၼႆႉ လွင်ႈၶဝ်ႈၸႂ်တူဝ်ၸဝ်ႈၵဝ်ႇၼႆႉ လွင်ႈယႂ်ႇတီႈသုတ်းၶႃႈ။ ၶဝ်ႈၸႂ်တူဝ်ၸဝ်ႈၵဝ်ႇၶိုၼ်း ၶဝ်ႈၸႂ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇ ပွင်ႇၸႂ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇၼႆႉ လွင်ႈယႂ်ႇတီႈသုတ်းၶႃႈ။ ၵွပ်ႈပိူဝ်ႈသင်ၼႆ ႁဝ်းၶႃႈဢမ်ႇၸႂ်ႈၵိူတ်ႇမႃးတႃႇလိုပ်ႈလမ်းၸွမ်းငိုၼ်းလွင်ႈလဵဝ်၊ ႁဝ်းၶႃႈဢမ်ႇၸႂ်ႈၵိူတ်ႇမႃးတႃႇတေမႃးပဵၼ်ၶီႈၶႃႈငိုၼ်းလွင်ႈလဵဝ်ၶႃႈ။ ႁဝ်းၶႃႈၵိူတ်ႇမႃးတႃႇမီးတၢင်းသိူဝ်း၊ ႁဝ်းၶႃႈၵိူတ်ႇမႃးတႃႇတေယူႇၵႂႃႇၶႃႈ၊ တႃႇတေယူႇၵႂႃႇ တႃႇတေမီးတၢင်းသိူဝ်း။ ႁဝ်းတေဢမ်ႇႁူႉလႆႈဝႃႈ မိူဝ်ႈၽုၵ်ႈၵႂႃႇတင်းပႃး ၸၢတ်ႈၼႃႈဝၼ်းဢၼ်လႂ်တေမႃးဢွၼ်တၢင်းၼေႃႈ။ ပေႃးတၢႆပႅတ်ႈၶမ်ႈၼႆႉၵေႃႈ ၸၢတ်ႈၼႃႈဢမ်ႇတၼ်းမႃး ၸွင်ႇမိူဝ်ႈၽုၵ်ႈၵၼ်ၶႃႈၼေႃႈ။ ၵွပ်ႈၼႆဝႃႈ ႁဝ်းၶႃႈလူဝ်ႇမေႃၸႂ်ႉၸၢတ်ႈပၢၼ်ႁဝ်း ႁႂ်ႈမီးတၢင်းသိူဝ်း။ ယႃႇပေၵႂႃႇသူၼ်ၸႂ် ယႃႇပေၵႂႃႇသူၼ်ၸႂ်ၵႂၢမ်းလၢတ်ႈၵူၼ်းတၢင်ႇၵေႃႉ။ ပိူၼ်ႈမႃးလၢတ်ႈဢၼ်ၼၼ်ႉၵေႃႈထွမ်ႇ ပိူၼ်ႈမႃးလၢတ်ႈဢၼ်ၼႆႉၵေႃႈ တုၵ်ႉၶၵိၼ်းၸႂ်ၵႂႃႇ၊ ပိူၼ်ႈမႃးလၢတ်ႈဢၼ်ၼၼ်ႉၵေႃႈ ၵမ်ႉၸႂ်ပိဝ်ၶိုၼ်ႈဢွၵ်ႇ ဝူင်ႈ ပိူၼ်ႈမႃးလၢတ်ႈဢၼ်ၼႆႉ ၵမ်ႉၸႂ်တူၵ်းၵႂႃႇပိုင်ႈၼႆ တေဝႃႈၸိူင်ႉၼႆ ဢၼ်ၼၼ်ႉယႃႇပေႁႂ်ႈပဵၼ်ၼႃႇ။ ႁႂ်ႈမေႃဝူၼ်ႉႁင်းၵူၺ်းတူဝ်ၸဝ်ႈၵဝ်ႇ၊ ႁႂ်ႈမေႃသၢၼ်ၶတ်း၊ ႁႂ်ႈမေႃဢွၵ်ႇၶႂၢင်ႇ၊ ႁႂ်ႈမေႃဝူၼ်ႉဢွၵ်ႇပၢၼ်ၼွၵ်ႈၶွင်တူဝ်ၸဝ်ႈၵဝ်ႇ၊ ႁႂ်ႈႁူႉထိုင်တူဝ်ၸဝ်ႈၵဝ်ႇဝႃႈပဵၼ်သင်တႄႉတႄႉ။ ၶတ်းၸႂ်တိုဝ်းၽွင်ႈ ၶတ်းၸႂ်ႁဵတ်းလွင်ႈဢၼ်တူဝ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉၽွင်ႈ၊ ယႃႇပေၵႂႃႇထွမ်ႇပိူၼ်ႈလၢတ်ႈတၢင်းၼၼ်ႉတၢင်းၼႆႉ ၵမ်းပေႃးၽိတ်းၸွမ်းဢၼ်ၼၼ်ႉၵႂႃႇ ၵမ်းၼႆႉၽိတ်းၸွမ်းၼႆႉ ၵမ်းဢၼ်ၼၼ်ႉၶိုၵ်ႉ။ ပေႃးၸိူင်ႉၼႆၸိုင် 10 ၶေႃႈၼႆႉ ၶႃႈလၢတ်ႈမႃးၼႆႉ ပဵၼ်သင်ၼႆၵူၺ်းၼႆၼႆႉ ၽႂ်တေတွင်းလႆႈ ဢမ်ႇတွင်းလႆႈတႄႉ ၶႃႈၵေႃႈဢမ်ႇႁူႉၶႃႈၼႃႇၼေႃႈ။ ပေႃးတေႁုပ်ႈၸူးၶိုၼ်း တႅတ်ႈတႅတ်ႈၶိုၼ်း တၢင်းဝူၼ်ႉၵၢၼ်ငိုၼ်း လွင်ႈၸမ်ပဵၼ်တၢင်းဝူၼ်ႉၵၢၼ်ငိုၼ်းၼႆႉၸိုင် ၼိုင်ႈ ႁဝ်းဝႃႈ လွၵ်းလၢႆးၵႄႈၼီႈဢၼ်လီတီႈသုတ်းၼၼ်ႉၸိုင် သၢင်ႈငိုၼ်းၶဝ်ႈမႃးႁႂ်ႈလီတီႈသုတ်းၵႃႈ။ သၢင်ႈငိုၼ်းႁဝ်းႁႂ်ႈၶဝ်ႈမႃးလီတီႈသုတ်းၶႃႈ။ သွင် ၼႂ်းၵၢၼ်ၼႂ်းငၢၼ်းၵေႃႈယဝ်ႉ ၼႂ်းသုၼ်ႇတူဝ်ႁဝ်းၵေႃႈယဝ်ႉ ႁႂ်ႈမီးငိုၼ်းပၼ်ႇလႆႈသေႇသေႇ။ ပေႃးဢမ်ႇမီးငိုၼ်းပၼ်ႇလႆႈသေႇသေႇ လိူဝ်ႁႅင်းၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတေလႆႈႁဵတ်း ငိုၼ်းၶဝ်ႈလႄႈငိုၼ်းဢွၵ်ႇၼၼ်ႉ ႁႂ်ႈငိုၼ်းၶဝ်ႈၼႆႉ မၼ်းၼမ်လိူဝ်ဢၼ်ဢွၵ်ႇၼၼ်ႉတႃႇသေႇ။ ဝၢႆးၼၼ်ႉမႃး ႁဝ်းၸင်ႇလႆႈၸၢင်ႈၵႂႃႇလူင်းတိုၼ်း။ ပေႃးမိူဝ်ႈလူင်းတိုၼ်းၼၼ်ႉၵေႃႈ တေၸၢင်ႈမီးပၼ်ႁႃ မၢင်ၵေႃႉဝႃႈ လူင်းၼမ်လႆႈၼမ် တေထၢင်ႇၸိူင်ႉၼႆၶႃႈၼႃႇၼေႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ လူင်းၼမ်လႆႈၼမ် ဢမ်ႇၸႂ်ႈၶႃႈ။ မၼ်းဢမ်ႇၸႂ်ႈမၢၵ်ႇပွင်းလူမ်း ပိုတ်ႇသႂ်ႇၽႃၶႃႈ ပိုတ်ႇႁႅင်း ၵိုဝ်းမၼ်းလႆႈလေႃႇႁႅင်းပွၵ်ႈၵႃႈၼၼ်ႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ႁဝ်းၶဝ်ႈၸႂ်မၼ်းၵႃႈႁိုဝ်ၶႃႈ၊ ႁဝ်းၶဝ်ႈၸႂ်လၢႆးဝိတ်ႉမၼ်းၵႃႈႁိုဝ်ၶႃႈၼေႃႈ။ High understanding high return ၶႃႈ၊ ဢမ်ႇၸႂ်ႈ high risk high return ဢမ်ႇၸႂ်ႈၶႃႈၼေႃႈ။ ၶဝ်ႈၸႂ်လွင်ႈၵၢၼ်လွင်ႈငၢၼ်းၼႆႉၵႃႈႁိုဝ် ၵုမ်းၵမ်ယိပ်းၵမ်မၼ်းလႆႈၵႃႈႁိုဝ်ၵေႃႈ ၼမ်ႉမျၢတ်ႈၼမ်ႉတွၼ်းၼႆႉ ၼမ်ႉတွၼ်းၽွၼ်းလီမၼ်းတေဢွၵ်ႇမႃးၼမ်ၵႃႈၼၼ်ႉၶႃႈ။ မၢႆသၢမ် မၢႆသီႇၼႆႉ ၵၢၼ်လူင်းတိုၼ်း ၵၢၼ်ၽင်တိုၼ်းလၢင်းၼႆႉ တွင်ႈမီးလွင်ႈဝၢင်းၽႅၼ်ၶႃႈ။ ပေႃးဝႃႈမီးပၼ်ႁႃလႄႈ ၵႄႈၶႆပေႃးဢမ်ႇလႆႈပွၵ်ႈၼႃႇ ဢၼ်ၼႆႉပွင်ႇဝႃႈ မၼ်းဢမ်ႇမီးၵၢၼ်ဝၢင်းၽႅၼ်ၶႃႈ။ ႁႃႈၼႆႉ ယႃႇပေၵုမ်ႇၵႂႃႇယွင်ႇမဝ်းၸွမ်းလွင်ႈဝႃႈ ၶႂ်ႈလႆႈငိုၼ်းလိူၼ်ၼမ်ၼမ် ၶႂ်ႈလႆႈၼႆႉၼမ်ၼမ်။ လၵ်ႉၶၼႃႇငိုၼ်းၼႆႉ တွင်းဝႆႉၶႃႈ၊ မၼ်းတိုၼ်းလိုပ်ႈၸွမ်းၼမ်ႉၵတ်ႉ။ ပေႃးႁဝ်းပဵၼ်ၵူၼ်းမီးၼမ်ႉၵတ်ႉတႄႉ ငိုၼ်းၼၼ်ႉ မၼ်းတိုၼ်းတေလိုပ်ႈမႃးၸွမ်းတၢင်းလင်ႁဝ်းၶႃႈ။ ၸဝ်ႈၵေႃႈၸတ်းၵၢၼ်မၼ်းႁႂ်ႈပဵၼ်ဝႆႉ ၶႅမ်ႉလႅပ်ႈၶႃႈ။ ႁူၵ်းၶႃႈ၊ ႁူၵ်းၼႆႉ ၵူၼ်းဢၼ်ဢမ်ႇဢွင်ႇမၢၼ်ၼၼ်ႉ မၼ်းၵေႃႈတေလၢတ်ႈဝႃႈ ႁဝ်းဢမ်ႇမီးငိုၼ်း ႁဝ်းႁဵတ်းဢမ်ႇလႆႈ၊ ႁဝ်းဢမ်ႇမီးဢၼ်ၼၼ်ႉၼႆ ႁဵတ်းဢမ်ႇလႆႈၶႃႈ။ ၵူၼ်းၵေႃႉဢၼ်တေဢွင်ႇမၢၼ်ၼၼ်ႉ ၶဝ်ဢမ်ႇဝူၼ်ႉၸိူင်ႉၼၼ်၊ ၶဝ်ဝူၼ်ႉဝႃႈ တေႁဵတ်းႁိုဝ်လႄႈ သမ်ႉတေႁဵတ်းလႆႈ လွၵ်းလၢႆးမၼ်း။ ၸၢမ်းမႃးႁဵတ်းတႄႉတႄႉလူး၊ ပေႃးဝႃႈသုမ်းမႃးလူး တေပဵၼ်ၸိူင်ႉၼႆ ၸွင်ႇယွမ်းႁပ်ႉလႆႈ၊ ပေႃးယွမ်းႁပ်ႉ ၸင်ႇၵွႆႈႁဵတ်းၼႆ။ ၶဝ်ဝူၼ်ႉတဵင်ႈငဝ်ႈတေႃႇပၢႆၶႃႈ တေႁဵတ်းလႆႈ။ ၼႆႉပဵၼ်ၵူၼ်းဢွင်ႇမၢၼ်ႁဝ်းၶႃႈၼေႃႈ။ လႅပ်ႈသင်ၶဵင်ႈႁႅင်းၼႃႇဝႃႈ မၼ်းၼႆႉလၢတ်ႈလွင်ႈၵၢၼ်ငိုၼ်းတၢင်းၼႆႉ။ ဢဝ်ၵေႃႈလႆႈဝႃႈ မႃးတူၺ်းတီႈၼၼ်ႉ မၢႆႁူၵ်းၶႃႈၼေႃႈ။ မၢႆၸဵတ်းၼႆႉၵေႃႈလၢတ်ႈဝႃႈ မၢႆမီးၽိသဵတ်ႇ မၼ်းၵေႃႈမီးတႃႇၵူၼ်းၽိသဵတ်ႇၵူၺ်းၼေႃႈ။ မၼ်းၵိုင်ႇဢၼ်လႂ်ၼၼ်ႉၵူၺ်းၶႃႈၼေႃႈ။ ႁဝ်းပဵၼ်ၵူၼ်းၶိုၵ်ႉတွၼ်းၵေႃႈ မၼ်းၵေႃႈမီးလွင်ႈၶိုၵ်ႉတွၼ်းတွၼ်ႈတႃႇႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ တီႈၼႆႈမၼ်းဝႃႈ ပေႃးဝႃႈႁဝ်း ႁဝ်းႁဵတ်းဢီႈသင်ပၼ်ပိူၼ်ႈၼမ်ၵႃႈႁိုဝ်၊ ႁဝ်းၵႄႈၶႆပၼ်ႁႃပၼ်ပိူၼ်ႈၼမ်ၵႃႈႁိုဝ်ၼႆၵေႃႈ ႁဝ်းၵေႃႈတေလႆႈငိုၼ်းၼမ်ၵႃႈၼၼ်ႉၶႃႈ။ ပေႃးၸၢမ်းဝႃႈ ႁဝ်းဢမ်ႇၵႄႈၶႆဢီႈသင်လႆႈၼၼ်ႉၵေႃႈ ႁဝ်းၵေႃႈဢမ်ႇလႆႈသင်ဢႃႈ။ ၵွပ်ႈၼႆ ၵူၼ်းႁဝ်းၼႆႉ ႁဝ်းတွင်ႈဢွၵ်ႇမႃးထၢမ်၊ ႁဝ်းတွင်ႈဢွၵ်ႇမႃးယွၼ်း၊ ႁဝ်းတွင်ႈဢွၵ်ႇမႃး ဢႃႈပၢၵ်ႇႁႂ်ႈလၢတ်ႈဝႃႈ ႁဝ်းၶႂ်ႈလႆႈသင်၊ ၼႂ်းလွင်ႈဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းတွင်ႈဢွၵ်ႇမႃးတေႃႇသူႈဢဝ်ၶႃႈ။ ၵူၼ်းၵေႃႉဢွၵ်ႇမႃးတေႃႇသူႈၼၼ်ႉၵေႃႈ တေလႆႈဢၼ်မၼ်းၶႂ်ႈလႆႈၼၼ်ႉၶႃႈ။ ပေႃးဝႃႈမၼ်းဢမ်ႇဢွၵ်ႇမႃးတေႃႇသူႈ မၼ်းၵေႃႈတေဢမ်ႇလႆႈသင်ၶႃႈ။ ဢၼ်ၼႆႉမၼ်းပွင်ႇဝႃႈ ဢၼ်ၼႆႉပဵၼ်မၢႆမီႈၶိုၵ်ႉတွၼ်းၼႆႉ မၼ်းမီးတွၼ်ႈတႃႇၵူၼ်းၶိုၵ်ႉတွၼ်းႁဝ်းၵူၺ်း ဢၼ်တေႁဵတ်းလႆႈ ဢၼ်ဝႃႈၼၼ်ႉၶႃႈ။ မၢႆပႅတ်ႇမႃးၼႆႉ မၼ်းဝႃႈ ယိင်ႈပၼ်ယိင်ႈမီးၼၼ်ႉၶႃႈၼၼ်ႉၼေႃႈ။ ၵၢၼ်ငၢၼ်းယႃႇပေႁဵတ်းၵေႃႉလဵဝ်၊ ၸႅၵ်ႇပၼ်ပိူၼ်ႈၽွင်ႈ ၸၢင်ႈပိူၼ်ႈၽွင်ႈ၊ ဢဝ်တူဝ်ၸဝ်ႈၵဝ်ႇၶိုၼ်း ဢဝ်ပၢႆးဝူၼ်ႉၼႆႉၵႂႃႇဝူၼ်ႉၶူင်သၢင်ႈတၢင်ႇမဵဝ်း ၶေးၶေး တေလႆႈၼမ်ဢိတ်းၼႆ လူးၵွၼ်ႇ။ ယႃႇပေၶႂ်ႈၵိၼ်ၵေႃႉလဵဝ် ယႃႇပေၶႂ်ႈၵမ်ၵေႃႉလဵဝ်။ Don't grab it all ၼၼ်ႉၶႃႈၼေႃႈ။ ပႅတ်ႇၼႆႉ ပႅတ်ႇၼႆႉ ယဝ်ႉဝႃႈၼၼ်ႉၼႃႇၼေႃႈ။ ၵဝ်ႈၼႆႉၵေႃႈ ၵဝ်ႈၼႆႉ မၼ်းဝႃႈ လွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်းၶႃႈ။ လွင်ႈလွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်း ဝႃႈၼၼ်ၵေႃႈ ပွင်ႇဝႃႈ ယႃႇပေႁႂ်ႈပဵၼ်ၶီႈၶႃႈငိုၼ်းၼၼ်ႉဝႃႈ။ ဢမ်ႇလူဝ်ႇမႆႈၸႂ်လွင်ႈငိုၼ်းသေလႄႈႁဵတ်းၵၢၼ်၊ ဢမ်ႇလူဝ်ႇဢဝ်ငိုၼ်းပဵၼ်တီႈတင်ႈ၊ ၶႂ်ႈႁဵတ်းၵေႃႈလႆႈ ဢမ်ႇၶႂ်ႈႁဵတ်းၵေႃႈမီးတီႈႁဝ်း ၵူၺ်းၵႃႈ ႁဝ်းဢမ်ႇတေမီးၵိၼ်မီးၸႂ်ႉတႃႇသေၼႆႉ ၼႆႉပွင်ႇဝႃႈ လွတ်ႈလႅဝ်းသဝ်းၶေႃတၢင်းၵၢၼ်ငိုၼ်း။ မၢႆ 10 တႄႉ မၼ်းဝႃႈ တၢင်းႁူႉၽၢႆႇၵၢၼ်ငိုၼ်း ဢၼ်ၶိုၵ်ႉတွၼ်း ဢၼ်လွင်ႈယႂ်ႇသုတ်းၼႆႉၵေႃႈ လူဝ်ႇလႆႈၶဝ်ႈၸႂ်တူဝ်ၸဝ်ႈၵဝ်ႇ၊ လူဝ်ႇလႆႈၶဝ်ႈၸႂ်တူဝ်ၸဝ်ႈၵဝ်ႇ ဝႃႈႁဝ်းသမ်ႉၵိူတ်ႇမႃး တႃႇႁႃငိုၼ်းၼႃႇ တႃႇပဵၼ်ၶီႈၶႃႈငိုၼ်း ဢမ်ႇၸႂ်ႈ တႃႇလႆႈမီးတၢင်းသိူဝ်း။ ၵွပ်ႈၼၼ် ႁဝ်းၶႂ်ႈႁဵတ်းသင်ၼၼ်ႉၵေႃႈ တေလႆႈႁဵတ်းႁိုင်ပဵၼ်၊ တေလႆႈဝူၼ်ႉဢွၵ်ႇၶွင်ႇႁိုင်လႆႈ၊ တေလႆႈၵႂႃႇႁိုင်လႆႈ။ ဢမ်ႇၸႂ်ႈဝႃႈ ၵႂႃႇထွမ်ႇပိူၼ်ႈ ၶႃႈမႃးလၢတ်ႈလွင်ႈၵၢၼ်ငိုၼ်းၼႆ ဝႃႈၶႃႈလၢတ်ႈ တေလႆႈထွမ်ႇသဵင်ႈသဵင်ႈ ၼၼ်ႉဢမ်ႇမီးၶႃႈၼေႃႈ။ ဝူၼ်ႉဢွၵ်ႇၶွင်ႇဝၢင်းၶွင်ႇမၼ်း ဝူၼ်ႉပူၼ်ႉသုင်လိူဝ်သေ ဢၼ်ပိူၼ်ႈယၢမ်ႈဝူၼ်ႉ ၸိူဝ်းၼႆႉ ယိင်ႈၶႅၼ်းလီၶႃႈ။ ၵွပ်ႈၼႆ တီႈၼႆႈတႄႉၵေႃႈ ယွၼ်းပၼ်ဢဵၼ်ပၼ်ႁႅင်း တီႈၼႂ်းလွင်ႈၵၢၼ်ပၢႆးမၢၵ်ႈမီးလႄႈ လွင်ႈဢၼ်ထုၵ်ႇလီဝူၼ်ႉ ၼၼ်ႉတႄႉတႄႉဝႃႈဝႃႈ တီႈၼႆႈသေ ႁႂ်ႈပီႈၼွင်ႉႁဝ်းၶဝ် မီးလွင်ႈၽၢင်ႉမႅၼ်ႈ တီႈၼႂ်းလွင်ႈၵၢၼ်ငိုၼ်းသေ ဝူၼ်ႉလႅတ်းဝူၼ်ႉၶႅၼ်ႇ တီႈၼႂ်းလွင်ႈၵၢၼ်ငိုၼ်းသေလႄႈ သႂ်ႇၸႂ်တူၺ်းထိုင် ၸတ်းၵၢၼ်ၵၢၼ်ငိုၼ်းၽႂ်မၼ်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈၼေႃႈ။ ၼႆႉၶႃႈ ယွၼ်းလၢတ်ႈၼႄပွတ်းပွတ်းၼင်ႇၼႆ တီႈၼႂ်းၽၢႆႇလွင်ႈၵၢၼ်ငိုၼ်းၶႃႈၼႃႇၼေႃႈ။ ပေႃးၸိူင်ႉၼႆ ၽႂ်မီးၶေႃႈထၢမ်ဢီႈသင် တီႈၼႂ်းၵဵဝ်ႇၶွင်ႈၼႆႉၼႆ ၶႃႈတေယွၼ်းဢၢၼ်ႇတူၺ်း ဢၼ်ၸဝ်ႈၶဝ်တႅမ်ႈမႃး ၶွမ်ႇမႅၼ်ႉ ဢၼ်ၼႆႉဢၼ်ၼၼ်ႉၶႃႈၼေႃႈ။ ပေႃးၼႆ တႅမ်ႈမႃးၶႃႈၼေႃႈ။ ၼႂ်းၶၢဝ်းတၢင်း 1 ၼႃးထီး 2 ၼႃးထီးၼႆႉ ၶႃႈတေပႂ်ႉလူပႂ်ႉဢၢၼ်ႇတူၺ်းဢိတ်းၶႃႈၼေႃႈ။ ၵိၼ်မၢၵ်ႇၸွၵ်းဢိတ်းၶႃႈၵေႃႈ ဝႃႈၼၼ်လႆႈၵွၼ်ႇၼေႃႈ။ ၶႃႈလႆႈလွႆးလွႆးၶႃႈ မိူဝ်ႈၼႆႉတႄႉၼေႃႈ။ ဢီႈၵေႃႈ တေၶမ်ႈတီႈလၢၼ်ႉၼႆႉၶႃႈလူး။ မီးၵူၼ်းထွမ်ႇမူႇပူင်မၢၼ်ႇ မွၵ်ႈ 20 ၵေႃႉ။ ၶႂ်ႈထၢမ်သင် ထၢမ်ၶႃႈ။ မွၵ်ႈ 20 ၵေႃႉၼႆႉ ဢၼ်တေထွမ်ႇၼႆႉ ႁူႉလိူင်ႈဢႃႈ။ ၸိူဝ်းၽွင်ႈထွမ်ႇမႃး ဢမ်ႇႁူႉလိူင်ႈၵေႃႈ မီးထႅင်ႈၵႂႃႇၼႂ်း 20 ၵေႃႉၼႃႇ။ ဢမ်ႇလႆႈ ၵူၼ်းထွမ်ႇမၼ်းၶႅၼ်းယူႇၼႃႇ။ ၶႃႈလၢတ်ႈၼႄတၢင်ႇၼႆႉ ဢမ်ႇပေႃးၶိုၵ်ႉလႄႈ သၢႆငၢႆငဝ်းလၢႆး မဵၼ်တီႈၼႂ်းလၢၼ်ႉၼႆႉ ဢမ်ႇပေႃးၶႅမ်ႉလႅပ်ႈ ဢမ်ႇပေႃးၼၼ်ႉၼႆၵေႃႈ တင်ႈပဵၼ်လႆႈၶႃႈၼေႃႈ။ ၵူၼ်းဢမ်ႇမေႃၵၢၼ်ၼႆႉ ၵွင်ႈလႆႈၶႃႈၼႃႇ ၶႃႈၼႆႉ။ ယိင်းသၢဝ်တႆးလႃႈသဵဝ်ႈဢႃႈ မင်္ဂလာပါရှင် ၼႆဝႃႈၼေႃႈ။ မျႃႉဢူးၶႃႈ မႂ်ႇသုင်ၶႃႈၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢမ်ႇမီးၽႂ်ထၢမ်သင်မႃးတႄႉၶႃႈၼေႃႈ။ ပေႃးႁူႉဝႃႈ ၸဝ်ႈၶဝ်တေဢမ်ႇထၢမ်သင်ၸိူင်ႉၼႆၼႆ ၶႃႈၵေႃႈတေဢမ်ႇၸႂ်ႉထၢမ်ၶဝ်ၶႃႈၼႆၼႃႇ။ မီးၽႂ်ထၢမ်မၼ်းၶႃႈၼေႃႈ။ ဢေႃႈ ပေႃးဢမ်ႇမီးၽႂ်ထၢမ်မၼ်း ၶႃႈတေလႆႈသိုပ်ႇထႅင်ႈႁူဝ်ၶေႃႈၶႃႈၼႃႇ။ ၶႃႈတေ ပေႃးၼႆ ယွၼ်းသိုပ်ႇထႅင်ႈႁူဝ်ၶေႃႈထႅင်ႈဢၼ်ၶႃႈၼေႃႈ။ ၶၢဝ်းၼႆႉ လႅပ်ႈတေပဵၼ်ၶၢဝ်းဢၼ်ပိူၼ်ႈႁဵတ်းၵၢၼ်ၼမ်ၼမ်ၵေႃႈ တေၸၢင်ႈပဵၼ်လႆႈ လႄႈ ဢမ်ႇမီးၽႂ်မႃး ဢမ်ႇမီးၽႂ်မႃးပၼ်ႁႅင်းၼမ်ၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ မီးၼမ်ၵႃႈႁိုဝ်ၵေႃႈ ၸႂ်လီၵႃႈၼၼ်ႉၶႃႈၼေႃႈ။ မီးၼမ်ၵႃႈႁိုဝ်ၵေႃႈ ၸူမ်းသိူဝ်းၵႃႈၼၼ်ႉၶႃႈ။ ဢၼ်ၼႆႉတႄႉပဵၼ် ဢူဝ်ႈ ဢၼ်ၼႆႉပဵၼ်လႂ်မူႇၼႆႉ ၶဝ်မႃးပၼ်ၶွမ်ႇမႅၼ်ႉတီႈတၢင်ႇတီႈဝႆႉၼႃႇၼေႃႈ။ ဢူဝ်ႇၶေႇ ပေႃးၼႆတႄႉ တီႈၼႆႈတႄႉၵေႃႈ ဢမ်ႇပႆႇမီးၽႂ်ဝႃႈႁိုဝ်ဝႃႈႁႃမႃးၶႃႈၼႃႇၼေႃႈ။ ႁဝ်းၶႃႈတူၺ်းတူၺ်းၼႆဝႃႈ တၼ်းလႆႈထွမ်ႇဢိတ်းၶႃႈလႃႇၼေႃႈ ၼင်ႇယူႇၶႃႈ။ ဢေႃႈ ဢူဝ်ႇၶေႇ လီၶႃႈၼႃႇၼေႃႈ။ ပေႃးၼႆ ၶႃႈတေလၢတ်ႈတၢင်ႇလွင်ႈ ပေႃးၼႆ လၢတ်ႈတၢင်ႇလွင်ႈဝႃႈ မၼ်းဝႃႈၸိူင်ႉၶႃႈၵေႃႈၼၼ်ႉၼႃႇ ႁူဝ်ၶေႃႈဢၼ်ၶႃႈမႃးလၢတ်ႈဝၼ်းမိူဝ်ႈၼႆႉၼႃႇ ၶႃႈၵေႃႈၶႂ်ႈၵွင်ႉဢဝ်ၶႃႈၼႃႇ။ တၢင်းႁၵ်ႉၵေႃႉတေၽၢၵ်ႈၼႃႈႁိူၼ်း တၢင်းႁၵ်ႉၵေႃႉတေၽၢၵ်ႈၼႃႈႁိူၼ်းၼႆႉဝႃႈ ပေႃးႁဝ်းတေဢဝ်ၵၼ်တင်းၵူၼ်းၵေႃႉ တေယူႇၸွမ်းၵၼ်ၼႃႇ တေၵိၼ်ၶႅၵ်ႇတႅင်ႇငၢၼ်းၼႃႈႁိူၼ်းၸွမ်းၵၼ်ဢဝ်ၼႆ မိူဝ်ႈလဵဝ်ၼႆႉ လၢတ်ႈတူၺ်းၶႃႈလူး ၽႂ်တေဢၢၼ်းတႄႇၼႃႈႁိူၼ်းၼႆႉ ၸၢမ်းယုၵ်ႉမိုဝ်းမႃးၵေႃႈလႆႈ ယုၵ်ႉႁူဝ်ၸႂ်မႃးၵေႃႈလႆႈၶႃႈ ဢမ်ႇပဵၼ်သင် ၸၢမ်းယုၵ်ႉမႃးတူၺ်းၶႃႈလူး။ ပေႃးတေဢမ်ႇဢၢၼ်းတႄႇၼၼ်ႉၵေႃႈ ယႃႇပေယုၵ်ႉသင်ၼၼ်ႉၼႃႇၼေႃႈ ယူႇတဵတ်ႈတဵတ်ႈဝႆႉၶႃႈၼေႃႈ။ ပေႃးၼႆၼႆႉ လႅပ်ႈတေတႄႇၵေႃႉၶႃႈၼႆႉၼႃႇ တူၺ်းယူႇတီႈၼႆႈၼႆႉ လႅပ်ႈတေတႄႇၵူႈၶေႃႈၶႃႈၼႃႇ။ လႅပ်ႈတေတႄႇႁေၵေႃႉၼႆႉၼႃႇ တူၺ်းလူး ယုၵ်ႉမႃးၵေႃႉၶဝ်ၼႆႉ ဢူဝ်ႈ ပဵၼ်မၢဝ်ႇထဝ်ႈသၢဝ်ထဝ်ႈမူတ်းယဝ်ႉ။ ၸိူဝ်ႉၶိူဝ်းဝၢၼ်ႈမိူင်းမိူဝ်းၼႃႈမႃးၼႆႉ ပဵၼ်ၽႂ်တေလူလွမ်တူၺ်းထိင်းသိမ်းၵႂႃႇ ပေႃးဝႃႈဢမ်ႇမီးၽႂ်တႄႇၸိူင်ႉၼႆၼႆႉ။ မီးၵေႃႉၶႃႈၼႃႇၼေႃႈ ပဵၼ်ၽႂ်တႄႉၶႃႈ ဢမ်ႇႁူႉၶႃႈ ႁၼ်မိုဝ်းတၢင်ႇၶိုၼ်ႈမႃးၶႃႈၼေႃႈ။ ၶုၼ်ႁိၺိၺ်ႉ ဝႃႈဝႆႉ မႂ်ႇသုင်ၶႃႈ ၶႂ်ႈယွၼ်းၶေႃႈႁၼ်ထိုင် ပီႈၸၢႆးၸၢႆး ၼႂ်းလွင်ႈ ၵူႈႁူမ်ႈၸူဝ်ႈပၢၼ်ၼႆႉ ၶႂ်ႈဢဝ်တူဝ်ယၢင်ႇမၼ်းမႃးတႅၵ်ႈတူၺ်းဝႃႈ သင်ၸိူဝ်ႉႁဝ်းပဵၼ်မၢဝ်ႇသေ ၽၢႆႇၽူႈယိင်းၶဝ်သမ်ႉပဵၼ်မိုဝ်းသွင်မိုဝ်းသၢမ်ဝႆႉ ဢမ်ႇၼၼ် ၽူႈယိင်းပဵၼ်သၢဝ်သေ ၽၢႆႇၽူႈၸၢႆးသမ်ႉပဵၼ်ပေႃႈႁၢင်ႉပဵၼ်ပေႃႈမၢႆႈဝႆႉ။ ၵူၺ်းၵႃႈ ဢႃႇယုဢသၢၵ်ႈဢမ်ႇပေႃးၵႆၵၼ် ၸွင်ႇမၼ်းတေၸၢင်ႈပဵၼ်ၵူႈၸၢတ်ႈပၢၼ်ဢၼ်မၼ်ႈၵိုမ်း ၸႅတ်ႈၸၢင်ႇလႆႈယူႇၶႃႈႁႃႉ။ ၼႂ်းလွင်ႈတၢင်းႁၵ်ႉၼႆႉ တေႁဵတ်းၸိူင်ႉႁိုဝ် တေလႆႈဝႆႉၼမ်ႉၸႂ် ၸိူင်ႉႁိုဝ် တႃႇႁႂ်ႈပေႃးယွမ်းႁပ်ႉၵၼ်လႆႈ လူၺ်ႈၽၢႆႇလႂ်ၽၢႆႇၼိုင်ႈ ဢမ်ႇၸႂ်ႈမိုဝ်းၼိုင်ႈယဝ်ႉၼၼ်ႉ ယွၼ်းၶေႃႈႁၼ်ထိုင်ၶႃႈ။ မိုဝ်းၼိုင်ႈ မိုဝ်းသွင်ၼၼ်ႉ မၼ်းပဵၼ်မိူဝ်ႈသတ်းလၢၼ်း မိူဝ်ႈၸိူင်းဢၼ်ၼၼ်ႉၵိူတ်ႇၶိုၼ်ႈၼႆႉ ႁဝ်းၵေႃႈဢမ်ႇပႆႇႁူႉၸၵ်းၵၼ်ၵေႃႈ တေၸၢင်ႈပဵၼ်လႆႈ တင်းၵူၼ်းၵေႃႉၼၼ်ႉ။ မိုဝ်းၼိုင်ႈ မိုဝ်းသွင် မိုဝ်းသၢမ်ၼႆႉ မၼ်းမီးယၢင်ႇဢႃႈ မၼ်းမိူၼ်ၸိူင်းဢပုမ်ႇဢၼ်ၼိုင်ႈ ပပ်ႉၸိူင်းဢၼ်ၼိုင်ႈၼႆႉ ပေႃးဝႃႈႁဝ်းဢမ်ႇပႆႇယၢမ်ႈလူၼႆႉ မၼ်းမႂ်ႇတႃႇႁဝ်းမူတ်းဢႃႈ ၼႂ်းလွင်ႈၼၼ်ႉ မၼ်းပဵၼ်ဢၼ်မႂ်ႇတႃႇႁဝ်းမူတ်းဢႃႈၶႃႈ။ ၵူၺ်းၵႃႈ ပေႃးဝႃႈႁဝ်းယၢမ်ႈလူၼႆၵေႃႈ ၼၼ်ႉၵေႃႈ မၼ်းပဵၼ် ၸင်ႇၵွႆႈပဵၼ်ပပ်ႉၸိူင်ႉဢၼ်ၵဝ်ႇဢေႃႈၶႃႈ။ ၵူၼ်းၼႆႉၵေႃႈ တွၼ်ႈတႃႇၵူၼ်းၵေႃႉဢၼ်ၶႂ်ႈတေတင်ႈၸၢတ်ႈပၢၼ်ၼမ်ၵၼ်ၼၼ်ႉ ဢၼ်ၼၼ်ႉမၼ်းမီးဢၼ်မႂ်ႇဢၼ်ၵဝ်ႇၶႃႈ။ ဢၼ်ၵဝ်ႇၼၼ်ႉၵေႃႈ မၼ်းၵေႃႈၵဝ်ႇဢႃႈ ၵွပ်ႈပိူဝ်ႈယွမ်းႁပ်ႉၵၼ်လႆႈလႄႈ မၼ်းၸင်ႇဝႃႈယွမ်းႁပ်ႉၶႃႈ။ ၸိူင်ႉၼႆၶႃႈၼေႃႈ ၵဵဝ်ႇၵပ်းတီႈလွင်ႈတၢင်းႁၵ်ႉတႄႉ ပေႃးၼၼ်တႄႉ လွင်ႈဝႃႈမၼ်းၵိုင်ႇၵၼ်ၼႃႇ ဢမ်ႇၵိုင်ႇၵၼ်ၼႃႇ ၸိူင်ႉႁိုဝ်ၼႆၼၼ်ႉတႄႉ ပေႃးဝႃႈယွမ်းႁပ်ႉၵၼ်လႆႈၼၼ်ႉတႄႉ မၼ်းဢၼ်ၵိုင်ႇၼႆႉဢမ်ႇမီးၶႃႈ။ ပေႃးဝႃႈဢမ်ႇယွမ်းႁပ်ႉၵၼ်လႆႈၵေႃႈလီ ဢမ်ႇလႆႈႁၵ်ႉၵၼ်တႄႉတႄႉၼႃႇၼႃႇၼၼ်ႉၵေႃႈလီၼႆႉ ဢၼ်ၼႆႉပွင်ႇဝႃႈဢမ်ႇၵိုင်ႇၶႃႈၼေႃႈ။ မၼ်းၵေႃႈတေပဵၼ်ၵႂႃႇတၢင်ႇလွင်ႈတၢင်ႇဢၼ်ၶႃႈၼေႃႈ။ သမ်ႉသင်ၵေႃႈ မၼ်းတေပဵၼ်လွင်ႈၶႂ်ႈလၢတ်ႈၶႂ်ႈႁၢင်ႈၵႂႃႇထႅင်ႈၼၼ်ႉၶႃႈၼေႃႈ။ ၵွပ်ႈၸိူင်ႉၼႆ တီႈၼႆႈ ပေႃးတေလၢတ်ႈလွင်ႈၵိၼ်ၶႅၵ်ႇတႅင်ႇငၢၼ်း ၵွၼ်ႇတေၵိၼ်ၶႅၵ်ႇတႅင်ႇငၢၼ်းၼႆႉ တေလႆႈထၢမ်ၵၼ်ၼႆႉ မီးယူႇ 14 ၶေႃႈၶႃႈ။ 14 15 ၶေႃႈၼႆႉ ၶႃႈတေလၢတ်ႈၼႄၵမ်း မၼ်းတေပႃးဢဝ်ဢိတ်းၶႃႈၼႃႇၼေႃႈ။ ၵဵဝ်ႇၶွင်ႈၵပ်းလွင်ႈၼႆႉယူႇႁႃႉၼႆၼၼ်ႉ ၵမ်းပႂ်ႉထွမ်ႇတူၺ်းၵေႃႈလႆႈၶႃႈ။ ပေႃးၼႆ ႁဝ်းၶႃႈၸၢမ်းတူၺ်း လၢတ်ႈတူၺ်းလွင်ႈဝႃႈ တေၵိၼ်ၶႅၵ်ႇတႅင်ႇငၢၼ်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းတေၵိၼ်ၶႅၵ်ႇတႅင်ႇငၢၼ်းၵၼ်ၼႆဝႃႈ ႁဝ်းထုၵ်ႇလီဢုပ်ႇၼႆႉ ၼႂ်းလွင်ႈၸိူဝ်းၼႆႉ ႁဝ်းထုၵ်ႇလီဢုပ်ႇၵၼ် ထုၵ်ႇလီတူၵ်းလူင်းၵၼ်ဝႆႉဢွၼ်တၢင်းၶႃႈၼႃႇၼေႃႈ။ ဝႃႈတႄႉတႄႉမႃး ဢမ်ႇလၢတ်ႈၵေႃႈလႆႈၼႃႇ မၢင်ၵေႃႉဢမ်ႇဢၢၼ်းၵိၼ်ၶႅၵ်ႇတႅင်ႇငၢၼ်းထႅင်ႈ ၼိဝ်ႉမိုဝ်းထႅင်ႈၵေႃႈဢမ်ႇလီမႃးၶႃႈၼေႃႈ။ ၸိူဝ်းၼၼ်ႉၼႆႉ ဢမ်ႇလူဝ်ႇထွမ်ႇၵေႃႈလႆႈ။ မႂ်ႇသုင်ၶႃႈ ပီႈၶႃႈယူႇမိူင်းလႃးသေ ႁပ်ႉထွမ်ႇဝႆႉ ၸၢႆးၶမ်းၵျေႃႇၼႆႉ ယူႇမိူင်းလႃး။ မိူင်းလႃးၼႆႉ ဝႃႈတႄႉတႄႉ မႃးထွမ်ႇဢၼ်ၾဵတ်ႉပုၵ်ႉ ဢမ်ႇပေႃးလႆႈလီၼႆၶႃႈၼေႃႈ။ ၵႆႉထွမ်ႇတႃႇသေႇၼႆႉ ၸၢႆးၶမ်းၵျေႃႇၼႆႉၼႃႇၼေႃႈ။ ဢူဝ်ႇၶေႇ ပေႃးၼႆ ၸူမ်းသိူဝ်းၶႃႈၼေႃႈ ဢၼ်ပဵၼ်ၵူၼ်းပႆမႃးပၼ်ႁႅင်းဢဝ်တႃႇသေႇ လၢႆပွၵ်ႈမႃး ပေႃးၵူၼ်းထွမ်ႇထိုင်လၢႆပွၵ်ႈလၢႆပွၵ်ႈၼႆႉ တေတွၼ်ႈသူးႁႅင်းလူဝ်ႇႁဵတ်းဢၼ်ၼိုင်ႈႁႂ်ႈဝႃႈ ၵႃႈၼႆႉ ဢဝ်မႃးတူၺ်းလႆႈၶႃႈၼႃႇၼေႃႈ။ ပေႃးႁဝ်းတေၵိၼ်ၶႅၵ်ႇၵၼ်ၼႆၼႆဝႃႈ တေမီးလုၵ်ႈႁႃႉ ဢမ်ႇမီးၼၼ်ႉ တေလႆႈတႅပ်းတတ်းၵွၼ်ႇ။ ယဝ်ႉၵေႃႈ တေမီးလုၵ်ႈလၢႆၵေႃႉၼၼ်ႉၵေႃႈ တေလႆႈတႅပ်းတတ်း။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတၼ်းၵၢၼ်ၵၼ်ၼေႃႈ ႁဝ်းဝႃႈ ထုၵ်ႇလႆႈဢုပ်ႇၵၼ်ၼႆ ထုၵ်ႇလႆႈတႅပ်းတတ်းၵၼ်ၵွၼ်ႇဝႃႈ။ ၵမ်းမႃး ဢမ်ႇတၼ်းလႆႈဢုပ်ႇသင်ၵၼ်ၼႆ ဢဝ်ၵၼ်ၼႆ သမ်ႉမႃး တေ ၵူၼ်းၸၢႆးၶႂ်ႈမီး ၼၢင်းယိင်းၶႂ်ႈမီး ၼၼ်ႉၵေႃႈ ၼၢင်းယိင်းၶႂ်ႈမီး ၵူၼ်းၸၢႆးၶႂ်ႈမီးၼႆ မၼ်းပဵၼ်ၼႆမႃးၼႆ မၼ်းတေပဵၼ်လွင်ႈထဵင်ၵၼ်ၼႆလႄႈ ပိူင်ႈၸႂ်ၵၼ်ၵႂႃႇ ၵမ်းဢိတ်းၵမ်းဢွတ်းၵၼ်ၸိူင်ႉၼၼ်မႃး။ ၼႆႉထုၵ်ႇလီလႆႈထၢမ် ၼႄႉၼွၼ်းဝႃႈ ဢၼ်ၼႆႉ။ သွင် တၢင်းႁူႉၽၢႆႇၵၢၼ်ငိုၼ်းၶဝ်ဢႃႈ ငိုၼ်းမၼ်းၶဝ်ႈမႃးၸိူင်ႉႁိုဝ် မၼ်းၵဵပ်းၸိူင်ႉႁိုဝ် မၼ်းႁွမ်ၸိူင်ႉႁိုဝ် မၼ်းလူင်းတိုၼ်းၸိူင်ႉႁိုဝ် ၼႆၵေႃႈတေလႆႈႁူႉဢႃႈ။ လွင်ႈဝႃႈမၼ်းမေႃႁႃငိုၼ်းၸိူင်ႉႁိုဝ် မၼ်းမီး ၶႅတ်ႉၾလူဝ်း မၼ်းမီးငိုၼ်းလႆၶဝ်ႈမၼ်းၸိူင်ႉႁိုဝ် လႄႈ မၼ်းႁွမ်ၸိူင်ႉႁိုဝ် မၼ်းလူင်းတိုၼ်းၸိူင်ႉႁိုဝ် ၼႆၵေႃႈတေလႆႈႁူႉဢႃႈ။ ယဝ်ႉၵေႃႈ ပေႃးဢဝ်ၵၼ်တႄႉတႄႉမႃးၼေႃႈ ၽႂ်သမ်ႉတေပဵၼ်ၽူႈၸတ်းၵၢၼ်ၽၢႆႇၵၢၼ်ငိုၼ်းဝႃႈ ငိုၼ်းၶဝ်ႈမႃးၸိူင်ႉၼၼ် တေလႆႈၸႅၵ်ႇၵၼ်ဝႆႉဝႃႈ တေလႆႈလၢတ်ႈၵၼ်ဝႆႉလီလီငၢမ်းငၢမ်းဝႃႈ ပေႃးဢမ်ႇလၢတ်ႈၵၼ်ဝႆႉၸွမ်း မီးၵတိၵႃဝႆႉၸိူင်ႉၼၼ်ၼႆၸိုင် မိူဝ်းၼႃႈထႃႈပၢႆမႃး ၽၢႆႇဢၼ်ပေႉၵိၼ်လႆႈၼၼ်ႉ မၼ်းၵေႃႈတေယဵပ်ႇယမ်ၼႂ်းပေႉၵိၼ်ၼၼ်ႉၶႃႈၼေႃႈ။ တေၵုမ်းထိင်းၵႂႃႇတင်းတႅင်ႈႁေလႄႈ ၽၢႆႇသမ်ႉတေဢမ်ႇႁူႉလွင်ႈဢၼ်ၸိူဝ်းၼၼ်ႉ ဢၼ်ၼၼ်ႉမၼ်းတေဢမ်ႇၶႅမ်ႉဢႃႈ။ တေလႆႈဢုပ်ႇၵၼ် လွင်ႈတၢင်းႁူႉၽၢႆႇၵၢၼ်ငိုၼ်း။ သၢမ်မႃးၼႆႉ ႁၵ်ႉပႅင်းၵၼ်တႄႉတႄႉၼႆႉ ၸႂ်ႁၢဝ်ႈ ၼၼ်ႉၵေႃႈ တေလႆႈၶိုၼ်းထတ်းသၢင်တူၺ်းၶိုၼ်းလီလီဝႃႈ သႅမ်ႇပႃႇတီႇ လႄႈ ဢႅမ်ႇပႃႇတီႇ ၼၼ်ႉၼႃႇၼေႃႈ။ ၵႂၢမ်းဢင်းၵိတ်ႉၶဝ်လႆႈဝႃႈ သႅမ်ႇပႃႇတီႇ လႄႈ ဢႅမ်ႇပႃႇတီႇၼႆႉ သႅမ်ႇပႃႇတီႇၼႆႉ ႁဝ်းၵႂႃႇ ႁဝ်းႁၼ်ၶဝ်ဢႃႈ ႁဝ်းမေႃဢီးလူၶဝ် ႁၵ်ႉၶဝ် ဢီးလူၶဝ်။ ဢႅမ်ႇပႃႇတီႇ ဢၼ်ဝႃႈၼႆႉ ႁဝ်းၵႂႃႇယူႇလူၺ်ႈတီႈယူႇၶဝ် ႁဝ်းမိူၼ်ၸိူင်ႉဝႃႈ မၼ်းယူႇ မၼ်းပဵၼ်ၸိူင်ႉၼၼ်ၼႆႉ ႁဝ်းၸၢမ်းၵႂႃႇယူႇလူၺ်ႈတီႈယူႇမၼ်းတူၺ်းၼၼ်ႉၼႃႇ။ ႁဝ်းတေႁဵတ်းၸိူင်ႉႁိုဝ်ၼၼ်ႉၼေႃႈ ဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်းတူၺ်းၼၼ်ႉၼႃႇ။ ၸွင်ႇတေပဵၼ်ၸိူင်ႉၼၼ်လႆႈတႄႉတႄႉဝႃႈၼႆ ႁဝ်းဢုပ်ႇၵၼ်ၵႂႃႇတူၺ်း ပီသွင်ပီ ၶိုၼ်းၸူးၵႂၢမ်းမိူဝ်ႈၵွၼ်ႇၶဝ်လၢတ်ႈဝႃႈ တူၺ်းၸႂ်ၵၼ် ႁႂ်ႈပူၼ်ႉသၢမ်ၾႃႉသၢမ်ၽူၼ် ႁႂ်ႈပူၼ်ႉၶၢဝ်းဝႃႇသၢမ်ပွၵ်ႈၵၼ်။ ၶဝ် ပေႃးႁဝ်းပဵၼ်ၸူႉၵၼ်ဝႆႉ ပီၼႆႉ ၶဝ်ႈဝႃႇဢွၵ်ႇဝႃႇပွၵ်ႈၼေႃႈ ၶဝ်ႈဝႃႇဢွၵ်ႇဝႃႇပွၵ်ႈသွင် ၶဝ်ႈဝႃႇဢွၵ်ႇဝႃႇပွၵ်ႈသၢမ် ၼၼ်ႉၸင်ႇဝႃႈ ယုမ်ႇၵၼ်ဝႃႈ ၸင်ႇဝႃႈဢဝ်ၵၼ်ၼၼ်ႉၼႃႇၼေႃႈ။ ပီႈၸၢႆးထုၼ်းဝႃႈ Hi everyone ဝႃႈ Is that your new cap ဝႃႈၼေႃႈ။ ၼႆႉပဵၼ်မၢၵ်ႇႁူဝ်မႂ်ႇၶႃႈၼႃႇၼေႃႈ။ မၼ်းမႂ်ႇၶႃႈ ပေႃးၶူၼ်မူတ်းၼႆ ၸိုင်မၢၵ်ႇႁူဝ်မႂ်ႇၼႆႉၶႃႈၼႃႇၼေႃႈ။ ၶႃႈဝႃႈ ပေႃးသႂ်ႇၸိူင်ႉၼႆလႄႈ ၶႂ်ႈၸိုဝ်ႈၸႂ်ဢေႃႈၼႆၵေႃႈ ဢၼ်ပိူၼ်ႈထၢႆႇတူင်ႉလိပ်းမႃးၵၼ်ၵေႃႈ ပိူၼ်ႈၵေႃႈသႂ်ႇၸိူင်ႉၼႆဢေႃႈၼႆၵေႃႈ ပေႃးၼႆၼႆႉ ၶႂ်ႈဝႃႈမႃးၵေႃႈ ၸွင်ႇႁဝ်းမေႃဢီးလူၶဝ် ၸွင်ႇ ၸွင်ႇတေမေႃဢီးလူၵၼ်၊ ၸွင်ႇတေမေႃဢဝ် ၸွင်ႇတေမေႃၶဝ်ႈၸႂ်ၵၼ်လႄႈၵၼ်၊ ၸွင်ႇတေမေႃယူႇတီႈယူႇပၼ်ၵၼ်လႄႈ ၸွင်ႇတေဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်းၼၼ်ႉလႆႈႁႃႉၼႆ။ ပေႃးဢမ်ႇပႆႇလႆႈၼႆ ဢၼ်လွင်ႈၸိူင်ႉၼႆ ပေႃးဢမ်ႇယူႇၸွမ်းၵၼ် 2-3 ပီၼႆ ႁဝ်းတေဢမ်ႇႁူႉထိုင်လွင်ႈဢၼ်ဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်းၸိူင်ႉၼႆႁိုဝ်လႆႈဢႃႈ။ ႁဝ်းတေဢမ်ႇႁူႉထိုင်လႆႈ။ မၢင်ၵေႃႉတႄႉ ႁၵ်ႉတႄႉႁၵ်ႉယူႇၸိူင်ႉၼၼ်ၼေႃႈ၊ ပေႃးဢဝ်ၵၼ်မႃးတႄႉတႄႉၼႆ ၵႂႃႇၵၼ်ဢမ်ႇလွတ်ႈၼႃႇ၊ မၼ်းၸိူင်ႉၼႆ မၼ်းမီးၼမ်ၼမ်ၶႃႈၼေႃႈ။ ပေႃးၼႆ ၵႂႃႇတူၺ်းထႅင်ႈဢၼ်ၼိုင်ႈ မၼ်းဝႃႈ ၸႃႉႁူမ်ႈၶီလီႁူမ်ႈသိူဝ်း တေႃႇၸူဝ်ႈသုတ်းပၢၼ်ၼႆႉ လႅပ်ႈတေပဵၼ်လႆႈဝႃႈ။ ၸႃႉမူၼ်ႈၼႆႉၶႃႈလူးၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈတိုၵ်ႉႁၢင်ႈလီႁၢင်ႈလဝ်း မိူဝ်ႈတိုၵ်ႉယၢင်ႇတႄႉ ၸိုဝ်ႈၸႂ်ႈဢေႃႈၼႃႇ၊ ၵူႈလွင်ႈလွင်ႈ ၶႅမ်ႉလႅပ်ႈ ပႆႇမီးပၼ်ႁႃသင်ၼႆ ၸိုဝ်ႈၸႂ်ႈဢေႃႈ။ ၵူၺ်းၵႃႈ ပေႃးမၼ်းၵေႃႈလီ ၼႂ်းၼႃႈႁေႃတူဝ်ႁိူၼ်း ပေႃႈမႄႈမၼ်းၼၼ်ႉၵေႃႈလီ မီးပၼ်ႁႃမႃးၸိူင်ႉၼၼ်ၼေႃႈ ၸွင်ႇႁဝ်းသမ်ႉ ႁပ်ႉၶၢမ်ႇလႆႈဝႃႈ တေဝႃႈၸိူင်ႉၼႆၶႃႈၼေႃႈ။ ၸႃႉႁူမ်ႈၶီလီႁူမ်ႈသိူဝ်း for better for worse ၸႃႉႁူမ်ႈၶီလီႁူမ်ႈသိူဝ်းၼႆႉ ၸွင်ႇသမ်ႉမီးတေႃႇၵၼ်လႆႈ တေဢၢၼ်းမီးၸႂ်ၸႅတ်ႈၸၢင်ႇတေႃႇၵၼ်လႆႈ တေႃႇၸူဝ်ႈသုတ်းပၢၼ်ဝႃႈၼႆ။ ဢၼ်ၼႆႉ ပေႃးဢမ်ႇပဵၼ်ၵေႃႉႁၵ်ႉၵၼ် ပေႃးဢမ်ႇႁူႉၼွၵ်ႈႁၼ်ၼႂ်းၵၼ် ၶိုင်ႈၶိုင်ႈၼႆ ၼႆႉမၼ်းၵေႃႈ ဢမ်ႇပႆႇၸၢင်ႈထတ်းလႆႈၶႃႈၼႃႇ။ For better for worse မၼ်းၼႃႇ။ ထႅင်ႈဢၼ်မႃးၼႆႉ both side acceptable ၼၼ်ႉပဵၼ် friendship ၶႃႈၼႃႇ၊ ၼၼ်ႉပဵၼ် ဢူၺ်းၵေႃႉဢူၺ်းသေႇၶႃႈ။ ဢူၺ်းၵေႃႉဢူၺ်းသေႇ ဢူၺ်းၵေႃႉဢူၺ်းသေႇၼႆႉ ႁဝ်းဝႃႈ ဢူၺ်းၵေႃႉဢူၺ်းသေႇၼႆႉ ၵွပ်ႈပိူဝ်ႈဝႃႈ ႁဝ်းၵေႃႈယႂ်ႇမႃးၸွမ်းဢူၺ်းၵေႃႉဢူၺ်းသေႇၽၢႆႇႁဝ်း၊ မၼ်းၵေႃႈတေယႂ်ႇမႃးၸွမ်းဢူၺ်းၵေႃႉဢူၺ်းသေႇၽၢႆႇမၼ်း။ လွင်ႈဢူၺ်းၵေႃႉဢူၺ်းသေႇၸိူင်ႉၼႆၼႆႉ ႁဝ်းတေပႅတ်ႈဢမ်ႇလႆႈၶႃႈ၊ ပႅတ်ႈၵၼ်ဢမ်ႇလႆႈ၊ ၵႂႃႇၵႆပႅတ်ႈၸိူင်ႉၼႆၵေႃႈဢမ်ႇလႆႈၶႃႈၼေႃႈ။ ၵႂႃႇပႅတ်ႈၸိူင်ႉၼႆၵေႃႈ ဢမ်ႇလႆႈၶႃႈၼေႃႈ။ ပေႃးဝႃႈဢမ်ႇလႆႈၼႆ ၸိူင်ႉၼႆသမ်ႉ ႁဝ်းသမ်ႉဝႃႈ ႁဝ်းတေလိုမ်းပႅတ်ႈဢမ်ႇလႆႈၶႃႈ။ ၼႆၵေႃႈတေလႆႈဝူၼ်ႉ တေလႆႈသွၼ်ဝႃႈ ၵေႃႉဢၼ်ႁဝ်းတေဢဝ်မႃးၼႆႉ ၸွင်ႇတေၶဝ်ႈဢွၵ်ႇၵႄႈဢွၵ်ႇၵၢင်ဝႆႉၵေႃႉလႂ်ဢႃႈ။ ဢၼ်မၼ်းတေဢဝ်ႁဝ်းၵႂႃႇၼႆႉလူး ၸွင်ႇႁဝ်းတေၶဝ်ႈဢွၵ်ႇၵၢင် ၼႂ်းဢူၺ်းၵေႃႉဢူၺ်းသေႇမၼ်းလႆႈႁႃႉ တေၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးၸိူင်ႉၼႆ ႁဝ်းၶႃႈမႃးတူၺ်းတူၺ်းဝႃႈ လွင်ႈဝႃႈ ၼႂ်းတူင်ႇဝူင်းဢူၺ်းၵေႃႉၵေႃႈ တေလႆႈဝူၼ်ႉသွၼ်ပႃးထႅင်ႈလူးၵွၼ်ႇၼႃႇ။ မၢင်ပွၵ်ႈၼႆႉ မေးႁဝ်းမႃးဢဝ်ႁဝ်းၼႆႉ ႁိူၼ်းတႂ်ႈႁိူၼ်းၼိူဝ်ၵေႃႈ ဢမ်ႇၸၢင်ႈၵႂႃႇ၊ ၶႅၵ်ႇလီပၢင်တႃႉၵေႃႈ ဢမ်ႇၸၢင်ႈၵႂႃႇ၊ မၼ်းၼႆႉ ဢမ်ႇၶဝ်ႈၽႂ်လႆႈတိူဝ်ႉ။ ဢၼ်ၼၼ်ႉ မၼ်းၵေႃႈႁိုင်မႃးၼႆ မၼ်းဢူဝ်ႇၶေႇၶႃႈၼႃႇ။ တေၵႂႃႇၸိူင်ႉၼၼ် မၼ်းၵေႃႈတေၸၢင်ႈမီးၶႃႈ။ ဢဝ်မႃးတူၺ်းတူၺ်းဝႃႈ မၢႆႁႃႈယဝ်ႉဢႃႈၼႃႇၼေႃႈ၊ တူၺ်းမၢႆႁူၵ်းတူၺ်း မၼ်းဝႃႈ both parents acceptable, both parents are acceptable. ၼႂ်းၼႃႈႁိူၼ်း သွင်ၼႃႈႁိူၼ်းႁဝ်းၼၼ်ႉၼေႃႈ ၸွင်ႇႁၵ်ႉၵၼ်လႄႈ မၢင်ပွၵ်ႈၼႆႉ ႁၵ်ႉၵၼ်ၼႆႉ ႁၵ်ႉၵၼ်ၼေႃႈ။ ပေႃႈမႄႈၽၢႆႇပုၼ်ႉ ပေႃႈမႄႈၽၢႆႇၼႆႉ ဢမ်ႇၸိူၵ်ႈဝႃႈၼေႃႈ၊ ၽၢႆႇပုၼ်ႉၵေႃႈ ဢမ်ႇၸိူၵ်ႈဢၢႆႈၼႆႉ ၽၢႆႇၼႆႉၵေႃႈ ဢမ်ႇၸိူၵ်ႈဢေး ပုၼ်ႉၼေႃႈၼႆႉ ဢဝ်ပဵၼ်ပၼ်ႁႃၵၼ် ၸိူင်ႉၼႆ ၼႆၵေႃႈမီးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႆၶႃႈၶႂ်ႈဝႃႈ ပေႃႈမႄႈတင်းသွင်ၽၢႆႇသွင်ၸဝ်ႈလူး ႁၼ်ထိုင်လီၸွမ်းဝႃႈၼႆ။ ဢၼ်ၼႆႉ ပေႃးႁဝ်းပဵၼ်ၸူႉၵၼ် ပဵၼ်မၢဝ်ႇပဵၼ်သၢဝ်ၵၼ် ပေႃႈမႄႈတင်းသွင်ၽၢႆႇၼၼ်ႉၵေႃႈ တေႁၼ်ၶႃႈၼေႃႈ။ ၵူၼ်းၸၢႆးၶႃႈၼေႃႈ မိူဝ်ႈလဵဝ် ယွၼ်းထၢမ်ၵူၼ်းၸၢႆးလဵၼ်ႈဢႃႈ ၵူၼ်းၸိူင်ႉသူၸဝ်ႈၼႆႉ ပေႃးဝႃႈသူၸဝ်ႈၶိုၼ်းပဵၼ်ပေႃႈမႄႈၽၢႆႇၼၢင်းယိင်းၶဝ်ၼႆႉ ၸွင်ႇသူၸဝ်ႈတေႁပ်ႉၶိုၼ်းဝႃႈ တူဝ်သူၸဝ်ႈၼၼ်ႉ ၸွင်ႇသူၸဝ်ႈတေယွမ်းႁပ်ႉလႆႈဢႃႈ ဝႃႈ ၵေႃႉလႂ်မႃးႁဵတ်းလုၵ်ႈၶႂ်ႈၵေႃႈ ၶႅမ်ႉၼႆ ၸွင်ႇႁပ်ႉဝႃႈ ပေႃးဢမ်ႇႁပ်ႉၼႆၼၼ်ႉၵေႃႈ လူဝ်ႇမုၼ်းမီးၼႃႇၼေႃႈ။ ၵေႃႈဢမ်ႇႁပ်ႉလႃႈ ပေႃးၵူၼ်းမိူၼ်ၸိူင်ႉၵဝ်ၼႆႉ ၶိုၼ်းမႃးပဵၼ်လုၵ်ႈၶႂ်ႈၵဝ်ၼႆႉ ပေႃးၸိူင်ႉၼၼ်ၼႆႉ ဢမ်ႇႁပ်ႉလႆႈၼႆ ပွင်ႇဝႃႈ ဢမ်ႇပႆႇဢူဝ်ႇၶေႇၵၼ်ၼႃႇ။ ၼၼ်ႉၵေႃႈ တေလႆႈၶိုၼ်းဝူၼ်ႉၶိုၼ်းၼိုင်ႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၵႃႈ လုၵ်ႈၶႂ်ႈၵဝ်ၼႆႉ ပေႃးလုၵ်ႈပဵၼ်ၸိူင်ႉၼၼ်ၵႃႈၼေႃႈ ၶတ်းၸႂ်ၵၼ်ဢိတ်းၼိုင်ႈဢႃႈ။ ၼႆႉလႆႈလၢတ်ႈလဵၼ်ႈလဵၼ်ႈၵၼ်ၼေႃႈ ဢမ်ႇၸႂ်ႈဝႃႈ ဢေႃႈ ၵႂႃႇၶိင်ႇတႃႉ ႁႃႉ ဢမ်ႇၸႂ်ႈလွင်ႈၶိင်ႇတႃႉ။ ဢဝ် ၵမ်းၼႆႉ ဢဝ်ဝႃႈ ၼၢင်းယိင်းၵေႃႈမိူၼ်ၵၼ်ၼႃႇ ယွၼ်းထၢမ်တူၺ်း ဢၼ်ၼၼ်ႉဢိတ်းၼိုင်ႈဢႃႈ။ ပေႃးၸိူင်ႉၼႆ ၶေႃႈၼႆႉ ႁဝ်းဝႃႈလၢတ်ႈၵၼ်ဝႃႈ ပေႃႈမႄႈတင်းသွင်ၽၢႆႇလူး ၸွင်ႇႁၼ်လီ ႁၵ်ႉႁူမ်ၸူမ်းပႅင်းၸွမ်းႁႃႉၼႆ ၼႆၵေႃႈလႆႈ ဢုပ်ႇၵုမ်ၵၼ်လႆႈလီၶႃႈ။ ပေႃးဢမ်ႇဢုပ်ႇၵုမ်ၵၼ်လႆႈလီၼႆ ဢဝ်ဢၼ်ၼႃႇ ပေႃႈမႄႈၼႆႉ မၼ်းလူဝ်ႇသွၼ်ႁဝ်း ဢဝ်တူဝ်ၶဝ် ဢဝ်ဢမ်ႇၸႂ်ႈလူင် ႁဝ်းဢဝ်ၵၼ်လူင်ၼႆ တေဝႃႈၸိူင်ႉဢၼ်ၼႆႉ မၼ်းဢမ်ႇၸႂ်ႈၶႃႈၼေႃႈ။ မၼ်းပဵၼ်သၢႆႁိူဝ်ႇငိုၼ်းၶိူဝ်းၼိူဝ်ႉလိူတ်ႈၶႃႈၼေႃႈ။ မၼ်းပဵၼ်ၽိင်ႈယၢမ်ႈၽိင်ႈထုင်းမႃးတင်းႁိုင်ၶႃႈ။ ၼႆႉတေလႆႈထၢမ် တေလႆႈလူင်းလႅင်းၵၼ် ႁႂ်ႈပွင်ႇၶႃႈၼေႃႈ။ ၵွပ်ႈၼႆ ၵူၼ်းထဝ်ႈၶဝ်လၢတ်ႈဝႃႈ တႃႇတေလိူၵ်ႈၵေႃႉတီႈၼႃႈႁေႃတေႃႇႁိူၼ်းၼၼ်ႉ ယႃႇပေဢဝ်တႃလိူၵ်ႈ ဢဝ်ပႃးႁူလိူၵ်ႈ ဢဝ်ႁူထွမ်ႇတူၺ်းလွင်ႈမၼ်းဝႃႈ ပေႃႈမႄႈၵူၼ်းထဝ်ႈၵူၼ်းႁိမ်းႁွမ်းမၼ်းလႄႈ ဢူၺ်းၵေႃႉဢူၺ်းသေႇတင်းသဵင်ႈၼႆႉ ပိူၼ်ႈယုၵ်ႉယွင်ႈမၵ်းမၼ်ႈမၼ်းဝႃႈ ပဵၼ်ၵူၼ်းၼင်ႇႁိုဝ်။ ၶူးဝႃးၸဝ်ႈပီႈဢၼ်တႃႇဝၼ်းၼၼ်ႉၵေႃႈ ၶႃႈလၢတ်ႈၼႄ လွင်ႈမၼ်းၸဝ်ႈဝႃႈ ႁဝ်းၵႂႃႇလဵၼ်ႈၵေႃႉမၼ်း ႁဝ်းတေၵႂႃႇဢဝ်မၼ်းမႃးပဵၼ်ၽူဝ်ပဵၼ်မေးၼႆႉ မၼ်းပဵၼ်ၵူၼ်းၸႂ်ႉလႆႈယူႇႁႃႉ။ ၸွင်ႇၸႂ်ႉလႆႈ ဢမ်ႇၸႂ်ႉလႆႈ၊ မၼ်းၸႂ်ႉလႆႈ ဢမ်ႇၸႂ်ႉလႆႈ သမ်ႉတေဢဝ်ဢီႈသင်မႃးတႅၵ်ႈလႃႇၼႆ တူၺ်းဢူၺ်းၵေႃႉဢူၺ်းသေႇမၼ်း။ တူၺ်းဝႃႈမၼ်းႁဵတ်းတူဝ်မၼ်း မၼ်းဝႆႉဝၢင်းတူဝ်မၼ်းၸိူင်ႉႁိုဝ် မၼ်းလုမ်းလႃးတူၺ်းထိုင်ပေႃႈမႄႈပီႈၼွင်ႉမၼ်းၼင်ႇႁိုဝ် ၸွင်ႇမၼ်းပဵၼ်ၵူၼ်းႁူႉၸၵ်းၵုင်ႇၵုၼ်းမုၼ်ငဝ်းႁႃႉ။ ဢၼ်ၼႆႉပဵၼ်ၶေႃႈတႅၵ်ႈမၼ်းၶႃႈဝႃႈ။ ပေႃးဝႃႈမၼ်းပဵၼ်ၵူၼ်းႁူႉၸၵ်းၵုင်ႇၵုၼ်းမုၼ်ငဝ်း မေႃလုမ်းလႃးတူၺ်းထိုင်ၵူႈမႄႈၵူၼ်းထဝ်ႈလႄႈ မေႃၼပ်ႉယမ် ၵူႈၸိူဝ်ႉၵူႈလွင်ႈၵူႈဢၼ် ဢၼ်ၼၼ်ႉၸႂ်ႉၵၢၼ်လႆႈ ပွင်ႇဝႃႈၸႂ်ႉၵၢၼ်လႆႈ။ တီႈၼၢင်းယိင်းၼႆႉ တီႈၵူၼ်းၸၢႆးၼႆႉ တေလႆႈဢဝ်လွင်ႈၸိူဝ်းၼႆႉတႅၵ်ႈ ၶူးဝႃးၸဝ်ႈပီႇတႃႇလၢတ်ႈၶႃႈၼႃႇၼေႃႈ။ တႄႇဝႃႈၵမ်းဝႃႈ ၶိင်းၼႆႉ ထုၼ်ႇလွင်ႈမႂ်ႇဢွၵ်ႇမႃးၼႆႉ တီႈလႂ်ဢမ်ႇၸႂ်ႈလႃႈ ဢမ်ႇမီး ဢမ်ႇမီး။ ၵမ်းၼႆႉ ဢဝ်မႃးတူၺ်းထႅင်ႈဝႃႈ ပေႃႈမႄႈသွင်ၸဝ်ႈၼၼ်ႉၵေႃႈ ယွမ်းႁပ်ႉ ဢမ်ႇယွမ်းႁပ်ႉၼႆၵေႃႈ တေလႆႈဢုပ်ႇၵၼ် ႁႂ်ႈလူင်ႉလႅင်းၵႂႃႇၼႆၶႃႈ။ ၼႆႉပဵၼ်ထူၼ်ႈႁူၵ်းၶႃႈၼႃႇၼေႃႈ၊ ထူၼ်ႈၸဵတ်းၶႃႈ။ ၵမ်းၶႅၵ်ႇၼႆႉ ၸၢင်ႈမႃးၶႃႈၼႃႇၼေႃႈ၊ ပေႃးၶႅၵ်ႇမႃးတႄႉတႄႉၼႆၼၼ်ႉၵေႃႈ မၢင်ၽဝ်ႇၶၢမ်ႈတေလႆႈၽၢႆႇၵႂႃႇထႅင်ႈၵၼ်ၼႃႇ။ ၼၼ်ႉၵေႃႈ ယႃႇပေဢိၼ်ၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈသႂ်ႇၸႂ်ၵၼ်ဢိတ်းၶႃႈ၊ ႁင်းပေႃးတေၸဵဝ်းယဝ်ႉၼၼ်ႉ။ မၢႆၸဵတ်းၶႃႈၼေႃႈ။ ၸွင်ႇႁဝ်းသမ်ႉတေဝူၼ်ႉဝႃႈ ၽၢႆႇၶဝ်ပူၼ်ႉသုၵ်ႉသၵ်ႉဢႃႈ၊ ၸွင်ႇႁဝ်းသမ်ႉတေသုၵ်ႉသၵ်ႉၸႂ်ၵွပ်ႈပိူဝ်ႈၶဝ်ဢႃႈ။ ပိူင်တႅၵ်ႈ ႁဝ်းၶႂ်ႈလႆႈၶဝ်တႄႉ ၶႂ်ႈလႆႈၶဝ်ဢႃႈ။ ၵူၺ်းဢႃႈ ပေႃႈမႄႈၶဝ်ပဵၼ်ၼၼ်ဝႃႈ ၸိူဝ်ႉၶိူဝ်းၶဝ်ပဵၼ်ၼၼ်ဝႃႈ ဢၼ်ၼၼ်ႉပဵၼ်ၼႆ ၸွင်ႇမၼ်းတေမႃးယႃႉၵဝ်းၸႂ်ႁဝ်းလႄႈ ၸႂ်ႁဝ်းတေ ယၢင်ႇဝႃႈတေဝူၼ်ႉၽိတ်း ဝူၼ်ႉပိူင်ႈ ဝူၼ်ႉဢမ်ႇၸိုဝ်ႈၸႂ်ႈၸိူင်ႉၼႆတေႃႇၶဝ် ၸွင်ႇတေပဵၼ်လွင်ႈယႃႉၵဝ်းၸႂ်ႁဝ်းၸိူင်ႉၼႆ ဢႅၵ်ႉသႅၵ်ႉၸရဵတ်ႉ ၸွင်ႇမၼ်းတေမႃးသုၵ်ႉသၵ်ႉၸႂ်ၸိူင်ႉၼႆဝႃႈ။ ဢမ်ႇၼၼ်ၵေႃႈ ၽၢႆႇႁဝ်းလူး ၽၢႆႇႁဝ်းၼႆႉ မၼ်းၽၢၼ်ၼႆႉ မၼ်းလူႉ မၼ်းၸူမ် မၼ်းယၢပ်ႇၼႆႉ တေၵႂႃႇပၼ်တၢင်းသုၵ်ႉသၵ်ႉၸႂ် တေၵႂႃႇပၼ်တၢင်းယၢပ်ႇၽိုတ်ႇ တေၵႂႃႇပၼ်လွင်ႈတၢင်းဢၼ်တီႈၸႂ်ပိူၼ်ႈ ၽၢႆႇတၢင်းပိူၼ်ႈၶႂ်ႈႁပ်ႉၼၼ်ႉၼေႃႈ ၸိူင်ႉၼႆ ပဵၼ်ႁိုဝ်ဝႃႈ ၸိူင်ႉၼၼ်ၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီတူၺ်းတူၺ်းလႄႈ ထုၵ်ႇလီဝူၼ်ႉဝူၼ်ႉဢုပ်ႇၵၼ်ဝႃႈ ပေႃးပဵၼ်ၼႆၵေႃႈ ၸွင်ႇယွမ်းႁပ်ႉလႆႈ ပေႃးယွမ်းႁပ်ႉလႆႈၵေႃႈ ဢဝ်ၼၼ်ႉၼေႃႈ ယွမ်းႁပ်ႉလႆႈၼၼ်ႉၵေႃႈ မုၼ်းမီးထႅင်ႈၼၼ်ႉၶႃႈၼေႃႈ။ ၵမ်းၼႆႉ မၢႆၸဵတ်းၶႃႈၼေႃႈ၊ မၢႆပႅတ်ႇၼႆႉ မၼ်းမႃး ၶႂ်ႈလႆႈတႄႉ ၶႂ်ႈလႆႈၶႃႈ။ ၵူၺ်းၵႃႈ ၸွင်ႇႁဝ်းသမ်ႉတေပဵၼ် ၾႅမလီႇမႅၼ်ႇ ဢမ်ႇၼၼ်ၵေႃႈ ၾႅမလီႇဝူးမႅၼ်ႇၼႃႇ၊ ၸွင်ႇႁဝ်းတေပဵၼ်ၵူၼ်းၵေႃႉဢၼ်ၶၢမ်ႇသုမ်းလႆႈ တွၼ်ႈတႃႇၼႃႈႁိူၼ်းႁဝ်းၼႆႉ၊ ၸွင်ႇႁဝ်းတေပဵၼ်ၵူၼ်းၵေႃႉဢၼ်တေႃႇသူႈလႆႈ တွၼ်ႈတႃႇၼႃႈႁိူၼ်းႁဝ်းၼႆႉ တႃႇသေႇ။ ၸွင်ႇႁဝ်းတေပဵၼ်ၵူၼ်းၵေႃႉဢၼ်ၶၢမ်ႇယၢပ်ႇလႆႈ တွၼ်ႈတႃႇၼႃႈႁိူၼ်းၼႆႉ တႃႇသေႇ။ ၵူၼ်းမၢင်ၵေႃႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ မိူဝ်ႈဢမ်ႇဢဝ်ဝႆႉ ၶႂ်ႈဢဝ်ၶႃႈ။ ပေႃးဝႃႈဢဝ်ဢဝ်ၼႆ ဝၢႆးၼၼ်ႉ မၼ်းဢမ်ႇႁပ်ႉၶၢမ်ႇၶႃႈ၊ မၼ်းဢမ်ႇၶၢမ်ႇယၢပ်ႇ မၼ်းဢမ်ႇၶၢမ်ႇႁဵတ်းပၼ်ၵၢၼ်ၼႃႈႁိူၼ်းၶႃႈ။ ပေႃးဢၼ်ယၢပ်ႇဢဝ်ၼႆ မၼ်းဢမ်ႇႁဵတ်းၶႃႈၼေႃႈ။ ၼႂ်းၵူၼ်း တီႈၵူၼ်းၸၢႆးၵေႃႈမီး တီႈၵူၼ်းယိင်းၵေႃႈမီးၶႃႈ၊ မၼ်းဢမ်ႇၶၢမ်ႇယၢပ်ႇ မၼ်းဢမ်ႇၶၢမ်ႇၸုၼ်ႉ ဢမ်ႇၶၢမ်ႇသဵင်ႈၶႃႈ။ မၢင်ပွၵ်ႈ ႁဝ်းမႃးဝူၼ်ႉတူၺ်းဢႃႈ မၢင်ပွၵ်ႈ ပေႃႈမႄႈႁဝ်းဢႃႈ ၵႂႃႇသူင်ႇႁဝ်းၶိုၼ်ႈႁူင်းႁဵၼ်း ႁဝ်းၵေႃႈဢမ်ႇၶႂ်ႈၶိုၼ်ႈ ႁဝ်းၵေႃႈလၵ်ႉပၢႆႈမႃး။ ၶူးသွၼ်မႃးႁွင်ႉၵႂႃႇထူလၢႆးမိုဝ်းၼႆႉ ပေႃႈႁဝ်းၵေႃႈလႆႈၵႂႃႇ ၶူးသွၼ်လႃႇပေႃႈႁဝ်းၼႆႉ ပေႃႈႁဝ်းၵေႃႈလႆႈထွမ်ႇၼႃႇ။ သူမႃးႁဵတ်းဝႆႉႁူင်းႁဵၼ်းၼႆႉ သူၶႂ်ႈၶဝ်ႈၶႂ်ႈဢွၵ်ႇၵေႃႈ ႁဵတ်းၸိူင်ႉၼၼ်ၸိူင်ႉၼၼ်ၼႆ တေဝႃႈၸိူင်ႉၼႆၼေႃႈ။ ပိူၼ်ႈလႃႇၸိူင်ႉၼၼ်ၵေႃႈ ၵႃႈလႆႈၶၢမ်ႇၶႃႈ ၵႃႈလႆႈဢဝ်ၶႃႈ။ ယူႇတီႈၼႂ်းမိုဝ်းႁဝ်း ႁဝ်းသင်ႇသွၼ်လုၵ်ႈဢွၼ်ႇႁဝ်းၵႂႃႇ ၶႅမ်ႉလႅပ်ႈတဵမ်ထူၼ်ႈၼၼ်ႉၼႆ ၵႃႈလႆႈႁပ်ႉၶၢမ်ႇၶႃႈ။ တေဝႃႈၸိူင်ႉၼႆ ဢၼ်ၼႆႉ ၸွင်ႇႁဝ်းသမ်ႉပဵၼ် ၾႅမလီႇမႅၼ်ႇ တႃႇတေတေႃႇသူႈ ပုၵ်ႇၼမ်ႉလုၺ်းၾႆး ၽၢၼ်ႇၼမ်ႉလုၺ်းၾႆးလႆႈ မိူၼ်ၸိူင်ႉၼင်ႇ ၵူၼ်းၵေႃႉဢၼ်ၶၢမ်ႇၸုၼ်ႉလႆႈ တွၼ်ႈတႃႇၼႃႈႁိူၼ်းၼၼ်ႉတႄႉဝႃႈၼႆ။ မၢင်ၵေႃႉၼႆႉ ၶႂ်ႈလႆႈမေး ၶႂ်ႈလႆႈမေး ၶႂ်ႈလႆႈၽူဝ် ၶႂ်ႈလႆႈၽူဝ် ၵူၺ်းၵႃႈ ၼမ်ႉၸႂ်ဢၼ်ၸိူင်ႉၼႆ မၼ်းပႆႇပႃးမီးၶႃႈၵႂႃႇ။ လူဝ်ႇလႆႈမီးၸိူင်ႉၼၼ်ၵွၼ်ႇၼႆၶႃႈဝႃႈၼေႃႈ၊ လူဝ်ႇလႆႈဢုပ်ႇၵုမ်ၵၼ် ႁႂ်ႈပေႃးလူင်ႉလႅင်းၵၼ်ၵႂႃႇၼေႃႈ။ ဢၼ်ၼႆႉပွင်ႇဝႃႈ ၸွင်ႇႁဝ်းသမ်ႉတေပႃႇၸႃးပၼ် ၼႃႈႁေႃတေႃႇႁိူၼ်းႁဝ်း ႁႂ်ႈၶိုၼ်ႈတၢင်းၼႃႈတႃႇသေႇ။ ၵၢၼ်ၼႃႈႁိူၼ်းဝႆႉထီႉၼိုင်ႈၼၼ်ႉၼႃႇၼေႃႈ၊ ၸွင်ႇတေပၼ်ႁႂ်ႈၵၢၼ်ၼႃႈႁိူၼ်းၼႆႉ ပဵၼ်ထီႉၼိုင်ႈလႆႈယူႇႁႃႉၼႃႇၼေႃႈ။ ၵၢၼ်သုၼ်ႇတူဝ်ႁဝ်း ၵၢၼ်မူၼ်ႈ ၵၢၼ်ပျေႃႇ ၵၢၼ်ၵိၼ်လဝ်ႈမဝ်းယႃႈ ၵၢၼ်လႄႇလၢဝ်းၸဝ်ႈမူၺ်းၵွႆးသေၼၼ်ႉ ၶိုၼ်းဝႆႉပဵၼ်တၢင်းလင် ဢဝ်ၵၢၼ်ၼႃႈႁိူၼ်းၼႆႉ ၶိုၼ်ႈၼႃႈမၢႆၼိုင်ႈၼၼ်ႉ ၸွင်ႇတေပဵၼ်ၸိူင်ႉၼၼ်လႆႈယူႇႁႃႉၼႃႇၼေႃႈ။ ပေႃးပဵၼ်လႆႈၵေႃႈၼၼ်ႉ ထုၵ်ႇလီဢဝ်ဢႃႈ။ ၶိုၼ်းၸၢမ်းၵႂႃႇတူၺ်းထႅင်ႈဢိတ်းၼႆၸိုင် မၢင်ပွၵ်ႈမၢင်ဢၼ်ၼႆႉ မၢင်ပွၵ်ႈမၢင်လႂ်ၼႆႉ ဢဝ်လႆႈဢဝ်ၵၼ်ၼႃႇ၊ ၸၢမ်းမႃးဢဝ်ၵၼ်ယဝ်ႉၼႆ သမ်ႉႁဝ်းသမ်ႉတူၵ်းၼႃႈတီႈပုၼ်ႈၽွၼ်းၼႃႇ။ မိူၼ်ၼင်ႇၵူၼ်းႁဵတ်းၵၢၼ်လူင်ပွင်ၸိုင်ႈလႂ်ၵေႃႈလီ၊ ၵူၼ်းႁဵတ်းၵၢၼ်ဢၼ်ဢွၵ်ႇတႃႈဢွၵ်ႇတၢင်းၵေႃႈလီ၊ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ဢၼ်လႆႈလုၵ်ႉမိူင်းၼၼ်ႉၵႂႃႇမိူင်းၼႆႉၼႆႉ ၸၢမ်းမႃးႁဝ်းဢဝ်ၵၼ်မႃးၼႆ လိုၼ်းသုတ်းမႃး ႁဝ်းလႆႈယူႇယၢၼ်ၵၼ်ပဵၼ် 10 ဝၼ်း ပဵၼ်လိူၼ်ၼေႃႈ ၸွင်ႇလႆႈယူႇလႆႈယူႇၶႃႈ ထႅင်ႈၶေႃႈၼႃႇ။ ပေႃးယူႇလႆႈၵေႃႈဢဝ်လႆႈ ဢုပ်ႇၵုမ်ၵၼ်တူၺ်းဝႃႈ ပေႃးတူၵ်းမီးပရူဝ်ႇၵျႅၵ်ႉ မီးၶူင်းၵၢၼ်ၼၼ်ႉၼႆႉ မီးၵၢၼ်ႁဵၼ်းၵၢၼ်သွၼ်ၼႆႉ မီးၵၢၼ်ၸိူင်ႉၼၼ်ၸိူင်ႉၼႆမႃး ပီႈတေလႆႈၵႂႃႇ ၼွင်ႉတေလႆႈၵႂႃႇၼႆႉ ၼႆႉလူး ၸွင်ႇတေၶၢမ်ႇလႆႈ ၸွင်ႇတေဝၢင်းၶွင်ႉမိူၼ်ၵၼ်လႆႈ ၸွင်ႇတေယူႇလႆႈ ယူႇႁၢင်ႇၵႆၵၼ်ၼႃႇ။ ပေႃးဝႃႈယူႇႁၢင်ႇလႆႈ ယူႇႁၢင်ႇၵႆၵၼ်လႆႈ ၼၼ်ႉၵေႃႈဢဝ်ၵၼ်ၶႃႈၼေႃႈ။ ပေႃးဝႃႈယူႇႁၢင်ႇၵႆၵၼ်လႆႈ ၼၼ်ႉၵေႃႈဝူၼ်ႉတူၺ်းထႅင်ႈၵမ်းၼိုင်ႈၼႃႇၼေႃႈ။ ႁၵ်ႉၼႆႉ ႁၵ်ႉၵၼ်ၼႃႇၶႃႈ။ တႃႇတေဢဝ်ၵၼ် ဢဝ်ၵၼ်ၼၼ်ႉ တေလႆႈဝူၼ်ႉထႅင်ႈတင်းၼမ်ၶႃႈ။ ၶဝ်လၢတ်ႈဝႃႈ ၵဵဝ်ႇၶွင်ႈၵပ်းလွင်ႈၸိူင်ႉၼႆ တေလႆႈၸႂ်ႉဢွၵ်းဢေႃဝူၼ်ႉ ၸႂ်ႉႁူဝ်ၸႂ်ဝူၼ်ႉလႃႈ။ ႁူဝ်ၸႂ်ၼႆႉ မၼ်းႁၵ်ႉၵၼ် မၼ်းတေၸွမ်းပၼ်တၢင်းတႂ်ႈလွင်ႈၼၼ်ႉမူတ်းၶႃႈ။ ၵူၺ်းၵႃႈ တေလႆႈၸႂ်ႉဢွၵ်းဢေႃၼႆႉ မၼ်းမီးတၢင်းႁူႉတၢင်းႁၼ် ပိင်ႇၺႃႇၼႆႉ မၼ်းမေႃထတ်းသၢင် မၼ်းမေႃတႅပ်းတတ်းဝႃႈ ဢၼ်ၼႆႉလီ ၼႆႉဢမ်ႇလီ ဢၼ်ၼႆႉၵိုင်ႇဢၢပ်ႈ ၼႆႉဢမ်ႇၵိုင်ႇဢၢပ်ႈ။ ၵႂႃႇတူၺ်းထႅင်ႈဢၼ်ၼိုင်ႈ မၼ်းဝႃႈ ႁူႉလွင်ႈၼွၵ်ႈလွင်ႈၼႂ်းၵၼ် လီလီငၢမ်းငၢမ်းမူတ်းယဝ်ႉႁႃႉ။ လၢတ်ႈၼႄၵၼ်သဵင်ႈဝႃႈၼႃႇ ႁဝ်းပဵၼ်ၸိူင်ႉမႃး ၽႂ်ပဵၼ်ၸိူင်ႉ ၽႂ်ၺႃးၸိူင်ႉႁိုဝ်ၸိူင်ႉႁႃမႃး။ ပေႃးဢမ်ႇလၢတ်ႈၼႄၵၼ် ဝၼ်းၼိုင်ႈမႃး ၸင်ႇလႆႈႁူႉၼႆ ၼၼ်ႉပွင်ႇဝႃႈ ထႅင်ႈၽၢႆႇၼိုင်ႈ မၼ်းဝႃႈ ႁဝ်းပႅတ်ႉမၼ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လၢတ်ႈလွင်ႈတႄႉ ဢၼ်တႄႉ ဢၼ်ၸိုဝ်ႈဢၼ်ၸႂ်ႈမၼ်း ႁႂ်ႈသဵင်ႈၶႃႈ။ ႁူႉလွင်ႈၼွၵ်ႈလွင်ႈၼႂ်းၵၼ်မႃးမူတ်းၶႃႈ။ Thank you. ႁူႉလွင်ႈၼွၵ်ႈလွင်ႈၼႂ်းၵၼ်မူတ်းဝႃႈ။ ထႅင်ႈဢၼ်မၼ်းသမ်ႉဝႃႈ ႁူႉလွင်ႈဢၼ်လီ ႁူႉလွင်ႈဢၼ်လီယဝ်ႉၵေႃႈ သမ်ႉၶိုၼ်းႁပ်ႉ ယွမ်းႁပ်ႉဝႃႈ ယဝ်ႉၵေႃႈ ႁူႉသဵင်ႈဝႃႈ လဵပ်ႈႁဵၼ်းသဵင်ႈဝႃႈ။ ဢၼ်ၼၼ်ႉ တေလႆႈပၼ်ၶၢဝ်းယၢမ်းၵၼ် ႁိုင်ႁိုင်ၼႆ လဵပ်ႈႁဵၼ်းၶႃႈ။ ၶေႃႈ 11 ၶႃႈၼေႃႈ ၼၼ်ႉ ႁူႉသဵင်ႈဝႃႈ ဢမ်ႇႁူႉသဵင်ႈ ဢၼ်ၼၼ်ႉၼႃႇၼေႃႈ။ မိူဝ်ႈၸဝ်ႉၼႆႉ ႁူႉလီ ဢမ်ႇႁူႉလီၶႃႈၼေႃႈ။ ႁူႉလွင်ႈၼွၵ်ႈလွင်ႈၼႂ်းၵၼ် လီလီယဝ်ႉၶႃႈ။ ၵမ်းၼႆႉသမ်ႉ ႁူႉသဵင်ႈသဵင်ႈဝႃႈ ႁူႉသဵင်ႈသဵင်ႈ ယွမ်းႁပ်ႉသဵင်ႈသဵင်ႈဝႃႈ ၼႂ်းတူဝ်ၵူၼ်းၼၼ်ႉ မီးယေႃးၵႃႇသင် တေဝႃႈၸိူင်ႉၼၼ်ၶႃႈဝႃႈ။ မၼ်းယၢမ်ႈႁဵတ်းဢီႈသင်မႃး တေဝႃႈၸိူင်ႉၼၼ်ၶႃႈဝႃႈ။ ထႅင်ႈၶေႃႈၼႆႉ မၼ်းဝႃႈ ထဝ်ႈမႃးယႂ်ႇမႃးၼႆ ၸွင်ႇသမ်ႉတေယူႇၸွမ်းၵၼ်လႆႈ။ မိူဝ်ႈလဵဝ် မိူဝ်ႈတိုၵ်ႉၼုမ်ႇတိုၵ်ႉသၢဝ်တႄႉ ၶဝ်ႈမႂ်ႇပႃမၼ်း ယူႇၸွမ်းၵၼ်ၼႆႉ ၸိုဝ်ႈၸႂ်ႈဢေႃႈ။ ပေႃးထဝ်ႈမႃးလူး ဝူၼ်ႉၽႅၼ်ၵၢၼ်ၸိုဝ်ႈ ယူႇၸွမ်းၵၼ်ၸိုဝ်ႈ။ ၵေႃႉၼႆႉၵေႃႈ တေမီးလုၵ်ႈမီးလၢင်းမႃး ၼင်တွင်ႉၼႃ ၼင်တႃယၢၼ်း ၵႅမ်ႈပွင်းၵႅမ်ႈၵႆႈ ၶေႃးပွတ်း ၼိူဝ်ႉႁူႇ လင်ၵွမ်း ၸိူင်ႉၼၼ်မႃးလူး သမ်ႉတေၶိုၼ်းႁပ်ႉၵၼ်လႆႈႁႃႉ။ ဢုပ်ႇၵုမ်ၵၼ်ဝႆႉတူၺ်း ဝူၼ်ႉဝႆႉတူၺ်းၽွင်ႈ ႁႂ်ႈပေႃးႁၼ်ႁၢင်ႈၼႂ်းတႃတူၺ်းၽွင်ႈ ၸိူင်ႉၼၼ်ၶႃႈၼေႃႈ။ ထဝ်ႈယႂ်ႇမႃး ၸွင်ႇသမ်ႉတိုၵ်ႉတေၶႂ်ႈယူႇၸွမ်းၵၼ်ၼႃႇ၊ တိုၵ်ႉၶႂ်ႈပဵၼ်ၵေႃႉၵူႈၵၼ် တိုၵ်ႉၶႂ်ႈပဵၼ်ၵေႃႉႁူမ်ႈသၢင်ႈပႃႇရမီႇၵၼ်ၼႃႇ။ ထႅင်ႈဢၼ်မႃး တႃႇတေယွမ်းသုမ်းပၼ်လႆႈၼေႃႈ တူဝ်တၼ်းဢဝ်ဢႃႈ။ ၵွပ်ႈပိူဝ်ႈဝႃႈ ႁဝ်းတေမႃးယူႇၸွမ်းၵၼ်ဝၼ်းၼႆႉ တေလႆႈၽႃႈယွမ်းပႅတ်ႈလွင်ႈသုၼ်ႇတူဝ်ႁဝ်းၼၼ်ႉလႄႈ မႃးယွမ်းသုမ်းပၼ်ၵၼ် ၵေႃႉၶိုင်ႈၵေႃႉၶိုင်ႈၼၼ်ႉၶႃႈၼႃႇ။ တႃႇတေႁႂ်ႈသွင်ၸၢတ်ႈပၢၼ်ၼၼ်ႉ ႁႂ်ႈပေႃးမႃးပဵၼ်ဢၼ်လဵဝ်ၵၼ်၊ ၵူၼ်းသွင်ၵေႃႉ မႃးပဵၼ်ၸၢတ်ႈပၢၼ်လဵဝ်ၵၼ်ၼႆၵႂႃႇၼၼ်ႉ ယွမ်းသုမ်းလႆႈဝႃႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇလုမ်း။ မၢင်ၵေႃႉဢမ်ႇယွမ်းသုမ်းလႆႈၵေႃႈ ဢဝ်ၵေႃႈႁဵတ်းမိူၼ်ၵူၼ်း ဢဝ်လုၵ်ႈဢဝ်မေးၵေႃႈ လႄႇၵႂႃႇ မီးၼွႆႉမီးၼၢင်း ဢၼ်ပဵၼ်ၼၢင်းယိင်းၵေႃႈ ၵႂႃႇမီးၼွႆႉမီးၽူဝ် တေၵႂႃႇၸိူင်ႉၼၼ်ၵေႃႈ မၼ်းၵေႃႈမီးၼၼ်ႉၶႃႈၼေႃႈ။ ၵွပ်ႈၼႆ ဢၼ်ၼႆႉ တူဝ်တၼ်းၼေႃႈ ဝႃႈတေယွမ်းသုမ်းမၼ်း ယွမ်းသုမ်းမၼ်းလႆႈ။ ထႅင်ႈဢၼ်မႃးၵေႃႈ ယုမ်ႇယမ်မႃးပဵၼ်ပၢၼ်ဢွၼ်ၵၼ်ၼေႃႈဝႃႈ ၵေႃႉဢၼ်ႁဝ်းဢုပ်ႇၵၼ် ၵေႃႉဢၼ်ႁဝ်းႁၵ်ႉၵၼ်ၼႆႉ ဢုပ်ႇတူၺ်းဢဝ် ၶႆႈၸႂ်တူၺ်း တႅပ်းတူၺ်း လၢႆလွၵ်းလၢႆလၢႆး ဢၼ်လၢတ်ႈမႃးတၢင်းၼိူဝ်ၼႆႉ မူတ်းမူတ်းဢဝ် ႁိမ်ၵႃႈ တူၺ်းၼိုင်ႈၵေႃႈပဵၼ်မၼ်းဢႃႈ တူၺ်းသွင်ၵေႃႈပဵၼ်မၼ်းဢႃႈ ၵေႃႉၼႆႉတိုၼ်းၸႂ်ႈ ဝူၼ်ႉတူၺ်းႁွပ်ႈၶွပ်ႈ ၸႂ်ႉဢွၵ်းဢေႃဝူၼ်ႉ ၸႂ်ႉၸႂ်ဝူၼ်ႉ ၸႂ်ႉၽိင်ႈငႄႈၽိင်ႈထုင်းဝူၼ်ႉ ၸႂ်ႉၵူႈလၢႆးလၢႆး ၸႂ်ႉၵူႈပၢႆးပၢႆးသေ ထတ်းသၢင်တူၺ်းသဵင်ႈမူတ်းဢဝ်ဝႃႈ တိုၼ်းၸႂ်ႈ ၵေႃႉၼႆႉတိုၼ်းပဵၼ်ပၢၼ်ဢွၼ် ၵေႃႉၼႆႉတိုၼ်းပဵၼ်ပၢၼ်ဢွၼ်ၼႃႇ ပဵၼ်ပၢၼ်ၸွၼ်ၼႃႇ ပဵၼ်ပၢၼ်ဢွၼ်ၼႃႇ။ ၶႂ်ႈၼၵ်းၵႂႃႇပႅတ်ႈဢိတ်းၼိုင်ႈၶႃႈၼေႃႈ။ သင်ပဵၼ်ပၢၼ်ဢွၼ် ၸွမ်းႁၵ်ႉပႅင်းသူႁႅင်းယႂ်ႇႁႃႉ၊ ထိုင်ပဵၼ်ပၢၼ်ၸွၼ် ၸွမ်းႁၵ်ႉပႅင်းသူႁႅင်းမႂ်ႇ။ ယၢမ်းယွၼ်းၽႃႈဢူၵ်းတၢင်းႁၵ်ႉ ထိုင်ၸဝ်ႈၼၢင်းႁၵ်ႉယူႇၵုၼ်ႁဵင်သမ်ႉ ထၢင်ႇထိမ်ၼမ်ႉပၢင် လိူမ်ၵဝ်ႁဝ်းမဝ်းလုၵ်ႈယိင်းငွၼ်ႇ ၵုၼ်ႁဵင်ၵုၼ်ႁဵင်ႁိုဝ် တွပ်ႇပၼ်ဢိတ်းၼိုင်ႈ။ ဢၼ်ၼၼ်ႉပဵၼ်ၶူးမူးႁွင်ႉမၢၵ်ႇ သၢဝ်ၵုၼ်ႁဵင်ၶဝ်ၶႃႈၼၼ်ႉၼေႃႈ။ ဢၼ်ၼၼ်ႉၵဵဝ်ႇထၢင်ႇၶႃႈႁွင်ႉၵၼ်ၵႂၢမ်းမႃး ပၢၼ်ၸွၼ်ၼႃႇ ပၢၼ်ဢွၼ်ၼၼ်ႉၼႃႇ လုၵ်ႉတီႈၼၼ်ႈၼႆႉ လၢတ်ႈႁွင်ႉၵၼ်လဵၼ်ႈဢိတ်းၵူၺ်းၶႃႈၼၼ်ႉၼေႃႈ။ ဢဝ်ၵမ်းၼႆႉဝႃႈ ယုမ်ႇယမ်မႃးပဵၼ်ပၢၼ်ဢွၼ်ၵၼ်တႄႉတႄႉၶႃႈ။ ၼၼ်ႉၶႃႈၼၼ်ႉၼေႃႈ။ လိုၼ်းသုတ်းၶႃႈ ၶေႃႈလိုၼ်းသုတ်း မၼ်းၼမ်ၼႃႇပႆႇလႄႈ ၵမ်းလိုၼ်းသုတ်း တေလႆႈလိူဝ်ႁႅင်းၼေႃႈ။ ၼိုင်ႈၼႆႉ ၶိုၼ်းပေႃႇမႃးတၢင်းၼႃႈတႃၶႃႈၼၼ်ႉၼေႃႈ။ ဝႆႉတူဝ်ႁဝ်းမိူၼ်သွင်ၵေႃႉသေ မေႃၼပ်ႉမေႃယမ်ၵၼ်ၼေႃႈ ၼေႃႈ။ မိူၼ်ၸိူင်ႉဝႃႈ မၼ်းၵေႃႈ တူဝ်ႁဝ်းၼႆႉၵေႃႈ မိူၼ်ၸိူင်ႉႁဝ်းမီးသွင်ၵေႃႉ ႁဝ်းၵေႃႈဝူၼ်ႉၽိူဝ်ႇတႃႇမၼ်းတႃႇသေႇ မၼ်းၵေႃႈလူဝ်ႇဝူၼ်ႉၽိူဝ်ႇတႃႇႁဝ်းတႃႇသေႇ မေႃၼပ်ႉယမ်ၵၼ် မေႃပၼ်တိုဝ်ႉတၢင်းၵၼ် ၸိူင်ႉၼၼ်တဵမ်တဵမ်ထူၼ်ႈထူၼ်ႈဢဝ်ႁႃႉ။ ပေႃးႁဝ်းမၼ်းၼႃႇ ႁဝ်းၶႂ်ႈၵိၼ်လဝ်ႈၼႆၵေႃႈ တေႃႈမၼ်းတမ်းၵိၼ် ယႃႇပေၵိၼ်ၼၼ်ႉၼႃႇ။ ပေႃးၵိၼ် ၵိၼ်ၼင်ႇၵၼ် ၼင်ႇၵၼ် ၸိူင်ႉၼၼ်တိၵ်း ၶႂ်ႈဝႃႈၼၼ်ၶႃႈ။ ၶႃႈၵေႃႈ ဢမ်ႇပေႃးပွင်ႇၶႃႈၼေႃႈ။ လွင်ႈဢၼ်ၼၼ်ႉတႄႉ မေႃၼပ်ႉယမ်ၵၼ်သေလႄႈ မေႃဝူၼ်ႉ တႃႇသွင်ၵေႃႉႁႃႉ။ ပေႃးမၼ်းတုၵ်ႉၵိၼ်းၼႆၵေႃႈ မၼ်းမိူၼ်ၼင်ႇႁဝ်းတုၵ်ႉၵိၼ်းၵူၺ်းၼႃႇ ၸိူင်ႉၼၼ်ၼႃႇ တေဝႃႈၸိူင်ႉၼၼ်ၶႃႈၼေႃႈ။ လွင်ႈၼႆႉမၼ်းၵေႃႈပဵၼ်ႁူဝ်ၶေႃႈယႂ်ႇလူင်ၼႆ ယိုတ်ႈယၢဝ်းၵႆၶႃႈၼႃႇၼေႃႈ။ ၶႃႈႁဝ်း ဢမ်ႇၸႂ်ႈၵူၼ်းမီးၼႃႈႁိူၼ်းၼႆႉ မီးလွင်ႈတူဝ်ထူပ်းယႂ်ႇလူင်ၼႂ်းလွင်ႈၵၢၼ်ၸိူင်ႉၼႆၶႃႈ။ ၵူၺ်းၵႃႈ ႁဝ်းၶႃႈဝႃႈ ဢၼ်ၼႆႉ လွင်ႈၼႃႈႁိူၼ်းၼႆႉလူး ၽႂ်သမ်ႉတေလွတ်ႈ လိူဝ်သေဢၼ်ၽူႈသူင်သိၼ်ၶဝ်ၸဝ်ႈဝႆႉ ၽူႈသူင်သိၼ် ၽူႈဢွၵ်ႇဝူတ်ႉၶဝ်ၸဝ်ႈဝႆႉ လိူဝ်ႁဝ်းၶႃႈၸိူဝ်းၼႆႉသမ်ႉ တေလွတ်ႈၶႃႈလႃႇ။ ၸိူဝ်းၽွင်ႈဝႃႈတေလွတ်ႈၵေႃႈ တေၸၢင်ႈမီးယူႇ ဢမ်ႇပႃးၸႂ်ၶႂ်ႈတႄႇၼႃႈ။ ၵူၺ်းၵႃႈ ၵမ်ႈၼမ်ၼမ်တႄႉ ႁဝ်းၶႃႈတၵ်းတေလႆႈတႄႇဢဝ်ၼႆၸိုင် ဢဝ်ၶေႃႈမုၼ်းၸိူဝ်းၼႆႉ လဵပ်ႈႁဵၼ်းတူၺ်းလီ ထၢမ်တူၺ်းလီလီၼႆၸိုင် တိူဝ်းယိင်ႈၶႅၼ်းလွတ်ႈၽေးပွတ်ႇၽႆးဢေႃႈ ယိင်ႈၶႅၼ်းတေမႅၼ်ႈလွင်ႈမႅၼ်ႈတၢင်းဢေႃႈ။ ၵမ်းၼႆႉ ႁဝ်းမႃးတူၺ်းတူၺ်းၶႃႈၼႃႇၼေႃႈ ၽႂ်ဝႃႈၸိူင်ႉၼၼ်ၼေႃႈ။ မႂ်ႇသုင်ၶႃႈ မီးယူႇၵူၺ်းၼႃႇ ဢမ်ႇပေႃးၼမ်ၶႃႈ မီးယူႇၵူၺ်းၼႃႇ ဢမ်ႇပေႃးၼမ် ဝႃႈၼႆ ၶႂ်ႈဝႃႈႁိုဝ်ၶႃႈၼႃႇ။ ပီႈၸၢႆးၸၢႆးဝႃႈ လွင်ႈငိုၼ်းၼႆႉ လၢတ်ႈဢွၵ်ႇပၼ်ၼမ်ၼမ်ၶႃႈဝႃႈၼေႃႈ။ ဢေႃႈ လွင်ႈငိုၼ်းၼႆႉ ဢၼ်ၶႃႈလၢတ်ႈၼႆႉ မၼ်းပဵၼ်ၼမ်ၶႃႈၼႃႇ မၼ်းၼမ်လိူဝ်သေၼႆႉၵေႃႈ ႁဵတ်းဢမ်ႇလႆႈၶႃႈၼေႃႈ။ ၼိုင်ႈပွၵ်ႈလၢတ်ႈၼိုင်ႈဢိတ်းၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းထႅင်ႈၶႃႈၼေႃႈ။ ၵူၼ်းၸၢႆးၵူႈၵေႃႉ သင်မေႃပွင်ႇၸႂ်ၸိူင်ႉၼႆ တေလီယူႇတႄႉ။ ဢေႃႇၶိတ်ႉၶႃႈၼေႃႈ ဢေႃႇၶိတ်ႉ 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 ဝႃႈမႃးၼင်ႇၼၼ်ၶႃႈၼေႃႈ။ ဢမ်ႇလႆႈဝႃႈပွင်ႇၸႂ်ၶိုၵ်ႉၶႅမ်ႉၼႃႇ ၸိူင်ႉၼၼ်တႄႉ ဢမ်ႇဝႃႈၶႃႈၼေႃႈ။ ၵူၺ်းၵႃႈ ႁဝ်းဝႃႈ မိူဝ်ႈလဵဝ်ၼႆႉ ႁူႉၸိူင်ႉႁိုဝ်ၵေႃႈ မႃးၽႄပၼ်ၵၼ်ဝႆႉ ၸိူင်ႉၼၼ်ၵူၺ်းၶႃႈၼေႃႈ။ ၵမ်းၼႆႉ ပဵၼ်ၶၵ်ႉတွၼ်ႈဢၼ်ၸႅၵ်ႇၽႄၶႃႈဝႃႈ တေလႆႈဝႃႈၸိူင်ႉၼၼ်ၵူၺ်းၶႃႈၼေႃႈ။ ယႃႇပေထၢင်ႇယႂ်ႇၶႃႈ။ ဢဝ်ၶႃႈ ဢဝ်ၶႃႈ ၵမ်းၼႆႉ ၶႃႈၶႂ်ႈႁၼ်ၶွမ်ႇမႅၼ်ႉ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႃႇၶႃႈၼေႃႈ။ ၶႅၼ်းတေႃႈတႅမ်ႈမႃးပၼ်ၶႃႈဢိတ်းၼိုင်ႈၶႃႈ။ ၶႂ်ႈတႅမ်ႈမႃးႁိုဝ်ၵေႃႈဝႃႈၶႃႈ ၶႂ်ႈႁၼ်တႄႉၶႃႈၼႆႉ တႄႉဝႃႈသိုဝ်ႈသိုဝ်ႈၼႆႉ တုၵ်းယွၼ်းၼႃႇ။ ၶႅၼ်းတေႃႈ သူၸဝ်ႈတႅမ်ႈမႃးပၼ်ဢိတ်းၶႃႈ။ တႅမ်ႈမႃးၶႃႈ တႅမ်ႈမႃး ၶေႃႈထၢမ်ၵေႃႈလီ ၶေႃႈဢၼ်ၶႂ်ႈပၼ်ၶေႃႈၶႆႈၸႂ်ၵေႃႈလီ ၶေႃႈၸိူင်ႉႁိုဝ်ၵေႃႈလီၼႆ ၼင်ႇႁိုဝ်ၵူႈၵေႃႉ ပေႃးတေလႆႈလဵပ်ႈႁဵၼ်းၸွမ်းႁဝ်းၶႃႈၼၼ်ႉၶႃႈၼေႃႈ။ ဢၼ်ၼႆႉ ၶႅၼ်းတေႃႈ တႅမ်ႈမႃးပၼ်ဢိတ်း ၶႂ်ႈႁၼ်တႄႉၶႃႈၼႆ ဝႃႈသိုဝ်ႈသိုဝ်ႈ။ ၵူၼ်းႁဝ်းမီး 20 ပၢႆဢႃႈၼေႃႈ ၸၢင်ႈဝႃႈႁိုဝ်ၶႃႈၼေႃႈ။ ၵူၼ်းၼႆႉ ဝၼ်းမိူဝ်ႈၼႆႉ ၶႃႈလၢတ်ႈပၢႆးဝူၼ်ႉၵၢၼ်ငိုၼ်း ဢၼ်လွင်ႈယႂ်ႇ 10 ၶေႃႈ။ ၼႂ်းၼၼ်ႉၵေႃႈ ပႃးလွင်ႈငိုၼ်း လွင်ႈလူင်းတိုၼ်း ဢၼ်လွင်ႈယႂ်ႇ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ လွင်ႈတႄႇၼႃႈႁေႃတေႃႇႁိူၼ်း လွင်ႈဢၼ်ဝႃႈ ႁဝ်းတေလႆႈထၢမ်ၵၼ် လဵပ်ႈႁဵၼ်းၵၼ်တႄႉတႄႉဝႃႈ ၵွၼ်ႇတၢင်းႁဝ်းတေၵႂႃႇတႄႇၼႃႈႁေႃတေႃႇႁိူၼ်း ၸွမ်းၵူၼ်းသေၵေႃႉၵေႃႉၼၼ်ႉၼေႃႈ။ ဢၼ်ၼႆႉ ဢၼ်ၸိုဝ်ႈတႅမ်ႈလိၵ်ႈၶႄႇဝႆႉၼႆႉ ဢၼ်ၼႆႉ မၼ်းဝႃႈလၢတ်ႈပၼ်လွင်ႈၵၢၼ်ႁဵၼ်းၽွင်ႈၶႃႈ။ မႃးၶႃႈ မႃးၶႃႈ ၼႄႉၼွၼ်း ၼႄႉၼွၼ်းၶႃႈ။ လွင်ႈၵၢၼ်ႁဵၼ်းၵေႃႈ လွင်ႈယႂ်ႇၼႆႉၵေႃႈ တေလၢတ်ႈၶႃႈ။ ၼႄႉၼွၼ်းၶႃႈ။ မႃးၶႃႈ လၢႆပွၵ်ႈမႃး တဵၼ်းတေလၢတ်ႈၶႃႈၼေႃႈ။ ၼႆႉပဵၼ်သႅင်ပီးၶႃႈၼႃႇၼေႃႈ။ ယိၼ်းၸူမ်းၼမ်ၼမ်ယဝ်ႉၶႃႈ ဢၼ်မႃးလၢတ်ႈလွင်ႈၼႃႈႁိူၼ်းၼႆႉ။ ဢေႃႈၶႃႈ ဢမ်ႇပဵၼ်ၶႃႈၼေႃႈ လွင်ႈၼႃႈႁေႃတေႃႇႁိူၼ်းၼႆႉ။ မီးမေႃးလၢႆၵေႃႉ ၸွင်ႇလီၶႃႈ။ မီးမေႃးၼႆႉ ၸၢင်ႈဝႃႈ မီးမေႃးၼႆႉ မေႃးလၢႆၵေႃႉၵေႃႈ မၼ်းလီၶႃႈ၊ မၼ်းဢူၼ်မၼ်းမေႃးၼႆႉ လီၶႃႈၼေႃႈ။ မီးလၢႆၵေႃႉ ၸွင်ႇလီၶႃႈၼႃႇ။ မူႇၶႂ်ႈထၢမ်ၼင်ႇၵဝ်ႇ။ ၸၢႆးပီးပၢင်လူင် မၢင်မႃးၶႃႈၼႃႇၼေႃႈ။ ၸၢႆးပီးပၢင်လူင် မၢင်မႃးယဝ်ႉ။ ၼႆႉ မၢင်မႃးဝႃႈႁိုဝ်လႃႇၼႆ ထွမ်ႇလွင်ႈၽၢၵ်ႇၼႃႈႁိူၼ်း ပီႈၸၢႆးလၢတ်ႈၼႆႉၶႃႈ သေလၢႆၵေႃႉၼၼ်ႉတႄႉယဝ်ႉ ႁႂ်ႈမၼ်းလႆႈငိၼ်းၸွမ်းတႄႉၶႃႈ။ ၸွင်ႇပီႈၸၢႆးတေမွတ်ႇၶႃႈ ၶႃႈႁႃႉ။ ပေႃးၶႂ်ႈႁႂ်ႈမၼ်းလႆႈငိၼ်းၼၼ်ႉၵေႃႈ လူဝ်ႇလၢတ်ႈၼၼ်ႉၶႃႈၼေႃႈ၊ လူဝ်ႇတုၵ်းယွၼ်းၼၼ်ႉၶႃႈၼေႃႈ။ ပေႃးဢမ်ႇႁဵတ်းၼၼ် မၼ်းၵေႃႈဢမ်ႇလႆႈငိၼ်းၶႃႈၼေႃႈ။ ၼၼ်ႉၵေႃႈ သျႄးပၼ်ၼႆ ငိၼ်းၼၼ်ႉယူႇ။ ၸွင်ႇပီႈၸၢႆးတေမွတ်ႇၶႃႈ၊ ဢမ်ႇသူႈမွတ်ႇၶႃႈ ၶႃႈဢမ်ႇသူႈမွတ်ႇၶႃႈ၊ လၢႆႉၶႃႈ ၶႃႈပွႆႇဝႆႉၸိူင်ႉၼႆၶႃႈ၊ ပေႃးတဵမ်ပီမႃးၼႆ ၸင်ႇမွတ်ႇၶႃႈယဝ်ႉ။ Continue walk away. ယိၼ်းၸူမ်းထိုင် ပီႈၸၢႆးၸၢႆး တီႈမီးၶေႃႈႁၼ်ထိုင် ၼႄႉၼမ်းပၼ်ၼႆ ပၢႆးဝူၼ်ႉလီလီ တီႈမႃးၽၢၵ်ႇပၼ်ၵၼ်ၶႃႈ။ ဢေႃႈၶႃႈ ပဵၼ်ငၢႆႈၼေႃႈ။ ၶႃႈၵေႃႈ ၵႂႃႇလူမႃး ဢဝ်လိုမ်းပၼ်ၶရေႇတိတ်ႉၼႆၼေႃႈ၊ ဢဝ်ၵႃႈလႂ်မႃးတႄႉ ဢဝ်ႁူႉၶႃႈၼႃႇၼေႃႈ၊ လူၼႂ်းဢိၼ်ႇထႃႇၼႅတ်ႉမႃးၶႃႈၼႃႇၼေႃႈ။ ၵၢၼ်ငိုၼ်းၼႆႉ ဢဝ်တီႈၶူးသွၼ်ၸၵ်ႉၵရၽူင်း မဵတ်ႉၽၼ်းဢိတ်းၶႃႈၼေႃႈ။ ပၼ်ႁႅင်းၶႃႈဝႃႈ ၸၢႆးၸၢႆးဝႃႈ လီထွမ်ႇတႄႉတႄႉၶႃႈ မႂ်ႇသုင်ၶႃႈၼေႃႈ ၸူမ်းသိူဝ်းၶႃႈၼေႃႈ။ You know, you know. မၢၵ်ႇႁူဝ်လီႁၵ်ႉတႄႉၶႃႈၼေႃႈ။ လီဝႆႉၶႃႈၼေႃႈ ၸိူဝ်းၵေႃႈ လီဝႆႉၶႃႈၼေႃႈ။ မၢၵ်ႇႁူဝ်လီႁၵ်ႉတႄႉၶႃႈၼႆၵေႃႈၼေႃႈ။ လၢတ်ႈပၼ်လွင်ႈႁဵၼ်းဢင်းၵိတ်ႉဢိတ်းၶႃႈၼေႃႈ။ ဢင်းၵိတ်ႉတႄႉ ပေႃးတၼ်းတၼ်းမႃးၼႃႇ ၶဝ်ၶႂ်ႈသွၼ်ဢွၼ်ႊလၢႆႊၶူတ်ႉဢေႃႈၼႃႇ ၶႂ်ႈႁဵတ်းပဵၼ်ၶူတ်ႉၶွင်ၶႃႈလႄႈ သွၼ်ၼႂ်းဢွၼ်ႊလၢႆႊၼႆၶႃႈၼေႃႈ။ ပေႃးဝႃႈတေသွၼ် တေဢဝ်ငိုၼ်းၵၼ်ၼႆ တေလႆႈႁဵၼ်းၼႂ်း 1 ပီ ၼႆၵေႃႈ ၸိူင်ႉၼၼ်ၶႃႈၼေႃႈ။ ၶႂ်ႈသွၼ်ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ Born to Win မႃး ၶေႃႈၵႂၢမ်းမၼ်း ပီႈၸၢႆးႁဝ်းလၢတ်ႈၼၼ်ႉ ထုၵ်ႇမႅၼ်ႈယဝ်ႉၶႃႈ။ ၵူၼ်းႁဝ်းတႃႇတေမီးၼႃႈႁိူၼ်းပဵၼ်ၶွင်တူဝ်ၵဝ်ႇၼၼ်ႉ လူဝ်ႇလႆႈတႅပ်းတတ်းၸႂ်သေ ႁႂ်ႈမၼ်းထုၵ်ႇမႅၼ်ႈတင်းတူဝ်လႄႈၸႂ်ၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉတႄႉ ပဵၼ်ၶေႃႈၶွမ်ႇမႅၼ်ႉ မၼ်းၸဝ်ႈလၢတ်ႈၵူၺ်းၶႃႈၼေႃႈ၊ မၼ်းၸဝ်ႈထၢမ်ၶႃႈၼေႃႈ။ ၶွင်ထၢမ်ၼႆႉၵေႃႈ လၢတ်ႈပၼ်လွင်ႈၵၢၼ်ႁဵၼ်းဢင်းၵိတ်ႉၼႆႉၶႃႈ၊ ၵၢၼ်ႁဵၼ်းဢင်းၵိတ်ႉၼႆႉ လၢတ်ႈၸိူဝ်းၼႆႉၶႃႈၼေႃႈ။ ၼၼ်ႉလၢတ်ႈၼႆႉ တေပိုတ်ႇသွၼ်ၼၼ်ႉၶႃႈၼေႃႈ၊ ပေႃးတၼ်း ၵမ်းလဵဝ်ၼႆႉၶႃႈ တၼ်းၼႆႉဢိတ်းၶႃႈၼေႃႈ။ ပေႃးပဵၼ်လႆႈတႄႉၶႃႈၵေႃႈ သွၼ် phrasal verb ပႆတၢင်းပႃး proverb ၼႆၼၼ်ႉၼႆႉ ယဝ်ႉၵေႃႈ သွၼ်လွင်ႈလူလိၵ်ႈၸိူဝ်းၼႆႉၶႃႈ သွၼ်မၼ်းလၢႆလၢႆ ၼႂ်းယူႇထုပ်ႉၶႃႈ တႅမ်ႈၶဝ်ႈၵႂႃႇႁႃၵၼ်ၼေႃႈ။ သျၢၼ်းသပီႇၵေႃႈ သၢႆးသၢႆးၼႆႉ တဵမ်ပၢၵ်ႇႁဝ်းၶႃႈယူႇ။ သၢႆးသၢႆးဢင်းၵိတ်ႉၼႆႉ မီးယူႇ ဢူဝ်ႈ တွၼ်ႈမီး 50 တွၼ်ႈပၢႆၸိူဝ်းၼႆႉၶႃႈၼေႃႈ။ ပေႃးထွမ်ႇဢၼ်ၼၼ်ႉၼမ်ၼမ် ဢေႃႈ ၼႆဝႃႈ လူဢၼ်ၼၼ်ႉၼမ်ၼမ် ၶႂ်ႈဝႃႈ ၸိုဝ်ႈၸႂ်ႈၼႃႇ ၸိုဝ်ႈၸႂ်ႈၼႃႇၼႃႇ ဢမ်ႇၸႂ်ႈၵၼ်ၼေႃႈ။ မၼ်းၵေႃႈ ပဵၼ်တၢင်းၵမ်ႉထႅမ် ၼႂ်းၵၢၼ်ပိၼ်ႇၽႃႇသႃႇ ၸဝ်ႈၶဝ်လႆႈၶႅၼ်ႇမႃးထႅင်ႈဢိတ်းၼိုင်ႈၼႃႇၶႃႈၼေႃႈ။ ဢၼ်ၼႆႉ ႁိုဝ်ၶႃႈ ၶႃႈတေလႆႈပေႃးၶႃႈၼႆႉ ဝႃႈလႃႈဝႃႈ တေလၢတ်ႈၵႂႃႇၸိူင်ႉၼႆ ၼႆႉ ဢမ်ႇၸႂ်ႈလၢႆးၶႃႈယူႇ။ ဢဝ်တႅမ်ႈမႃးထႅင်ႈၶႃႈ။ မီးႁဝ်းၼႆႉၶႃႈယူႇၼေႃႈ၊ ၵူၼ်းႁဝ်းၸိူင်ႉၼႆ ၼၼ်ႉၸႂ်ႉတႅမ်ႈၼႆႉ လိူဝ်ႁႅင်းဢႃႈ တေဢဝ်ၵႃႈလႂ်မႃးတႅမ်ႈၼႆၶႃႈၼေႃႈ။ တေဢဝ်ၵႃႈလႂ်မႃးတႅမ်ႈၶႃႈၼေႃႈ။ မီးၶႃႈၼႆၼေႃႈ၊ ပေႃးဢမ်ႇမီးၵေႃႈ ၶႃႈတေယွၼ်းသူင်ႇသင်ႇတုင်းတၵ်ႉၶႃႈၼႃႇၼေႃႈ၊ ယွၼ်းသူင်ႇသင်ႇတုင်းတၵ်ႉ။ ပေႃးၼႆ လွၼ်ႉမူၼ်းၵႂၢမ်းဝၼ်းမိူဝ်ႈၼႆႉတႄႉ ၶႃႈဝႃႈ ငိုၼ်းၼၼ်ႉ မၼ်းလၢၵ်ႇလၢႆးၶႃႈ။ တီႈလႂ်မီးငိုၼ်း တီႈၼၼ်ႈ တီႈလႂ်မီးငိုၼ်း တီႈၼၼ်ႈ ပၼ်ႁႃမၼ်းၵႄႈငၢႆႈၶႃႈ။ တီႈလႂ်ဢမ်ႇမီးငိုၼ်းၵေႃႈ တီႈၼၼ်ႈ ပၼ်ႁႃယိင်ႈၶႅၼ်းယၢပ်ႇ။ ဢၼ်ၼႆႉၼႆႉ ၶႂ်ႈဝႃႈ လၵ်ႉၶၼႃႇငိုၼ်းၼၼ်ႉ မၼ်းလၢၵ်ႇလၢႆး။ မိူဝ်ႈၼႆႉ ဝၼ်းမိူဝ်ႈၼႆႉ ၶႃႈလၢတ်ႈလွင်ႈၵၢၼ်ငိုၼ်းၼႆႉ တင်းဝႃႈလွင်ႈဢၼ် တၢင်းႁၵ်ႉဢၼ်လီ တေၽၢၵ်ႇၼႃႈႁိူၼ်းၶႃႈၼႃႇၼေႃႈ။ သွင်ၶေႃႈၼႆႉ ႁႂ်ႈပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉၽူႈထွမ်ႇ ပီႈၼွင်ႉၶဝ်တင်းသဵင်ႈလႄႈ ယႃႇပေလိုမ်း တဵၵ်းပၼ်ႁႅင်းၶႃႈ တီႈၼႂ်း ၾေႃးလူဝ်းပၼ် တီႈၼႂ်း ၽဵတ်ႉ တီႈၼႆႈဢမ်ႇၵႃး ယဝ်ႉၵေႃႈ ယႃႇပေလိုမ်းၵႂႃႇ ဢၼ် သပ်ႉသၶရၢႆႉ လႄႈ တင်းဝႃႈ တဵၵ်းလၢႆႉ တဵၵ်းသျႄးပၼ်ၶႃႈ တီႈၼႂ်းယူႇထုပ်ႉပုၼ်ႉၶႃႈၼေႃႈ။ ပေႃးၼႆ မႂ်ႇသုင်ၵၼ် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်ၵၼ်တင်းသဵင်ႈ ႁႂ်ႈမီးလွင်ႈၶိုတ်းတၼ်းမၢၵ်ႈမီး ၶိုၼ်ႈယႂ်ႇၵၼ်သေၵမ်းၶႃႈ။ မႂ်ႇသုင်ၵၼ်တင်းသဵင်ႈၶႃႈ။ ၶႃႈ သျၢၼ်းသပီႇ ၸႂ်ၸႂ်ၶႃႈ။